မိူဝ်ႈၵူႈပွၵ်ႈၼၼ်ႉ မၼ်းမီးသွင်ၵေႃႉၽူဝ်မေးၼႆႉ မၼ်းၵိူတ်ႇၺႃး ၵၢပ်ႈတီႈဢၼ်မိူင်းဢမ်ႇမီးပုတ်ႉထသႃႇသၼႃႇ။ ႁဵတ်းၼႆ ၶႃၽူဝ်မေးၼၼ်ႉ ပဵၼ်ဢၼ်လၵ်ႉၵိၼ်လၢႆလၢႆ ဝၢၼ်ႈႁႅင်းၶဝ် တေၸႃႉလၵ်ႉ လၵ်ႉၼႆႉပၼ်ၽၢၼ် မၼ်းၶႂ်ႈၶိူဝ်းသိၼ်ႁႃႉၼၼ်ႉၼႃႇ လၵ်ႉၼႆႉပၼ်ၽၢၼ် ၵၢၼ်တင်းမူတ်းတင်းသဵင်ႈၼႆႉ ႁဵတ်းသင်ၵေႃႈယဝ်ႉ ပၼ်မၢၵ်ႈပၼ်မီးမူတ်းမူတ်းဢႃႈ။ ၵူၺ်းၵၢၼ်လၵ်ႉ ၵၢၼ်လၵ်ႉၼႆႉ မၼ်းပဵၼ်ပၼ်ၽၢၼ် တီႈၵၢၼ်လၵ်ႉႁဵတ်းလႆႈပၼ်ၽၢၼ်ၼႃႇၼႆ ပုင်ႇၸၢမ်ႇတႄႉ ႁဝ်းမီးဝႆႉၵႂၢႆးတူဝ် ႁဝ်းမီးဝႆႉၵႂၢႆးတူဝ်ၵေႃႈၼႆ ႁဝ်းသမ်ႉဝႃႈ ႁဝ်းၶႂ်ႈလႆႈၵႂၢႆးထႅင်ႈ ႁဝ်းသမ်ႉၵႂႃႇလၵ်ႉၵႂၢႆးပိူၼ်ႈ ပိူၼ်ႈႁူႉမႃး မႃးမဝ်ၵႂၢႆးႁဝ်းၵႂႃႇၵွႆၸွမ်းဢႃႈ။ မၼ်းပၼ်မီး ၵၢၼ်တင်းမူတ်းၼႆႉ မၼ်းလႆႈပၼ် ၵၢၼ်လၵ်ႉၼႆႉ မၼ်းၵၢၼ်ပၼ် ၵၢၼ်ၽၢၼ် လူၺ်ႈၼၼ်တႄႉ ႁဵတ်းၵၢၼ်ၼႃးၵေႃႈလႆႈၶဝ်ႈဢႃႈ ႁဵတ်းၵၢၼ်ႁႆႈၵေႃႈလႆႈၶဝ်ႈ ႁဵတ်းၵၢၼ်ထူႇၼဝ်ႈၵေႃႈ ၵႆႉႁဵတ်းၵေႃႈလႆႈၼမ်ဢႃႈ ၵႆႉလၵ်ႉၵေႃႈလႆႈ ၵႆႉၼိုင်ႈ ၵႆႉၼိုင်ႈၶႅၼ်းၽၢၼ်ဢႃႈ။ ပေႃးဝၼ်းၵေႃႈၸိူင်ႉၼႆၼႃႇ ဢၼ်ၼႆႉယႃႇပေႁဵတ်းလႆႈၵဵၼ်။ ပေႃးပိူၼ်ႈၼုင်ႈၼၼ်ႉၼႆ ၶႃၽူဝ်မေးၼႆႉ ပဵၼ်ၵူၼ်းၽူႈလၵ်ႉႁေယဝ်ႉ ၵမ်းၼႆႉၼႆ သမ်ႉမီးထႅင်ႈ ၵူၼ်းၵေႃႉၼိုင်ႈ မၼ်းပဵၼ်ၸဝ်ႈမေႃႈလူင် ၸဝ်ႈမေႃႈၼမ် ၸဝ်ႈမေႃႈၼမ်ႁေယဝ်ႉလႄႈ မၼ်းတေၵႂႃႇၵႃႉမေႃႈမိူင်းၵႆ မၼ်းၸင်ႇႁွင်ႉဢဝ်ဢၢႆႈၽူႈလၵ်ႉၼၼ်ႉလႄႈဝႃႈ မႂ်းႁဵတ်း ပဵၼ်ၽူႈလၵ်ႉလၢႆလၢႆၵူၺ်း မႂ်းမေႃၵႃႉမေႃၶၢႆ မႂ်းၵႂႃႇၸွမ်းၵဝ်ၵႃႉမေႃႈ ၶဝ်ဝႃႈၼႆႁႅင်းၵၼ်ၼႆလႄႈ ဢၢႆႈၼၼ်ႉၵေႃႈ ၵႂႃႇၸွမ်းၶိင်းၸဝ်ႈမေႃႈၼမ်ၼၼ်ႉၼႃႇ ၼႆလႄႈ မၼ်းၵေႃႈႁဵတ်းၵူၼ်းႁၢပ်ႇၸဝ်ႈမေႃႈၼၼ်ႉၵႂႃႇ။ တႃႇၽၢႆႇၼႆႉ ႁူႉဝႃႈပဵၼ်မေႃႈၸဝ်ႈမေႃႈ၊ တႃႇၽၢႆႇႁူႉပဵၼ်မၼ်းၵူၼ်းႁၢပ်ႇ။ တႄႉၼမ်ၵေႃႈ ၽၢႆႇၼၼ်ႉပဵၼ်ပုၼ်ႈမၼ်းၼမ်ဢႃႈ၊ တႄႉၵေႇၵေႃႈ တႃႇၽၢႆႇၼၼ်ႉပဵၼ်ပုၼ်ႈမၼ်းလႆႈၵေႇ။ မၼ်းၵေႃႈဝၢင်းၵႂႃႇၵပ်းဝႃႈ ၵႃႈပီႈမၼ်းၵေႃႈၼႃႇ ႁၢပ်ႇလူင်းၵႂႃႇႁႂ်ႈၼႆ။ ၽိူဝ်ႇၵႂႃႇၽႅဝ်ၼႂ်းမိူင်းၼၼ်ႉလႄႈ ၵမ်းၼႆႉ မိူဝ်ႈမၼ်းမိူင်းပုတ်ႉထသႃႇသၼႃႇ ပိူၼ်ႈၼမ်တႄႇပၢင်ပွႆးထမ်ႇမတြႃး ပိူၼ်ႈၵေႃႈတႄႇပွႆးထွမ်ႇပွႆးႁေႃးၵၼ် ၸႄႈလီၵေႃႈႁေႃး ပိူၼ်ႈႁေႃးၼႆၵေႃႈထွမ်ႇ တီႈၼႆႈလႄႈ သမ်ႉပေႃးတဵမ်ၼႂ်းပႃႇမႃႇသၽၢၼ်ႇၶဝ်ၼၼ်ႉ။ ၵူၺ်းၵႃႈ မိူဝ်ႈၼၼ်ႉ သမ်ႉတၶျႃးဝႆႉၵေႃႈ ပွင်ႇထွမ်ႇတြႃး ထွမ်ႇလိၵ်ႈ သမ်ႉဢမ်ႇလဵင်ႉၶဝ်ႈ သမ်ႉဝႃႈၼႆ။ ဝႃႈတႄႉၵေႃႈ ၶၢႆမေႃႈမၼ်းၼႆႉၵမ်းၼႆႉ မၼ်းဢဝ်ၶၢႆမေႃႈမၼ်းယဝ်ႉ။ မၼ်းၵေႃႈဝႃႈ ပုၼ်ႈပေႃႈလဵင်ႉၶၢႆတၢင်း သမ်ႉဝႃႈၼႆ။ ပေႃႈလဵင်ႉၶဝ်ၼၼ်ႉ မၼ်းမေႃလၵ်ႉ၊ ပုၼ်ႈပေႃႈလဵင်ႉၶဝ်ၼၼ်ႉ မၼ်းၶၢႆဢႃႈ၊ ၶၢႆယဝ်ႉ ပုၼ်ႈပေႃႈလဵင်ႉၶဝ်ၼႆႉ ၶၢႆဢႃႈ ၶၢႆယဝ်ႉ။ ၵေႃႈၼႆ မၼ်းပုၼ်ႈမၼ်းၼႆႉ တေၶၢႆဢႃႈ ၵမ်းၼႆႉ မၼ်းတေၶၢႆပုၼ်ႈမၼ်း။ မၼ်းၼႆႉ ဢပျဵတ်ႈလၵ်ႉမၼ်းမီးဢႃႈလူး။ ၵေႃႈၼႆ မၼ်းၶၢႆဢမ်ႇၶၢတ်ႇဢႃႈ မေႃႈၼႆႉ။ ၶၢႆဢမ်ႇၶၢတ်ႇဢႃႈ။ ပိူၼ်ႈမႃးတူၺ်းၼႆႉ ပိူၼ်ႈမႃးယူႇတူၺ်းမေႃႈၼႆႉ သမ်ႉမႃးလဵပ်ႈတူၺ်း ပၢၵ်ႇၼႆႉမၼ်းတႅၵ်ႇ၊ ပိူၼ်ႈမႃးလဵပ်ႈပုမ် ပုမ်သမ်ႉပွင်ႇ။ ဢႃႈ မေႃႈၸဝ်ႈၼႆႉ ဢမ်ႇလီလူးၼႆ။ မေႃႈတႄႉလီယူႇ မၼ်းမီးၵတိလီ မၼ်းမီးသီႇလလီလႄႈ မေႃႈလႅဝ်ၸွမ်းမၼ်းၵူၺ်း။ ပေႃးႁဝ်းမီးၵတိလီ မီးသီႇလလီၼႆ တူဝ်ၵႃႈမေႃႈယင်းၸၢင်ႈလႅဝ်ၸွမ်း။ ၵမ်းၼႆႉ မေႃႈမၼ်းၼႆႉ ၶၢတ်ႇလႆႈလုၵ်ႈဢႃႈ။ ၵႃႈမေႃႈပေႃႈလဵင်ႉမၼ်းၵေႃႈ ၵႂႃႇသူင်ႇဢဝ်လူး။ ဢမ်ႇၸႂ်ႈသင် သိုဝ်ႉၵိၼ်ၼႆ ၵႂႃႇယွၼ်းၶဝ်ႈပိူၼ်ႈၵမ်းၼႆႉ။ ၵႂႃႇယွၼ်းၶဝ်ႈပိူၼ်ႈၼႃႇ မၼ်းဝႃႈ ယွၼ်းၶဝ်ႈသူၸဝ်ႈၶႃႈၼႃႇ ၸွင်ႇၸဝ်ႈထွမ်ႇလိၵ်ႈ ၸွင်ႇၸဝ်ႈထွမ်ႇတြႃး။ ဢၢမ်းၶႃႈလႆႈမႃးၶႃႈ လႆႈမႃးထွမ်ႇၶႃႈလူး ၶၢႆမေႃႈၶႃႈ။ ႁဝ်းၶႃႈၼႆႉ ဢမ်ႇၸႂ်ႈၵူၼ်းလဵင်ႉၸဝ်ႈမေႃႈၶႃႈ။ ႁဝ်းၶႃႈၼႆႉ ႁဵတ်းပွႆးၼႆႉ လဵင်ႉၵူၼ်းထွမ်ႇတြႃးၶႃႈ။ ႁဝ်းၶႃႈၼႆႉ ပီႈၼွင်ႉမႃးၼႆႉ မႃးထွမ်ႇတြႃးၶႃႈ လဵင်ႉၽူႈထွမ်ႇလိၵ်ႈ ၽူႈထွမ်ႇတြႃးၶႃႈ။ သူၸဝ်ႈပဵၼ်ၵူၼ်းၶၢႆမေႃႈၶႃႈလူး ၼၼ်ႉတႄႉ သူၸဝ်ႈလႆႈငိုၼ်းၵေႃႈ လႆႈသိုဝ်ႉၵိၼ်ၶႃႈ။ ၼၼ်ႉတႄႉ ဢမ်ႇပဵၼ်ဢူဝ်ႈ ၵေႃႈလႆႈတႄႉၼႆႉ မၼ်းဢဝ်ၶႂ်ႈၵိၼ်ၶဝ်ႈၼႃႇ ၵႂႃႇထွမ်ႇတြႃးလႄႈ လႆႈၵိၼ်ၶဝ်ႈ မေႃႈၵေႃႈလႆႈၵွမ်ႉၶၢတ်ႇ ၼၼ်ႉတႄႉ မၼ်းဢဝ်သွင်ႇၵႂႃႇထွမ်ႇတြႃးၼၼ်ႉၼႃႇ သွင်ႇၵႂႃႇထွမ်ႇတြႃး ပိူၼ်ႈၵႂႃႇထွမ်ႇတြႃး သင်ၺႃးတြႃးသိၼ်ႁႃႈၵေႃႈ မႆႈၸေးလေးၶဝ်သမ်ႉႁေႃး ပၢၼ်ပေႃးႁဵတ်းပႃႇၼႃႇတိပၢတ်ႈ ပေႃးဢဝ်ပိူၼ်ႈတၢႆ ပေႃးၼႆၸိုင် သၢႆၸႂ်ႁဝ်းၸၢင်ႈသဵင်ႈၵျိူဝ်း သဵင်ႈၵျိူဝ်းပွတ်းၵႂႃႇ။ ပေႃးႁဝ်းဢမ်ႇဢဝ်ပိူၼ်ႈတၢႆ သၢႆၸႂ်ႁဝ်းယဝ်ႉ၊ ပေႃးႁဝ်းဢမ်ႇလၵ်ႉၶွင်ပိူၼ်ႈ ႁဝ်းၸၢင်ႈမၢၵ်ႈမီး၊ ပေႃးလၵ်ႉၶွင်ပိူၼ်ႈ ႁဝ်းၸၢင်ႈၽၢၼ်ၵႂႃႇ။ မႃးၶႂ်ႈသိၼ်ႁႃႈသေၼႆႉ ပျေႉၸုမ်ႇဢေႃႈ။ ဢၵျွင်းဝႃႈ တီႈမိူဝ်ႈၽွၵ်ႈၵဝ် ၵိူတ်ႇယႂ်ႇမႂ်ႇသုင်မႃးသေလႄႈ တေႃႇပေႃးပဵၼ်ႁိူၼ်းပဵၼ်ယေး တေႃႇဢဝ်မေးမီးလုၵ်ႈၼႆႉ ၵဝ်ၼႆႉ ဢမ်ႇပႅတ်ႈၸၢတ်ႈလၵ်ႉၵဝ်လူး၊ ၸွင်ႇဝႃႈၵဝ်ၸၢင်ႈၶၢတ်ႇတြႃးဝႃႈၼႆယဝ်ႉ။ ၸွင်ႇမႃးၶၢႆမေႃႈ ပေႃးဢမ်ႇၶၢတ်ႇၼႆ ၸႂ်ႈမႂ်း ပေႃးၼႆတႄႉ ဢဝ်တေႃႇ မေႃႈၵဝ်ၼႆႉၵေႃႈ လႆႈၶိုၼ်းၵႂႃႇသိမ်းဝႆႉ ၶႄႇၶျွင်းၶႄႇၶၢႆလႄႈ ၵေႃႈလႆႈမႃးထွမ်ႇတြႃးတႄႉယဝ်ႉ။ မၼ်းတိုၵ်ႉဝူၼ်ႉယူႇၼႆၵေႃႈ ပိူၼ်ႈမႃးလဵင်ႉၶဝ်ႈလူး။ ဢေႃႈ ၵိၼ်ၶဝ်ႈၶႃႈ ၵိၼ်ၶဝ်ႈၶႃႈ။ ဢေႃႈ ဢမ်ႇတွင်းမႆႈၶႃႈ ဢမ်ႇတွင်းမႆႈၵေႃႈ လႆႈၵိၼ်ၶႃႈယဝ်ႉ။ ဢမ်ႇၸႂ်ႈၶႃႈ ယူႇၸဝ်ႈၵူၼ်းထွမ်ႇလိၵ်ႈ ၵူၼ်းထွမ်ႇတြႃးၶႃႈ ဢမ်ႇတွင်းမႆႈၵေႃႈ လႆႈၵိၼ်။ ဢေႃႈ မၼ်းၵေႃႈၵိၼ်ၶဝ်ႈဝူၼ်ႉ တၵ်းၵိၼ်တင်းဝူၼ်ႉ။ ဢေႃႈ ႁဵတ်းၵၢၼ်တၢင်းလီၼႃႇ မၼ်းၼႆႉ ဢၢႆႈၵျွင်းဝႃႈ တၢင်းလီၼႆႉ ပေႃးလႆႈပေႃႇမႃးၼႆတႄႉ လႆႈၶၢမ်ႇၸႃႉၸၢမ်ႇၸႃႉ။ မိူဝ်ႈၵဝ်ဢမ်ႇလႆႈထွမ်ႇတြႃး ယွၼ်းၵိၼ်မၼ်းယင်းဢမ်ႇပၼ်။ ၵမ်းၼႆႉ ဢမ်ႇတွင်းမႆႈၵေႃႈ ဝႃႈၼႆၵေႃႈ ၵူၼ်းၼၼ်ႉ ၸႂ်ႉၵဝ်ၵိၼ် ၸႃႉတႄႉၵေႃႈ ဝႃႈၼႆ တီႈၵဝ်သိမ်းသွမ်းမေႃႈၵဝ်ဝႆႉယဝ်ႉ။ ပိူၼ်ႈၵိၼ်ၶဝ်ႈမၼ်းၼေႃႈ ပွၵ်ႈၶိုၼ်ႈမႃးတီႈပၢင်မၼ်းၼွၼ်းၼၼ်ႉ မႃးသိမ်းမေႃႈ ဢၢင်ႈသိမ်းဢႃႈ။ ပိူၼ်ႈမႃးၵေႃႈမႃး ႁိူဝ်ႉ ၸွင်ႇၶၢႆႁႃႉ မေႃႈၸဝ်ႈ သမ်ႉမႃးၼႆဝႃႈ။ ဢမ်ႇၶၢႆၶႃႈႁႃႉ မၼ်းလဵဝ်ၶႃႈ ပီႈၼွင်ႉမႃးတိတ်းတိတ်း တူၺ်းတူၺ်းလႄႈ ဢူဝ်ႈ ၶႂ်ႈၵွႆၵႄႈ ဝႃႈလႂ်လႂ် ပိူၼ်ႈသမ်ႉဝႃႈထႅင်ႈႁႂ်ႈၵွၼ်ႇ ဝႃႈလႂ် ႁိူဝ်ႉ လဵဝ်ၶႃႈလူးၼႆႉ သမ်ႉဝႃႈ ၼႂ်းပၢင်တႅၵ်ႇ ဢၼ်တႅၵ်ႇၼႆႉ ၶူးၸၢႆးၼႆႉ လီႁႂ်ႈၼႆႉ ၶူးတေႃႇလီႁႂ်ႈ ဢၼ်ပွင်ႇၼႆႉၵေႃႈ ငူပ်ႉႁႂ်ႈလီယူႇၶႃႈၼႆႉ ၶဝ်သိုဝ်ႉမႃးသိုဝ်ႉ သဵင်ႈဢဝ်လူး ဢၢႆႈၸူးထွမ်ႇတြႃးၼႆႉၼႃႇ။ ဢၵျူဝ်းလႆႈလူႇလႆႈတၢၼ်း ဢၵျူဝ်းလႆႈထွမ်ႇတြႃး ၼႆႉ တေႃႇမေႃႈပၢၵ်ႇပႅၵ်ႇပုမ်ပွင်ႇၵေႃႈ ယင်းႁၢႆဢွင်ႇယူႇ ၼႆၶဝ်ၼႃႇ။ ၶေႃႈၼႆႉၵေႃႈလွင်ႈ လႄႈၵမ်းၼႆႉ ယဝ်ႉၵႂႃႇသေၼၼ်ႉယဝ်ႉ မၼ်းဢဝ်လႆႈထွမ်ႇတြႃးယဝ်ႉ မၼ်းဢဝ်မႃးၽႅဝ်ႁိူၼ်းၽႅဝ်ယေး မႃးမွၵ်ႇလုၵ်ႈမွၵ်ႇမေးမၼ်း ဢၼ်ႁဝ်းႁဵတ်းမႃးပၢၼ်လင်ၼႆႉ ဢၼ်ႁဝ်းႁဵတ်းမႃးပၢၼ်လင်ၼႆႉ ပိူင်ၽႅၵ်ႇ ပႅၵ်ႇၸၢတ်ႈသဵင်ႈယဝ်ႉ ၼၢႆးၼႆႉ ၶဝ်ႁဵတ်းယဝ်ႉ ဢၼ်ႁဝ်းႁဵတ်းၶွင်လၵ်ႉၶွင်လွမ်ၼႃႇ ၵွပ်ႈပိူဝ်ႈပၢၼ်လင်မႃး ႁႃးၶူဝ်မေးၼႆႉ ၵုမ်ႇလၵ်ႉၵုမ်ႇလွမ်ဝႆႉ ပေႃးၽူဝ်လွမ်ယဝ်ႉ မေးဢမ်ႇၵႂႃႇလၵ်ႉ ပေႃးၽူဝ်လၵ်ႉယဝ်ႉ မေးဢမ်ႇၵႂႃႇလွမ် ပေႃးၵႂႃႇလွမ်တူၺ်း ပေႃးၸဝ်ႈမီးႁိူင်း ႁၢမ်ႈလၵ်ႉ ပေႃးၵႂႃႇလွမ်တူၺ်းၶွင်ပိူၼ်ႈ ပေႃးႁၼ်ၵၼ်လႂ် ပေႃးႁၼ်ၵၢင်ၼႂ် လၵ်ႉၵၢင်ၶမ်ႈ ဢၼ်ၼၼ်ႉ ႁႃးပႅတ်ႈမူတ်းၼႃႇ ပႅတ်ႈမူတ်းၼႃႇ ပိူၼ်ႈၶဝ်ဢွၼ်ၵၼ်ပၢႆႈမိူဝ်းယူႇတီႈပိူၼ်ႈမီးၽြႃးတြႃးၼၼ်ႉၼႃႇ ဢမ်ႇၸႂ်ႈၼႃႇ ၶဝ်ဢွၼ်ၵၼ်ပၢႆႈၵႂႃႇမိူဝ်းယူႇမိူင်းပိူၼ်ႈမီးၽြႃးတြႃးၼၼ်ႉ ၵႂႃႇမိူဝ်းလူႇမိူဝ်းတၢၼ်း ၵႂႃႇမိူဝ်းၵိၼ်မိူဝ်းယမ်ႉ ၵႂႃႇမိူဝ်းသတ်ႉထႃႇၸႃႇၵၸွမ်းပိူၼ်ႈၼၼ်ႉလႄႈ သမ်ႉပေႃးတူဝ်ပေႃးထဝ်ႈပေႃးတၢႆသေယဝ်ႉ တၢႆယဝ်ႉၼႆ ၵူၼ်းႁဝ်းၼႆႉ ဝႃႈတၢႆၼႆႉ မၼ်းၵူၼ်းတၢႆႁႃႈပွၵ်ႈ ပႆႇသဵင်ႈလူးၼေႃႈ။ ၵူၼ်းတၢႆႁႃႈပွၵ်ႈၼႆႉ ပေႃးတၢႆႁႃႈပွၵ်ႈၼႆႉ ၸွင်ႇၵေႃႈယဝ်ႉၼႆႉ၊ ပေႃးတၢႆသီႇပွၵ်ႈလွင်ႈ ၸွင်ႇယဝ်ႉၼႆႉ ၼေႃႈ။ တၢႆသီႇႁႃႈပွၵ်ႈၼႆႉ ၵူၼ်းၼႆႉ ၼိုင်ႈၵေႃႉၼႆႉ တၢႆသီႇႁႃႈပွၵ်ႈ တၢႆမိူဝ်ႈလႂ်ၵေႃႈ ၸဝ်ႈၵေႃႉၼႆႉၸႃႉ မိူဝ်ႈလိုမ်းၼၼ်ႉ ပွၵ်ႈၼိုင်ႈ မိူၼ်တၢႆ၊ မိူဝ်ႈလူမ်ႉၼၼ်ႉ ပွၵ်ႈၼိုင်ႈ မိူၼ်တၢႆ၊ မိူဝ်ႈၼွၼ်းလပ်းၼၼ်ႉ ပွၵ်ႈၼိုင်ႈ မိူၼ်တၢႆ၊ မိူဝ်ႈယႃႈလၢႆႈယုၵ်ႉလၢႆႈၼၢမ်ႇႁဝ်းလႄႈ မႄးၵၼ်တၢႆၼၼ်ႉၵေႃႈ ပႆႇတၢႆ ၶိုၼ်းၼႃႇၵိူတ်ႇထႅင်ႈ။ ပေႃးပႆႇၶိုၼ်းမိူဝ်းၼိပ်ႉပၢၼ်ႇ ပေႃးပႆႇယုၵ်ႉသဵင်ႈၼၢမ်ႇသဵင်ႈ ပႆႇတၢႆတႄႉ ပႆႇတၢႆတႄႉ။ ၼၼ်ႉႁဵတ်းၸဵၼ်ၸႃးတူၺ်း တၵႃႇလူင်ၶဝ်ဝႃႈၸႃႉ။ မိူဝ်ႈလိုမ်းၵေႃႈ ပေႃးဝႃႈမၼ်းႁူႉတူဝ်ယူႇ မၼ်းလိုမ်း မၼ်းမိူၼ်တၢႆဢႃႈ။ သီႇလၢႆၵျႃႉမႃး ပေႃးႁၢႆၵႂႃႇႁေ မၼ်းၶႂ်ႈလိုမ်းဢိတ်း။ ပေႃးႁူႉတူဝ်မၼ်းလိုမ်း ၵႅၼ်ႇၸူးမၼ်းႁူႉတူဝ်မၼ်းလိုမ်း မၼ်းမိူၼ်တၢႆ။ လိုမ်းၵေႃႈပဵၼ်ၼၼ် ပေႃးမၼ်းႁူႉတူဝ်မၼ်းလိုမ်း ပေႃးမၼ်းလိုမ်း မၼ်းၸင်ႇႁႃႁူႉတူဝ်။ ပေႃးမၼ်းႁူႉတူဝ် မၼ်းၵေႃႈလိုမ်းဢႃႈ။ ႁူဝ်ၶဝ်ပေႃးလွၵ်ႇဢွၵ်ႇမႃးပွၵ်ႈၼႆႉ ၶိုဝ်းမၼ်းတၢင်းႁူႉတူဝ် မၼ်းၸင်ႇလိုမ်းၼႃႇ ၵေႃႈဝႃႈမိူၼ်တၢႆ ၼေႃႈ။ ၼွၼ်းလပ်းၵေႃႈမိူၼ်တၢႆ၊ ပိူၼ်ႈပၼ်ၵေႃႈဢမ်ႇဢဝ်၊ ပိူၼ်ႈယွၼ်းၵေႃႈဢမ်ႇၺၢၵ်ႈ၊ ပိူၼ်ႈလႃႇၵေႃႈဢမ်ႇၽိတ်းၸႂ်၊ မိူၼ်တၢႆၵေႃႈ ယဝ်ႉ ၵမ်းၼႆႉ လၢႆႈယုၵ်ႉလၢႆႈၼၢမ်ႇၵေႃႈ သမ်ႉတၢႆ ၼႆႉမဵဝ်းသီႇပွၵ်ႈၵႂႃႇၼႆႉ။ ၼႆႉၶႃႈ ပႆႇပွင်ႇသင် မိူၼ်ၼင်ႇလမ်ၼမ်ႉၵူၺ်း၊ လမ်ၵႃႈၼႆႉ ၽုတ်းၵႂႃႇပုၼ်ႉ လမ်ၵႂႃႇပုၼ်ႉ ၽုတ်းၵႂႃႇပုၼ်ႉ လမ်ၵႃႈၼႆႉ ၽုတ်းၵႂႃႇပုၼ်ႉ လမ်ၵႂႃႇပုၼ်ႉ ပုၼ်ႉၼႆႉ မႃးပေႃးၵႂႃႇလမ်ၵႃႈၼႆႉ ၶိုၼ်းၽုတ်းၵႂႃႇၼၼ်ႉ။ တၢႆႁိူၼ်းၼၼ်ႉ ၵိူတ်ႇႁိူၼ်းၼၼ်ႉ၊ တၢႆႁိူၼ်းၼၼ်ႉ ၵိူတ်ႇႁိူၼ်းပုၼ်ႉ၊ တၢႆႁိူၼ်းတူၵ်း ၵိူတ်ႇႁိူၼ်းဢွၵ်ႇ၊ တၢႆႁိူၼ်းဢွၵ်ႇ ၵိူတ်ႇႁိူၼ်းၸၢၼ်း။ ဢၼ်ၼႆႉၵေႃႈ လမ်တီႈၽုတ်းလီၵေႃႈ ပႆႇယဝ်ႉ။ တီႈဢၼ်ယဝ်ႉၼႆႉ မီးၵႃႈလႂ်လႂ်ၼႆႉ မီးတီႈၵုသူဝ်ႇတၢင်းလီလႄႈ ၸွႆႈမႃးၸွႆႈထွၵ်ႈၸွႆႈမျွၵ်ႈၵၼ် ယုၵ်ႉႁၢႆၼၢမ်ႇသဵင်ႈဝႆႉယဝ်ႉ။ ဢၼ်ၼႆႉတႄႉ လႆႈၼိပ်ႉပၢၼ်ႇၼႆႉ ၼႆႉ တၢႆၵႃႈၼႆႉဝႆႉ လီတၢႆမၼ်း ၼႂ်းၵႃႈသီႇပွၵ်ႈၼၼ်ႉ ၸၢင်ႈယဝ်ႉဢေႃႈပေႃး။ ယဝ်ႉ ၵမ်းၼႆႉ ၶႃၶိုၼ်း ၶႃတၢႆႁေ ၸၢတ်ႈဢၼ်ၶႃလႆႈထွမ်ႇတြႃး သမ်ႉၶိုၼ်းမႃးၵိူတ်ႇထႅင်ႈ မႃးၵိူတ်ႇထႅင်ႈၸၢတ်ႈၼိုင်ႈၵမ်း မႃးၵိူတ်ႇထႅင်ႈၸၢတ်ႈၼိုင်ႈၼႆႉၵေႃႈၼႆ ၵေႃႉဢၼ်ပဵၼ်ၼၼ်ႉ မႃးၵိူတ်ႇပဵၼ်လုၵ်ႈတုၵ်ႉၵတႃႇတၢင်းဢွၵ်ႇ ဢၢႆႈၼၼ်ႉ မႃးၵိူတ်ႇပဵၼ်လုၵ်ႈတုၵ်ႉၵတႃႇတၢင်းဢွၵ်ႇ မေးမၼ်းၼၼ်ႉ သမ်ႉၵႂႃႇပဵၼ်လုၵ်ႈတုၵ်ႉၵတႃႇတၢင်းတူၵ်း ၶႅၼ်ႇၵၼ်ဝဵင်း မၼ်းၶႅၼ်ႇၵၼ်ဝဵင်းၼႃႇ။ ၽူဝ်လူဝ်ႇႁႃၵိၼ်ၵေႃႈ ၵေႃႉဢၼ်ပဵၼ်ၽူဝ်ၼၼ်ႉ လူဝ်ႇႁႃၵိၼ်ၵေႃႈ မႃးႁႃၵိၼ်ၼႂ်းဝဵင်း၊ ၵေႃႉဢၼ်ပဵၼ်မေးၼၼ်ႉ လူဝ်ႇႁႃၵိၼ်ၵေႃႈ မႃးႁႃၵိၼ်ၼႂ်းဝဵင်း၊ ၵူၺ်းၵႃႈ ပႆႇပဵၼ်ၽူဝ်ပဵၼ်မေးၵၼ် ၵူၺ်းၵႃႈ ၸၢတ်ႈၵွၼ်ႇတႄႉပဵၼ်ယဝ်ႉ။ ပႆႇလႅၼ်ႈသမ်ႉ လူဝ်ႇမႃးပဵၼ်ထႅင်ႈပွၵ်ႈသွင်၊ ပွၵ်ႈသွင်ၼႆႉတႄႉ ပႆႇတၼ်းလႆႈတႄႇ ပႆႇတၼ်းလႆႈတင်ႈသင်ၵၼ်သေယဝ်ႉလႄႈ ၵမ်းၼႆႉ ၽႂ်ၵေႃႈ မႃးႁႃၵိၼ်ၵၼ်ယူႇၼၼ်ႉၵၼ်။ ဢၢႆႈဢၼ်ပဵၼ်ၽူဝ်မၼ်း ၵိူတ်ႇတီႈတုၵ်ႉၵတႃႇတၢင်းဢွၵ်ႇၵေႃႈ ယႂ်ႇမႃးၵေႃႈ ႁႃၵိၼ်ၼႂ်းဝဵင်းၼၼ်ႉ၊ ဢီႇတၢင်းတူၵ်းၵေႃႈ ႁႃၵိၼ်ၼႂ်းဝဵင်း၊ တေႃႇသမ်ႉပေႃးပဵၼ် ဝၢဝ်ႇပဵၼ်သၢဝ်ယဝ်ႉ၊ ပဵၼ်ဝၢဝ်ႇပဵၼ်သၢဝ်မႃးၼင်ႇၵၼ်ၼႃႇ။ ၵမ်းၼႆႉ ဢၢႆႈၵေႃႈပဵၼ်ဝၢဝ်ႇ ဢီႇၵေႃႈပဵၼ်သၢဝ်ယဝ်ႉလႄႈ ဢွၼ်ၵၼ်ၵႃႉ မွၵ်ႇၵႃႉတွင် ႁင်းၽႂ်ႁင်းမၼ်း၊ ႁႃၶေႃႁႃယွၼ်းၵိၼ် ႁင်းၽႂ်ႁင်းမၼ်း၊ ၽႂ်ၵေႃႈပဵၼ်လုၵ်ႈတုၵ်ႉၶိတႃႉၼင်ႇၵၼ်၊ ပဵၼ်လုၵ်ႈ ၵိူတ်ႇမၼ်း ပဵၼ်လုၵ်ႈ တုၵ်ႉၶၽၢၼ်ၸႂ်ၼင်ႇၵၼ်ၼႃႇၼေႃႈ။ ၵမ်းၼႆႉ ၸိုဝ်ႈၶႃတႄႉတႄႉ ပေႃးဢမ်ႇတၢင်ႇၼႆ သမ်ႉတေဢမ်ႇမီးတီႈယိပ်းတီႈၵမ် ပိၺ်ႇၺႃႇၵၼ် မၼ်းပႆႇမီး။ ဢၢႆႈၵိူတ်ႇတၢင်းဢွၵ်ႇၼၼ်ႉဝႃႈ ဢၢႆႈတုၵ်ႉၵတႃႇ၊ ဢီႇဢၼ်ၵိူတ်ႇတၢင်းတူၵ်းၼၼ်ႉ ယႂ်ႇမႃးဝႃႈ ဢီႇတုၵ်ႉၵတမ်ႇ။ ၶီႈလႄႈ တုၵ်ႉၵတမ်ႇၼၼ်ႉၼႃႇ၊ တၢင်းတူၵ်းၼႆႉ ပိူၼ်ႈႁွင်ႉဝႃႈ တၢင်းတမ်ႇ၊ ၵၢင်ဝၼ်းတူၵ်းၼႆႉ ပိူၼ်ႈႁွင်ႉဝၼ်းတမ်ႇလႄႈ တုၵ်ႉၵတႃႇၼႆႉၵေႃႈ မၼ်းပဵၼ်တုၵ်ႉၵတႃႇ တီႈၵိူတ်ႇတၢင်းဢွၵ်ႇၼႆလႄႈ ၵမ်းၼႆႉ ဢီႇတုၵ်ႉၵတႃႇၼႆႉၼႃႇ ဢၢႆႈတုၵ်ႉၵတႃႇၼႆႉ သမ်ႉၺႃးၵၼ် ပေႃးၺႃးၵၼ်ယဝ်ႉၼႆ လႆႈဢုပ်ႇလႆႈလၢတ်ႈတေႃႇၵၼ်။ မၼ်းဝႃႈ ႁင်းဢီႇတုၵ်ႉၵတႃႇၼၼ်ႉ ၼၢင်းဢိူၺ်း ၼႆဝႃႈ၊ ဢမ်ႇဝႃႈလိူၼ် ဢမ်ႇဝႃႈလိူၼ် ဢမ်ႇဝႃႈဝၼ်း ဢမ်ႇဝႃႈၶမ်ႈ ဢမ်ႇၼႃႈ ဢမ်ႇဝႃႈၼႃႇ ဝႃႈ၊ ၵူၼ်းႁႃၵိၼ်လဵင်ႉတႄႉၼႆႉ ၵႆႉၺႃးၵၼ်ယူႇၼေႃႈ၊ ၵႆႉၺႃးၵၼ်ယူႇၼေႃႈ။ ၺႃး ပီႈၶဝ်ဝႃႈ ၸၢင်ႈႁဵတ်းႁိုဝ် တီႈမိုဝ်းပဵၼ်ၶႃႈတွင်ႉ ပိူၼ်ႈႁွင်ႉပၼ်လၢႆၶႃႈလူး၊ ဢၼ်ပိူၼ်ႈလႆႈၶၢႆၼႂ်းၶၢမ်ႇၼႆႉ သိုဝ်ႉၶႃႈလူး ၸၢင်ႈႁဵတ်းႁိုဝ်။ ဢၼ်ပိူၼ်ႈသိုဝ်ႉၵေႃႈ ၶၢမ်ႇၼႆႉၶၢႆ ႁႃယွၼ်းၵိၼ် ပီႈၼွင်ႉတင်းလၢႆ ႁဵတ်းၼႆ တိၵ်းတိၵ်းၶႃႈ ၸၢင်ႈႁဵတ်းၵိၼ် ၸၢင်ႈဢၢင်ႈၸႅင်ႈ ၸၢင်ႈႁဵတ်းႁိုဝ်။ လႆႈၼမ်ၵေႃႈၸူမ်းၼမ် လႆႈၵီႈၵေႃႈသုတ်းၸိုၼ်ႈၸႂ် ႁႂ်ႈၶၼ်ၶႃႈပီႈ ပီႈၶဝ် ပီႈၶဝ်ၶႃႈလူး ယူႇၵႃႈလႂ် ဝႃႈၼႃႇ။ ၼၢင်းၶဝ် ႁဝ်းၼႆႉ ယူႇဝၢၼ်ႈၼွၵ်ႈဝဵင်း ၼၢင်းၶဝ်လူး ယူႇတၢင်းလႂ်ပုၼ်ႉ။ ဢေႃႈ ယူႇတၢင်းဝၼ်းတူၵ်း ၼူၵ်ႉၼွၼ်း တၢင်းဝၼ်းတူၵ်းဝဵင်းပုၼ်ႉၶႃႈၼႆႉ။ ဢေႃႈ ၼေႃႈ ၸႃႉလီလီ တီႈမူၼ်ႈလီသဝ်း တၢင်းဢွၵ်ႇဝဵင်းႁူႉၼေႃႈ တၢင်းပုၼ်ႉ။ ဢေႃႈ ပေႃးလီသဝ်းၵႃႈၶႃႈ တၢင်းတူၵ်းဝဵင်းၼႆႉ ပဵၼ်တၢင်းသေလၢႆသဵင်ႈသဵင်ႈၶႃႈ၊ တၢင်းဢွၵ်ႇဝဵင်းၼႆႉ ပဵၼ်တၢင်းလီ ပဵၼ်တၢင်းလီ တီႈလီၸႂ်လွၼ်ႉလွၼ်ႉ ပဵၼ်တၢင်းလီမုင်ႈလီမွင်းလၢႆလၢႆၶႃႈ။ ပီႈၶဝ် တၢင်းတူၵ်းဝဵင်းၼႆႉ ပဵၼ်တၢင်း မၼ်းပဵၼ်တၢင်းလီသေလၢႆလၢႆလၢႆၶႃႈဢေႃႈ။ ႁႃႉ ယိင်ႈလႄႈဝႃႈၼၼ်ၼႃႇ ၼၢင်းႁဝ်းယင်းႁူႉတီႈပွင်ႇမၼ်း ၼၢင်းဝႃႈၼႆ။ တၢင်းဢွၵ်ႇၼႆႉ ပဵၼ်တီႈမုင်ႈတီႈမွင်းလၢႆလၢႆၼေႃႈ ၸိူင်ႉႁိုဝ် တၢင်းတူၵ်းၶဝ်ႈမႃး ပဵၼ်တီႈသေလၢႆလွၼ်ႉလွၼ်ႉ။ ပီႈဢဝ်ၶမ်ႈဝူၼ်ႉတူၺ်းၵၢင်ဝၼ်းၶႃႈလႃႈ ပီႈဢိူၺ်း။ မွင်းၵၢင်ဝၼ်းဢွၵ်ႇမႃး လူႇတၢၵ်ႇ လူႇၼိုင်ႈ လူႇႁုင် လူႇႁဵတ်း လူႇသၢင်ႈ ဢၼ်ပိူၼ်ႈဢၼ်လႆႈလွႆးၶူဝ်းဝႆႉၵေႃႈ ပိူၼ်ႈယင်းမွင်းၵၢင်ဝၼ်းဢွၵ်ႇၶႃႈ။ ဢၼ်ပိူၼ်ႈလူႇတမ်လူႇထွင်းၵေႃႈ ပိူၼ်ႈမွင်းၵၢင်ဝၼ်းဢွၵ်ႇၶႃႈ။ ပိူၼ်ႈမွင်းမိူင်းလႅင်း ပိူၼ်ႈမွင်းတၢင်းဢွၵ်ႇလၢႆလၢႆၶႃႈ။ တၢင်းႁဝ်းၶႃႈတႄႉ ပေႃးၵၢင်ဝၼ်းမိူဝ်းၽႅဝ် တၢင်းႁဝ်းၶႃႈတႄႉ ပေႃးဝႃႈၶႃႈလူဝ်ႇတေလပ်းသိင်ႇၶႃႈယဝ်ႉ ပီႈဢိူၺ်း တၢင်းသေလၢႆလွၼ်ႉ တၢင်းတူၵ်းၼႆႉ ပဵၼ်တၢင်းသေလၢႆ တၢင်းဢွၵ်ႇၼႆႉ ပဵၼ်တၢင်းမုင်ႈမွင်းၵၼ်ၶႃႈ ပီႈဢိူၺ်း။ ဢေႃႈလူဝ်း ပိူၼ်ႈမွင်းၵၢင်ဝၼ်း ၼုင်ႈမွင်းႁဝ်းလႄႈၼေႃႈ။ သင်မွင်းတၢင်းဢွၵ်ႇလႄႈ မွင်းပႃးႁဝ်းလႄႈ ဢူဝ်း တႃႇတေမိူဝ်းလီလႃႈ။ ဢူဝ်း မိူဝ်းၶႃႈလႄႈ မွင်းဢဝ်ၶႃႈ သူၸဝ်ႈမိူဝ်းၶႃႈလူး။ မွင်း မွင်းပေႃးမွင်းၶႃႈယဝ်ႉ မွင်း မွင်းပေႃးလွတ်ႈၵွင် သူမိူဝ်းႁႃႁွႆးပွၵ်ႈၶႃႈယဝ်ႉ။ ပေႃးမိူဝ်းတႄႉ ႁဝ်းၶႃႈၸူမ်းမႃးၸူမ်းၶႃႈယဝ်ႉ။ ပေႃးဝႃႈၼၼ်တႄႉ ႁဝ်းၵေႃႈၸူမ်းယဝ်ႉ ၼၢင်းၶဝ်။ ၵွႆးၵႃႈ ဢူႈမႄႈၼၢင်းၶဝ် ဢလူဝ်ႇသမ်ႉမီးၸိူင်ႉႁိုဝ်၊ တၢင်းႁဵတ်းတၢင်းၵျၢမ်ႇသမ်ႉမီးၸိူင်ႉႁိုဝ်၊ ဝႃႇတသၼ်ႇတသမ်ႉမီးၸိူင်ႉႁိုဝ်လႃႇ ၼၢင်းၶဝ် မွၵ်ႇပၼ်ပီႈလူး။ ၸိူင်ႉႁိုဝ်လႄႈ ထၢမ်ၸိူင်ႉၼၼ်ၶႃႈလႃႇပီႈ။ ဢမဵဝ်းၵူၼ်းလႄႇၵၼ်ၼၼ်ႉ ဝႃႈၼႆ ၼၢင်းၶဝ်။ ပေႃးဝႃႈ ၵႂၢမ်းဢမ်ႇၶဝ်ႈၵၼ် ၼႃႈၵၼ်ၵေႃႈ ဢမ်ႇၶႂ်ႈႁၼ်၊ ၵႂၢမ်းၵၼ်ၵေႃႈ ဢမ်ႇၶဝ်ႈၵၼ်ယဝ်ႉ။ ပေႃးဝႃႈ ၵႂၢမ်းၶဝ်ႈၵၼ်ယဝ်ႉ ပႆႇဝႃႈႁၼ်ၼႃႈလူး ၵႂႃႇယိၼ်းၶၢဝ်ႇၵၼ် ပေႃးသုမ်း ၼၢင်းၶဝ်ၶႂ်ႈႁူႉ။ ၵွႆးၵႃႈ ပေႃးဢူႈသူ ဝႃႇသၼႃႇမဵဝ်း ပီႈမႂ်းဢုပ်ႇမဵဝ်း ၼႆၵေႃႈ ယူႇသမ်ႉ ၸဵဝ်းလူင်းႁိူၼ်းဢိတ်းၼိုင်ႈ၊ မၼ်းလႆႈၵူဝ်လႆႈၸဵဝ်းလူင်းႁိူၼ်း။ ပေႃးဢူႈသူသမ်ႉ ၸဵဝ်းမဵဝ်း ပီႈသမ်ႉၵႂႃႇဢုပ်ႇမဵဝ်း ၼႆၵေႃႈ ၵူဝ်လႆႈၸဵဝ်းလူင်းႁိူၼ်း။ ဢႃႇႁမ်ႉ မေႃမဵဝ်းၼၼ်ႉ လၢၼ်ႁွင်ႉ ၶႂ်ႈထွင်ႇႁွင်ႉ ၶႂ်ႈယိၼ်းၼႆ ႁဝ်းၵေႃႈ ဢမ်ႇၸၢင်ႈယူႇ။ ဢၼ်ၼႆႉတႄႉ ဢူႈသူသမ်ႉ လူဝ်ႇၸိူင်ႉႁိုဝ် ၸဵဝ်းၸိူင်ႉႁိုဝ် မႄႈၼၢင်းၶဝ် ၸဵဝ်းၸိူင်ႉႁိုဝ် လူဝ်ႇၸိူင်ႉႁိုဝ် ၵွႆးၵွႆးလႃႈ ပႃႈလင်မႃး။ ဢေႃႈ ပေႃႈၶႃႈ မႄႈၶႃႈတႄႉ ဢလူဝ်ႇၵေႃႈ ဢမ်ႇပေႃးမီးသင်ၶႃႈ။ ၵူၼ်းထဝ်ႈဝၢင်းၵေႃႈ ၶဝ်ႈၵိၼ်ၶဝ်ႈယဝ်ႉ ၵိၼ်မႄႈ ပေႃးၵိၼ်မႄႈၵေႃႈ ၼွၼ်းငၢႆႈၶႃႈယဝ်ႉ ပီႈဢိူၼ်ႈၶဝ်မေႃၼႃႇၼႆ။ ဢေႃႈ ပေႃးၵႃႈၼၼ်ႉတႄႉ ဢမ်ႇပဵၼ် မၼ်းၵေႃႈ ၵေႃႈလႆႈလႄႈ မၼ်းၵေႃႈ ၶမ်းသိူဝ်တေမိူဝ်းလႄႇသူၼႃႇ ဝႃႈၼႆ။ မၼ်းၵေႃႈ ၸူမ်းသိူဝ်းတႄႉၼေႃႈ လႆႈၺႃးၼၢင်းဢႃႈၼေႃႈ ၼၢင်းတုၵ်ႉၵတၢင်ႇၶႃႈ ဝႃႈ တၢင်းဝၼ်းတူၵ်းဝဵင်းၼၼ်ႉ ၼၢင်းၵေႃႈ တေမႃးၼႆၵေႃႈ ၶႃၵေႃႈ ႁွင်ႉမႄႈသင်ႇၵၼ်ထႅင်ႈဝႃႈ ၼၢင်းႁဝ်းတေမိူဝ်းလႄႇသူ ၶမ်းၸူဝ်ႈ မွၵ်ႇပေႃႈမႄႈသူဝႆႉလႃႈၼႃႈ။ ဢေႃႈ ၸူမ်းၶႃႈ ပီႈဢိူၺ်း လီယဝ်ႉ။ ၼၢင်းၵေႃႈမႃး မႃးမွၵ်ႇဢူႈမႄႈမၼ်းၵမ်းလဵဝ်။ ဢေႃႈ ပေႃႈမႄႈဢိူၺ်း ၶမ်းၸူဝ်ႈၼႆႉ ၶႃႈတေမီးဝၢဝ်းလႄႈ တေမႃးၶႃႈယဝ်ႉ။ ႁိူဝ်ႉ ဢႃႇယၢင်ႇဢေႈ လုၵ်ႈၽႂ် လုၵ်ႈၵူၼ်းမီး လုၵ်ႈၵူၼ်းၽၢၼ်ၼႃႇ လုၵ်ႈၵူၼ်းႁဵတ်းၵၢၼ်ၵၢၼ် လုၵ်ႈၵူၼ်းၵႃႉ လုၵ်ႈၸဝ်ႈမႃႉၸဝ်ႈဝူဝ်း လုၵ်ႈၸဝ်ႈၶူဝ်း လုၵ်ႈမဵဝ်းသင်ဢႃႈ။ ဢေႃႈ လုၵ်ႈမဵဝ်းၼႆႉ မဵဝ်းၼႃႇၵေႃႈ ၶၢမ်ႇၵူႈၶႃႈ။ ၵွႆးၵႃႈ ပေႃးၶူဝ်းမၼ်းတဵမ်ပိူင်ႁဝ်းၶႃႈ ၵွႆးမၼ်းၼိုင်ႈၵူၼ်းၼႆၶႃႈ ၼိုင်ႈသိၼ်ႈ ၵွႆးမၼ်းပဵၼ်ဢၼ်ၸိူင်ႉၼႆ ၵွႆးၵေႃႈၶႃႈ ယင်းမိူၼ်ၵၼ်ၼႃႇ။ ဢူဝ်ႈ ၶႂ်ႈ ဢူဝ်ႈ မိူၼ်ႁဝ်းဝႃႈၼႃႇ တႄႉ ဢမ်ႇလႆႈဢၼ်ၼႃႇ မႃးယူႇ မႃးၵူႈလီယူႇ။ ၵွႆးၵႃႈ ၸိုဝ်ႈဢၢႆႈႁၢင်ႈ မိူဝ်းထၢမ် ဢေႃႈ ဢၢႆႈတုၵ်ႉၵတႃႇၶႃႈဝႃႈ ၸိုဝ်ႈတႄႉပဵၼ်တုၵ်ႉၵတႃႇ။ မႅၼ်ႈၵၼ်ၼႃႇမႃး။ ၵွႆးၵႃႈ ပေႃးမႃးၼႆၵေႃႈ ႁဝ်းတေႁိုဝ်လႃႇ ၼႆၼႆ ပိူၼ်ႈမၢဝ်ႇၶဝ် တေမႃးလႄႇလူယိင်းႁႃႉမႂ်း ၶမ်းၸူဝ်ႈ။ ၸႂ်ႈ သူဝႃႈ ဢၼ်ၼၼ်ႉတႄႉ ပေႃးဝႃႈ ဢီႇၼၢင်း မိူၼ်တေပေႉၸႂ်ပေႉၶေႃးလႄႈ ႁွင်ႉမၼ်းမႃးလႄႇၼႆၵေႃႈ ႁဝ်းၵူၼ်းထဝ်ႈၵူၼ်းၵႄႇၼႆႉ မၼ်းလူဝ်ႇၶၢမ်ႇၼႃႈၽိုၼ်းၼႃႈၽႆး သူၶႂ်ႈႁူႉ။ ႁဝ်းလူဝ်ႇပၢႆႈၼွၼ်း။ ပေႃးဝႃႈမၼ်း ဢီႇၼၢင်း မွၵ်ႇမႃး သင်ႇမႃးလႄႈ မၼ်းသင်ႇလၢႆလၢႆၵွႆးမၼ်းတႄႉ ႁဝ်းၵေႃႈလူဝ်ႇထဵင်ၼႃႈၽိုၼ်းတႃၽႆးမၼ်း။ လူဝ်ႇၶၢမ်ႇၵၼ်ၶိုၼ်း ၵၼ်ႁႂ်ႈၵၼ်ၽႆးၸွမ်းၵၼ်။ ၼႆႉၼႆ သူဝႃႈ မီးတီႈလုၵ်ႈယိင်းႁဝ်း ထၢမ်တူၺ်းမၼ်းၼေႃႈ။ ဢၼ်ၼႆႉမၼ်းတေ မၼ်းၶႂ်ႈမႃး ဝႃႈလႃႈၵေႃႈ မႃးႁွင်ႉမႃး။ ဢၼ်မၼ်းၶႂ်ႈမႃးၵေႃႈၽွင်ႈ ဢၼ်ၶႃႈႁွင်ႉမႃးၵေႃႈၽွင်ႈ သွင်ႁႃးလႆႈၺႃးၵၼ် မၼ်းဢွၵ်ႇမႃးၶႃႈယဝ်ႉ။ ပေႃးၼၼ်ၵေႃႈ ၶႃႈသွင်ၵေႃႉၼွၼ်းၵွင်ႈ ယူႇၵွင်ႈၼိုင်ႈ ပေႃးၼၼ် ၶမ်းၸူဝ်ႈ။ ယူႇၼင်ႇၵၼ်ၼႆႉ ဢမ်ႇလီ ၼွၼ်းၼင်ႇၵၼ်ၼၼ်ႉၼႃႇ သူၶႂ်ႈဝႃႈ ၵူၼ်ႉၵေႃႈဢမ်ႇၵူၼ်ႉ ပေႃးၼၼ်ၵေႃႈ ၶဝ်ႈပႆၸိူင်ႉၼႆယဝ်ႉ။ ၵမ်းၼႆႉ ဢၼ်ၵေႃႈ မိူဝ်းမွၵ်ႇဢူႈမွၵ်ႇမေးၵေႃႈ ၶႃႈမႃးလူး ၶမ်ႈၼႆႉ ၶႃႈတေလႄႇတၢင်းတူၵ်းဝဵင်းပုၼ်ႉ။ မႄႈဢိူၺ်း ၵႆၼႃႇလုၵ်ႈဢၢႆႈ။ ၵႆၵေႃႈဢမ်ႇပဵၼ်သင်ၶႃႈ၊ ဢလူဝ်ႇၼႆႉတႄႉ မၼ်းမီးဢၼ်ၵႆဢၼ်ၸမ်ၶႃႈ။ ပေႃးလူဝ်ႇလႄႇၼႆ မၼ်းမီးၵႆၸမ်ၶႃႈ။ လူဝ်ႇၼမ်ၵေႃႈ ပေႃးဝႃႈမၼ်းမီးၸမ်ၵေႃႈ လႆႈၵႂႃႇ၊ လူဝ်ႇၵႄႇၵေႃႈ ပေႃးမၼ်းမီးၸမ်ၵေႃႈ လႆႈၵႂႃႇၶႃႈ။ ဢလူဝ်ႇၼႆႉမၼ်းၼႃႇၼႃႇႁႃႉ။ မီးတီႈၵႆတီႈၸမ် မီးၽူၼ် ဢမ်ႇမီးလႅတ်ႇၶႃႈ၊ မီးလပ်းသိင်ႇ မီးလိူၼ်လႅင်း မီးၽႃႉၽႃႇ မီးၽႃႉလင် မီးသင်ႁဵတ်းၶႃႈ။ ဢလူဝ်ႇၼႆႉ မၼ်းတေလႆႈၵႂႃႇၶႃႈ။ ဢူဝ်ႈ မႄႈဢိူၺ်း ႁိူၺ်း မႃးပႆႇလူဝ်ႇထႅင်ႈဝႆႉၼၼ်ႉၼႃႇ။ ဢလူဝ်ႇ ၶႃႈသင်ႇသႃႇဝႆႉ ၼၢင်းတုၵ်ႉၵတမ်ႇၶႃႈဝႃႈ ယူႇတင်းဝၼ်းတူၵ်းဝဵင်းဝၼ်း ဢူဝ်ႈ ၶႂ်ႈႁူႉ ပေႃးဢမ်ႇၵႂႃႇတႄႉ ၵတိလူး မဵဝ်းၼႆႉ ၵႂႃႇၵေႃႈၵႂႃႇ မွႆးမေႃး ၸၢင်ႈပဵၼ်သင်ဢႃႈ။ ၵူၺ်းၵႃႈ ပေႃးဝႃႈၵႂႃႇလႄႈ မၼ်းလႅင်းသၢင်ႈတၢင်းတူဝ်လႄႈ ပိူၼ်ႈၵေႃႈပျေႃႇ မႂ်းၵေႃႈၵျိူၵ်ႈၼႆ ပေႃးမၼ်းၸၢင်ႈထုၵ်ႇၵၼ်မႃး မၼ်းတေၸဵၼ်းၸဝ်ႈသင် ယိုၼ်ႉဢဝ်သင်ယွၼ်းလႃႇဢၢႆႈ။ ၶွင်တူၺ်းႁိူၼ်းႁဝ်း ယင်းမီးၶဝ်ႈ ယင်းမီးငိုၼ်း တင်းၵႃႉၵႃႉၵိၼ်ၵူၼ်း တင်းၵႃႉၶၢႆၵိၼ်တွင် တင်းပွင်ပွင်ၶၢႆၵိၼ်မွၵ်ႇ။ ဢူဝ်ႈ မိူဝ်ႈဝႃႈဢၼ်ၼႆႉ မၼ်းတေဢဝ်သင်ၵႂႃႇ ၵမ်ႉသူး ၵမ်ႉသႃ ပႃးသူး ႁဵတ်းၶွင်ၸွႆႈၶွင်ထႅမ်ပိူၼ်ႈ ဢဝ်ႁႅမ် ဢဝ်ၸၢင်ႈတီႈၶွင်ၽၢၵ်ႇလၢၵ်ႈသွင်ႇလႃႇ။ မိူဝ်ႈဝႃႈ ဢူဝ်ႈ လူဝ်ႇၶီၸႂ်ၶႃႈ ဢၼ်ၼႆႉတႄႉ ၶႃႈလုၵ်ႈၸၢႆးမေႃၸဵၼ်းၸႃး မၼ်းပဵၼ်တၢင်းၵႃႉၽႂ်တၢင်းၵႃႉမၼ်း ဢလူဝ်ႇၽႂ်ဢလူဝ်ႇမၼ်း တၢင်းၶၢႆၽႂ်တၢင်းၶၢႆမၼ်း လႆႈၵိၼ်သင် ဢဝ်ၼၼ်ႉပၼ် လႆႈၵိၼ်သင် ဢဝ်ၼၼ်ႉယိုၼ်ႈ။ ႁဝ်းၶႃႈၵိၼ်မဵဝ်းၼိုင်ႈ ႁဵတ်းမဵဝ်းၼိုင်ႈတႄႉ ဢမ်ႇပဵၼ်၊ ႁဝ်းၶႃႈၵိၼ်ၸိူင်ႉႁိုဝ် တေမဵဝ်းၼၼ်ႉ။ ဢၼ်ၶႃႈ လူဝ်ႇလႆႈမႆႈၸႂ်ၶႃႈ။ ၵႃႉၽိုၼ်းၵေႃႈ ဢဝ်ၽိုၼ်းၽၢၵ်ႇ ဢူႈႁူႉၵေႃႈ ႁဝ်းပဵၼ်ၵႃႉၶူဝ်းၵႃႉႁၢင်ႈၵေႃႈ ဢဝ်ၶူဝ်းၽၢၵ်ႇ၊ ၵႃႉဝူဝ်းၵႃႉၵႂၢႆးၼႆႉၵေႃႈ ပိူၼ်ႈၶႂ်ႈလႆႈဝူဝ်းၶႂ်ႈလႆႈၵႂၢႆး ၶၢမ်ႇပၼ်။ ဢၼ်ၼႆႉ ႁဝ်းမီးႁၢင်ႈလႄႈ ပေႃးမၼ်းၼင်ႇဢွၵ်ႇၼင်ႇၸႂ်မႃး ၵႃႉၽိုၼ်းၼႆႉၵေႃႈ ဢဝ်ၽိုၼ်းၽၢၵ်ႇ ၶႂ်ႈလႆႈၶိုင်လႄႈ ပေႃးမၼ်းတေမႆႈၸႂ်ၵေႃႈ ႁႃးမႄႈသူၵေႃႈယဝ်ႉ မႆႈၶႃႈ မႆႈၶႃႈ ပၼ်မႆႈၶႃႈ ၶႃႈၶႂ်ႈလႆႈႁင်းၶႃႈလူင် ၶႃႈၶႂ်ႈလႆႈသမ်ႉမႃးမႆႈၸႂ်ဢူႈမႄႈၼႆႉ ဢမ်ႇပဵၼ်ၶႃႈၼႃႈ ၶႂ်ႈလႆႈၵႂႃႇသွၵ်ႈၶႃႈၶႃႈၼႆႉ ၵႂႃႇၵေႃႈၵႂႃႇၸႂ်ႈဢေႃႈ ပိူၼ်ႈဢဝ်မႃးၵေႃႈ မႃးၵဵဝ်ႇလႄႈၼႃႈ ပေႃးမၼ်းၵဵဝ်ႇၵေႃႈ မႂ်းယႃႇပေဢဝ် ဢေႃႈ ဢေႃႈ ဢမ်ႇပဵၼ်ၶႃႈ ၼႆလႄႈ မၼ်းၵေႃႈ ၶွမ်ႈသဵင်ပဵင်းပၢၵ်ႇ ပေႃႈမႄႈၶဝ်သင်ႇၼႆ မၼ်းၵေႃႈ ႁႃလပ်းသိင်ႇမၼ်း ဢဝ်ၶဵင်ႈတင်းတိင်ႇ မၼ်းၼႆႉ ၸွင်ႇၵႂႃႇတႄႉ ၼေႃႈ။ မၼ်းၵေႃႈလႄႇလူင်းၵႂႃႇတၢင်းတူၵ်းဝဵင်း မၼ်းၵေႃႈမႃးႁႄႉ မၼ်းသမ်ႉႁူႉၸၵ်းၶိုၼ်းမႃးတူၺ်း ဢီႈပိူၼ်ႈ ၵူႈဝႃႈယူႇဝၢၼ်ႈတၢင်းတူၵ်းဝဵင်းမၼ်းၼေႃႈ မၼ်းၵေႃႈလဵပ်ႈတိင်ႇလႄႇၸွမ်းၵိဝ်ႇယဝ်ႉၼႃႇ။ ၵမ်းၼႆႉ ၶိင်းထဝ်ႈၶႃၼၢႆးထဝ်ႈၼၼ်ႉ မႄႈၼၢႆး မႄႈဢီႇတုၵ်ႉၵတၼ်ႇၼၼ်ႉ ပေႃးဝႃႈၵိၼ်ၶဝ်ႈယဝ်ႉၶိင်းၼႆႉ ၼႆႉၵိၼ်ၵၼ်ၵေႃႈ သုတ်းသွင်သုတ်းၼႆႉၵေႃႈ ၼႆႉၵေႃႈ ဝူၼ်ႉၸွမ်းဢၼ်လုၵ်ႈယိင်းၶဝ်လၢတ်ႈၼၼ်ႉၼႃႇ ၵမ်းၼႆႉ ၼွၼ်းဢႃႇႁႃႉ ပေႃးၼၼ်ၵေႃႈ ၵူႈဝႆႈဝႃႈ ၶဝ်လူဝ်ႇမႃးလႄႇ ဝၼ်းၼႆႉလႄႈ ၶႃၽူဝ်မေးၵေႃႈ ၶွတ်ႇၶႅၵ်ႇၵၢၼ်ၵိၼ်ၶဝ်ႈမိူဝ်းၼွၼ်းလႄႈ ၵမ်းၼႆႉၼႃႇ ဢၢႆႈၵေႃႈမႃးတႄႉ မႃးတဝ်ႈၸွမ်းၵိဝ်ႇ ၶိုၼ်းႁိုဝ်ပဵၼ် ၽႂ်ပႆႇႁူႉၼေႃႈ မၼ်းၵေႃႈမႃးလဵပ်ႈတိင်ႇလီငၢမ်းငၢမ်း တဵတ်းတဵင်း တဵတ်းတဵင်းၼႆဝႃႇ ၵမ်းၼႆႉ သဵင်တိင်ႇမၼ်းမေႃးၸွမ်းၵိဝ်ႇဝၢၼ်ႈၼၼ်ႉၼႃႇ တဵတ်းတဵင်း တဵတ်းတဵင်းၼႆၼႃႇ တဵတ်းတဵင် တဵတ်းတဵင် တဵင်တဵင်တဵင် တဵတ်းတဵင် တဵတ်းတဵင် တဵင်တဵင်တဵင် ၵေႃႉလႂ်လႄႈ သင်ႇမၢဝ်ႇပီႈႁူဝ်ဝဵင်း မႃးလဵၼ်ႈႁိူၼ်းသူလႃႇပီႈ တဵတ်းတဵင် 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 မၼ်းမေႃးလူင်းမႃးယဝ်ႉလူး မေႃးၸွမ်းၵိဝ်ႇၼႃႇ တဵတ်းတဵင်တဵင် တဵတ်းတဵင်တဵင် ၵေႃႉလႂ်လႄႈ သင်ႇမၢဝ်ႇပီႈႁူဝ်ဝဵင်း မႃးလဵၼ်ႈႁိူၼ်းသူ ႁဵတ်းမႃးငွၵ်ႈၽၵ်းတူလႃႇပီႈ တဵတ်းတဵင် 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 မႃး ၵမ်းဢေႈ ယိၼ်းဢဝ်လူး မႃးဢေႈ လိူၼ်လႅင်းယႂ်ႇဢေႈ ၶမ်ႈၼႆႉဢေႈ ၽႃႉတႄႉ ပၢင်ႇဢဝ် ပၢင်ႇဢဝ် ၽႅဝ်မိူဝ်းၼႂ်းၸႂ်ပုၼ်ႉဢဝ် ၶမ်ႈၼႆႉ ၵူႈၶမ်ႈတႄႉ ပၢင်ႇၵႃႈတႃၵေႃႈ ယင်းပၢင်ႇၵႃႈၸႂ် ၶမ်ႈၼႆႉ ၸႂ်ပေႃးပၢင်ႇသိုဝ်ႈ ၽႅဝ်မိူဝ်းတႃပုၼ်ႉ ဢူဝ်ႈ ၼႆဝႃႈ ဢေႃႈ ၺႃးတႄႉ ႁိူၼ်းၼႆႉ ၶပ်ႉၶႅပ်ႉၵႂႃႇ မိူဝ်းၼၢင်းၵေႃႈ မိူဝ်းမႄႈ ၵေႃႈတင်ႈၼမ်ႉ ယူႇပိူဝ်ႈထႃႈယဝ်ႉလူး ဢေႃႈ ၶဝ်ႈမႃးၶႃႈ ၶဝ်ႈမႃးၶႃႈ ၶႂ်ႈႁႅမ်ၼႃႈပီႈဢေႃႈ ၶဝ်တေမိူဝ်းယဝ်ႉ ၵႂႃႇၽႅဝ်ႁိူၼ်းၶႃႈယဝ်ႉ မႃးၶႃႈလႄႈ မႃးၶႃႈလႄႈ ႁႃႉလူး ၶႂ်ႈႁႅမ်တႃႇၼၼ်ႉ ၸင်းပုၼ်ႉၼႃႇယူႇ ဝႃႈတႄႉၶႃႈဢေႃႈ ပေႃးမွင်းတဵမ်ၵႆႈဢေႃႈ ၵူၼ်းႁိူၼ်းမီးၵေႃႉလဵဝ်ၵူၺ်းႁႃႉ ဝႃႈၶႃႈဢေႃႈ ၶႃႈမႄႈၶႃႈၼွၼ်းၶႃႈယဝ်ႉ ၵူၼ်းထဝ်ႈပႄႉၸဵဝ်းၼွၼ်းလႃႈ ဝႃႈလႃႈၵေႃႈ ၵူႈၵူၼ်းလဵၼ်ႈၼမ်ၼႆႉ ၵူၼ်းထဝ်ႈဢမ်ႇၵျိူၵ်ႈယူႇ ပေႃးၵူၼ်းလဵၼ်ႈၼႆႉ ဢူဝ်ႈ ၵျိူၵ်ႈၶႃႈဢေႃႈ ၵျိူၵ်ႈၶႃႈဢေႃႈ ပေႃႈၵေႃႈၵျိူၵ်ႈၵူၼ်းလဵၼ်ႈ မႄႈၵေႃႈၵျိူၵ်ႈၵူၼ်းမႃးၶႃႈဝႃႈ။ ၵူၺ်းၵႃႈ ပေႃးဝႃႈၵူၼ်းထဝ်ႈၵေႃႈ ပဵၼ်ၼင်ႇႁိမ်းၽီးပိုၼ်ႉၽီးၽႆး ပေႃးပီႈၼွင်ႉမႃးၼမ်ၼႆ မၼ်းၵေႃႈၸၢင်ႈယူႇၼႆလႄႈ ပေႃႈမႄႈၶဝ်ၼွၼ်းတဵမ်ၸဝ်ႈၶႃႈဢေႃႈ။ ၶႂ်ႈဢုပ်ႇၵေႃႈဢုပ်ႇ ၶႂ်ႈဝႃႈၵေႃႈဝႃႈၶႃႈ ဢမ်ႇပဵၼ်ၼင်ႇၶႃႈ ဢၼ်ၼႆႉမၼ်း ဢၼ်ဝႃႈၼႆႉဝႃႈၼႃႇ တီႈႁဝ်းၵေႃႈဢမ်ႇၸၢင်ႈဝႃႈသင်ၵေႃႈ မိူဝ်ႈလဵဝ်ၼႆႉ မိူၼ်ၼင်ႇဝႃႈၼၼ်ႉၼႃႇ ၵူၺ်းၵႃႈ ၸၢင်ႈႁႂ်ႈ ၼႂ်းမိူင်းၶူင်းၵၢင်ႁဝ်းၼႆႉတႄႉ ပေႃးလွင်ႈဝႃႈ ႁႂ်ႈမၼ်းၵိုၵ်းၵပ်းၸပ်းၵၼ်ဝႃႈၼႆတႄႉ ဝၢဝ်းလႄႈသၢဝ် ႁႂ်ႈၵိုၵ်းၵပ်းၸပ်းၵၼ် မီးသူပ်းလႄႈပၢၵ်ႇၵေႃႈ ဢမ်ႇၸႂ်ႈႁိုဝ်။ ဢၼ်ပိူၼ်ႈဝႃႈ ၼေႃႈ လဵၵ်းတူဝ်လဵၵ်း ႁႂ်ႈပေႃးတိတ်းၸပ်းၵၼ်ၵေႃႈ မီးလီၸိူၵ်ႈ ဢမ်ႇၸႂ်ႈႁိုဝ် ဢမ်ႇၸႂ်ႈႁိုဝ်ၼေႃႈ။ ၵမ်းလဵဝ်ၼႆႉ ၵူၺ်းၵႃႈ ႁဝ်းၵေႃႈ ၵျိူၵ်ႈႁေမႃး ၵူၺ်းတီႈဝႃႈ ထၢမ်ၼၢင်းၼႆႉၵေႃႈ သမ်ႉပေႃးတေႁၼ်ၵၼ် ၼႂ်းဝဵင်းၵေႃႈ ပေႃးတေမိူဝ်ႈၵႆႈ တီႈဝႃႈ ပေႃးထၢမ်ဢူႈမႄႈၼႆႉၵေႃႈ သမ်ႉၼွၼ်းသေ ၼႆႉ ဢမ်ႇၸႂ်ႈႁိုဝ် မႄႈပႃႈပေႃႈလုင်းၶဝ်ၵေႃႈ သမ်ႉၼွၼ်းၼႆႉ ဢမ်ႇႁၼ်ၼႃႈႁၼ်တႃ ဢၼ်ၼႆႉၶဝ်ၵေႃႈ ဢမ်ႇၸႂ်ႈႁိုဝ် ဢလူဝ်ႇတႄႉ လူဝ်ႇလႆႈမႃးလႄႇတင်းပေႃႈမႄႈၵူၼ်းထဝ်ႈသူၽွင်ႈႁေလႄႈ တင်းဢၢႆႈၼွင်ႉၶဝ်ၽွင်ႈ ဢေႃႈ ၼၼ်ႉတႄႉ ယႃႇမႆႈၸႂ်ႁၼ်ၶႃႈ။ ဢၼ်ပေႃႈမႄႈႁဝ်းၶဝ်တႄႉ ႁႃတီႈဝႃႈဢမ်ႇမီး ႁႃတီႈမႄးၵေႃႈဢမ်ႇႁၼ်ၶႃႈ ဢမ်ႇႁၼ်တီႈဝႃႈတီႈမႄး ပွၵ်ႈႁေၶဝ် ၵူၺ်းၵႃႈ ဢုပ်ႇၵၼ်သိုဝ်ႈလၢႆလၢႆ မၢႆၸႂ်လၢႆလၢႆၵူၺ်းတႄႉ ပႆႇႁၼ်တီႈမၼ်ႈတီႈၵႅၼ်ႇၶႃႈၼေႃႈ။ ၸၢင်ႈႁိုဝ် သင်ၸိူဝ်ႉဝႃႈ ဢုပ်ႇၵၼ်ယၢပ်ႇဢုပ်ႇလၢႆလၢႆ မၢႆၸႂ်ႁိုဝ် ပေႃးမၢႆၸႂ် မီးဢုၵ်ႉၸႃႇပိၸေး မီးႁၢင်ႈၵေႃႈဝႃႈၼၼ်တႄႉ ၶွင်ၽၢၵ်ႇလၢၵ်ႈသွင်ႇဢၼ်ဝၢင်းတႄႉ ႁဝ်းၶႃႈၵေႃႈၸူမ်း ဝႃႈၸူမ်းႁဝ်း ပေႃးလႆႈမီးပီတိပၼ်ႇတီႈယိပ်းဢၼ်ဝၢင်းတႄႉ ႁဝ်းၶႃႈမုင်ႈမွင်းၸိူင်ႉၼၼ်ႁေလႄႈ ဢူႈမႄႈႁဝ်းၵေႃႈ ႁဝ်းပေႃးလႆႈႁၼ်ၸွမ်းၸိူင်ႉၼၼ်တႄႉ ၶႄႉတေပဵၼ်ဢေႃႈၶႃႈယဝ်ႉ။ ပေႃးတေဝႃႈ ႁဝ်းႁၵ်ႉသူ ႁဝ်းၶႂ်ႈလႆႈသူ ႁဝ်းတေမႃးထၢမ်သူၼႆ ဝႃႈၼႆလၢႆလၢႆၵမ်း ၶဝ်ႁူၵေႃႈ ပေႃးၶဝ်ႈၸႂ်ၵေႃႈၶဝ်ႈ ပေႃးဢမ်ႇၶဝ်ႈၵေႃႈ ၶိုၼ်းဢွၵ်ႇၶိုၼ်းယဝ်ႉၶႃႈ။ ယုမ်ႉၽၢၵ်ႇၵၼ်ဝႆႉၶႃႈလူးၼေႃႈ။ ဢေႃႈ ၼၼ်ႉတႄႉ ဢမ်ႇယၢပ်ႇသင်။ ပီမီးသင်ၵေႃႈ ပီတေၽၢၵ်ႇၼၼ်ႉ ၼႆတႄႉ ၸႂ်ႈယူႇၼႃႇ။ ဢေႃႈ ၸူမ်းၶႃႈဝႃႈ ဝႃႈပီမီးသင်ၽၢၵ်ႇၼၼ်ႉ လီၸူမ်းၶႃႈယဝ်ႉ။ ၸႂ်ႈ။ ၵမ်းၼႆႉ ၶႃၽူဝ်မေးၵေႃႈ ၼွၼ်းဢဝ်ၼႂ်းႁိူၼ်းၼႆႉ ယိင်းႁႃးၼႆႉ ၶႂ်ႈမေႃဝွၵ်းၵႂႃႇမႂ်း။ ပေႃးၵႃႈၼႆႉ တႄႉ ၶုမ်းပိူၼ်ႈ ႁဵတ်းၼႆၼႆ ဢုပ်ႇၵၼ် ႁင်းၶႃ ၶျွပ်ႈၶျႅပ်ႈ ဢုပ်ႇၵၼ်ယဝ်ႉၼေႃႈ။ ဢဝ်ႁူဝ်လၢတ်ႈတေႃႇၵၼ် ၼႂ်းလုမ်း ၼႂ်းလုမ်း ၵႂႃႇမေႃ ၶျွပ်ႈၶျႅပ်ႈ ၶျွပ်ႈၶျႅပ်ႈ ဢဝ် ၼႆၵေႃႈ မိူဝ်ႈၽုၵ်ႈၶဝ်တေဢဝ်တင်း ဢၼ်ႁဝ်းလႆႈပိုင်ႈဢိင် တင်းမူတ်းတင်းသဵင်ႈၼၼ်ႉ ၶဝ်ႈမႃးပၼ်သူၼႃႈ။ ဢေႃႈ ၸူမ်းၶႃႈ။ ၶဝ်ႈမႃးပၼ်တႄႉတႄႉၶႃႈၼႃႈ။ ပၼ်တႄႉတႄႉၼႃႈ ပႅတ်ႉလိင်ႇဝႆႉ။ မိူဝ်ႈၽုၵ်ႈၼႆႉ ဢၼ်ႁဝ်းလႆႈပိုင်ႈဢိင် ႁဝ်းလႆႈမႃးပၼ်သူၵႂႃႇ။ မၼ်းၵေႃႈ ပွၵ်ႈၶိုၼ်းမႃးယဝ်ႉ ၶိုၼ်းမၼ်းတႄႉ ပွၵ်ႈၶိုၼ်းမႃးလၢတ်ႈ ပၼ်ၼႆႉ မၼ်းလႆႈမႃးၽၢၵ်ႇမႄႈယိင်းၼႃႈ။ မိူင်းလႅင်းမႃးၵမ်းၼႆႉ လုၵ်ႈသူၼေႃႈ သီတႃႇၼႆႉ ပဵၼ်ႁိုဝ်လႃႇ ၶႃႈမႃးဢၢႆႈ။ ဢေႃႈ ဢွၵ်ႇၶႃႈ ဢွၵ်ႇၶႃႈ။ ၵူၺ်းၵႃႈ ဢၼ်တႃႇမႄႈယိင်းတႄႉ ယွၼ်းဢၼ်ၶွင်ၽၢၵ်ႇလၢၵ်ႈသွင်ႇၶဝ်ဢႃႈ။ ၵူၺ်းၵႃႈ မိူဝ်ႈၼႆႉ လုၵ်ႈၸၢႆးၵေႃႈ တေၵႂႃႇႁႃၼေႃႈ ၶႃႈလႆႈပိုင်ႈဢိင်မႃး တႄႇမိူဝ်ႈလႂ်ၼၼ်ႉၶႃႈယဝ်ႉ။ ၵႂႃႇႁႃမႃးၵေႃႈ ပတ်ႉၶဝ်ႈထိူၼ်ႇၵႂႃႇၵမ်းၼႆႉ ႁႃၽိုၼ်း လဵဝ်ၽိုၼ်းမႃးၽၢၵ်ႇဢဝ်ၵမ်းၼႆႉ ပတ်ႉၽိုၼ်းလႅမ်ၶႅမ်ႉၶႅမ်ႉ ပေႃးႁၼ်ၽၢၵ်ႇ ႁဵတ်းသွင်ၽၢၵ်ႇသွင်ၽၢၵ်ႇ ၽၢၵ်ႇပတ်ႉတူဝ်မိုဝ်း ၶႃႈပတ်ႉတူဝ်မိုဝ်း မိုဝ်းၽႅဝ်ပၢၵ်ႇၽၵ်းတူၶိုၼ်ႈၼေႃႈ။ ၼွင်ႉ ဢေႃႈ ယင်းၶႃႈ ၼႆႉ ၶွင်ၽၢၵ်ႇလၢၵ်ႈသွင်ႇပီႈ ၸႂ်ယႂ်ႇၼႆယဝ်ႉ ၸႂ်ယႂ်ႇၼႆၼၢင်းဢိူၺ်း။ တေဢမ်ႇလဵၵ်ႉတေႃႇယႂ်ႇ ဢူႈမႄႈၵေႃႈ ၵႃႈလဵင်ႉႁဝ်းၵေႃႈ ပဵၼ်ၼႆယဝ်ႉ ပဵၼ်မႃးႁႅင်းၼႂ်လွႆၼႆၼႃႇပီႈ။ ဢူဝ်း ၸၢင်ႈပီႈၼၢင်းၶႃႈ ၼၢင်းၵေႃႈ ၸူမ်းသိုဝ်ႈသိုဝ်ႈမႃးႁပ်ႉတႄႉ။ ဢူဝ်း ၽိုၼ်ၽႃႇလၢႆလၢႆၶႃႈၼေႃႈ။ ပဵၼ်ၼႆၼႃႇပီႈ။ ႁဝ်းၼႆႉတႄႉ မီးတီႈလပ်ႉတီႈလႄးၼႃႇ မီးတီႈၼႄတီႈဝႃႈ ပႆႇဝႃႈသင်လူးၵွၼ်ႇၼႃႇ တေႃႇႁဝ်းၶွင်ၽၢၵ်ႇလၢၵ်ႈသွင်ႇ ႁဝ်းၵေႃႈ ပေႃးၼႄၼႃႈၼႄလင်လႆႈယဝ်ႉ ၼၢင်းဢိူၺ်း ပီႈၸႂ်ႁဝ်း မိူၼ်ႁိုဝ်ၼႆ သူတူၺ်းဢဝ်မႆႉၼႆလႃႈ။ ၶွင်ၶႃႈၼႆႉ မူတ်းယဝ်ႉဢႃႈ ဢမ်ႇသုင်ဢမ်ႇသိမ်းၵေႃႈလႆႈ ဢမ်ႇလပ်ႉဢမ်ႇလႄးၵေႃႈလႆႈ ၸႂ်ႁဝ်းၵေႃႈ သူႁၼ်သဵင်ႈဢႃႈ။ ဢၼ်သူတီႈႁဝ်း ၸၢင်ႈဝႃႈ ၼၢင်းဢိူၺ်း ပီႈ ႁၼ်ၼႃႈပႆႇႁၼ်ၸႂ် ၼႆႉ ဢၼ်ၼႆႉ ႁဝ်းၽႃႇလႄသူမူတ်းဢႃႈ။ ပေႃးတေၽႃႇႁူဝ်ၸႂ်ပီႈတႄႉတႄႉ ပေႃးၼႆ ႁဝ်းၵေႃႈ ဢမ်ႇတေလႆႈသူၵေႃႈ ၼႆႉတီႈႁဝ်းၵေႃႈ ၽႃႇၽိုၼ်းၼႄၼႄသူၼႆၵေႃႈ ၸႂ်ႈၼႃႇပီႈ။ ဢူဝ်း ၸွင်ႇတေၸွင်ႇဝႃႈၶႃႈယဝ်ႉ။ ႁဝ်းၶႃႈၵေႃႈ တေတွပ်ႇၵုင်ႇၵျေးၸူးပီႈႁဝ်းၶဝ် ႁဝ်းၶႃႈၵေႃႈတေ ပီႈၽၢၵ်ႇၶႃႈၵေႃႈ ၼၢင်းတေၽၢၵ်ႇၼၼ်ႉဢေႃႈၶႃႈ။ လီဢႃႈပီႈ။ ၼၢင်းၶႃႈလႆႈမႃး 2-3 ဝၼ်း ၼၢင်းၵေႃႈ ႁၢပ်ႇၶိုၼ်ႈမႃး လိူၵ်ႈဢဝ်မႃး ၶႅမ်ႉၶႅမ်ႉၶႅမ်ႉမႃး တႅပ်းလီလီငၢမ်း ႁဝ်းမႃးသိၼ်ႁူဝ်သိၼ်ႁၢင် မတ်ႉ ၽၢၵ်ႇ ထယွႆႈထယွႆႈ မိုဝ်းၽၢၵ်ႇၵႂႃႇယူႇၼၼ်ႉပုၼ်ႉတႄႉ။ ဢေႃႈ ၼႆၶႃႈၼႄႇ ၼႆဝႃႈ ၸႂ်ႈၶႃႈၼေႃႈ။ ပီႈၶဝ်ပိုင်ႈဢိင်ၸိူင်ႉႁိုဝ်ၵေႃႈ မိူဝ်းပၼ်ၼၢင်းၸိူင်ႉၼၼ် ၼၢင်းၶဝ်ၵေႃႈ လႆႈႁၼ်ၸိူင်ႉႁိုဝ်ၼႆၵေႃႈ လႆႈမႃးပိုင်ႈဢိင်ၸိူင်ႉႁိုဝ်ၼႆၵေႃႈ မႃးပၼ်ပီႈႁဝ်းၶဝ် ၽၢၵ်ႇပီႈႁဝ်းၶဝ် ၶဝ်ၵေႃႈပဵၼ်မၼ်းတီႈမၼ်းတီႈၵႅၼ်ႇၶႃႈ။ ၵူဝ်ဢမ်ႇၵႅၼ်ႇၵေႃႈ ပဵၼ်မႆႈၶႃႈလူး ၼႆႉ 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 မၼ်းဢမ်ႇယၢပ်ႇတႄႉ ဢႃးလူဝ်းၼေႃႈ ၼၢင်းယိင်းၼႆႉတႄႉ ၼႄတူဝ်ၼႄၸႂ်တႄႉၼေႃႈ မိူၼ်ၵူၼ်းၸၢႆးတႄႉ ၶိုၼ်းၵူမ်ႈလၢႆ လၢႆလူးၼႆႉ ႁဵတ်းၼႆ ၼၢင်းယိင်းၼႆႉ ၼႄတူဝ်ၼႄၸႂ်လၢႆ ဢၼ်ၼၼ်ႉယူႇၼႆႉၼေႃႈ ၸူမ်းမႃးၼၢင်းဢႃႈပီႈ ဢေႃႈ ဢၼ်ၼၼ်ႉၸႂ်ႈႁိုဝ်ၶႃႈ ၵေႃႈတေတေႃႉၵႂႃႇတေႃႉမႃး ၶဝ်ၵေႃႈဢၢၼ်းၽိုၼ်း 5-6 ဝႃးၼေႃႈ ပီႈႁဝ်းၶဝ် ဢၼ်ၼႆႉတႄႉ ပီႈႁဝ်းၶဝ်ၸိဝ်းမိူဝ်း တွင်ႈမိူဝ်းထၢမ်တီႈပေႃႈတီႈမႄႈၶႃႈလႃႈ ဢၼ်ၼႆႉတႄႉ ၸၢင်ႈႁိုဝ် ပေႃးဝႃႈၼၼ်ၵေႃႈ မိူဝ်းၵႂႃႇ မိူဝ်းၵႂႃႇ ၵူၺ်းၵႃႈ ဢမ်ႇမီးငိုၼ်းမီးၶမ်းမၼ်းၵေႃႈ ဢမ်ႇပဵၼ်သင်ယဝ်ႉ ဢေႃႈ ဢမ်ႇပဵၼ်သင်ၶႃႈ။ ပေႃးဢမ်ႇပဵၼ်သင်ၵေႃႈ ၸွမ်းၼင်ႇဢူႈသူၶႂ်ႈၵိၼ်ၶႂ်ႈယမ်ႉ မႄႈသူၶႂ်ႈၵိၼ်ၶႂ်ႈယမ်ႉၼၼ်ႉ ၵူႈၵေႃႉၵျူဝ်းၸႃးၵႂႃႇ လႆႈ 7 ဝၼ်းၼေႃႈလူး ဢၢႆႈမိူဝ်းပၼ်မႅၼ်ႈၸဵတ်းႁၢၵ်ႇၵေႃႈလူး မၼ်းလႆႈမႃးပၼ်မႅၼ်ႈသွင်သၢမ်ႁၢၵ်ႇဝႆႉ ဢၼ်ၼႆႉမႃးတဵမ်ၵူၼ်းၼမ် ၵမ်းၼႆႉ ဢူႈဢႃႈ ဢူႈ ဢၢႆႈ ၶမ်ႈၸူးၼႆႉ ၵႂႃႇလႃႈ ဢူႈ ဢၼ်ႁႃးလုၵ်ႈယိင်းမၼ်းတႄႉ ယူႇႁိုင်ၵႂႃႇၵေႃႈ ႁိုဝ်ၽိုၼ်းၼမ်ၵႂႃႇ ဢမ်ႇႁူႉ ငိုၼ်းၼမ်တႄႉ ၶႅၼ်းၶႅၼ်းဢႃႈ ၽိုၼ်းၼမ်ၵႂႃႇ ယၢပ်ႇၼႃႇ။ ၼၢင်းၵေႃႈဢဝ်မႃးၵွင်ဝႆႉၸွမ်းတလၢင်းၼႆႉ ၵေႃႈလူး ၼိုင်ႈ သၢမ် သီႇ ႁႃႈ ဝႃႈ 3-4 ဝၼ်းၼႆႉ ယဝ်ႉဢဝ်မႃး ၵေႃႈမိူဝ်ႈၼႆႉ ပဵၼ် 7 ဝၼ်းၼႆႉ 7 ႁၢပ်ႇယဝ်ႉမႃး။ ၵူၺ်းၵႃႈ ဢၼ်ၼႆႉ ဢူႈႁဝ်း လႄႈ မိူဝ်းလၢတ်ႈတေႃႇဢူႈၶဝ်ဢိတ်းၼိုင်ႈ ၼၼ်ႉ ၶဝ်မိူဝ်းလၢတ်ႈတေႃႇတၢင်းမႄႈၶဝ်ဢိတ်းၼိုင်ႈ။ ၶႃႈၵေႃႈၶႂ်ႈႁဵတ်းလုၵ်ႈၶူၺ်ၶဝ်တႄႉတႄႉ၊ မၼ်းၵေႃႈသမ်ႉမႃးၶႂ်ႈႁဵတ်းလုၵ်ႈပႂ်ႉဢူႈၶွင်မႄႈႁဝ်းဢႃႈ ၼႆဝႃႈၼႆလႄႈ ဝႆႉၵၢင်ၸႂ်ႁိုဝ် ၽႂ်ၵေႃႈၶႂ်ႈႁဵတ်းလုၵ်ႈၼႆလႄႈ ပေႃးသူၵူၼ်းထဝ်ႈ ၶဝ်ႁၵ်ႉၵၼ်တႄႉ ဢမ်ႇပဵၼ်ၵေႃႈ ဢၼ်ၼႆႉတႄႉ မႄႈဢိူၺ်း ၶႃႈတေၸူးၸႃး ဢၢႆႈဢိူၺ်း ဢၢႆႈ ဢၼ်သူၶွင်ၽၢၵ်ႇလၵ်ႉသွင်ႇသူတႄႉ ၸႂ်ႈတႄႉၸႂ်ႈဢိူဝ်ႈဢၢႆႈ၊ ဢဝ်ၽိုၼ်းတေႃႇၽိုၼ်း ၸႂ်ႈတႄႉၸႂ်ႈဝႃႈ၊ ႁဝ်းၵူၼ်းထဝ်ႈတေႃႇၵူၼ်းထဝ်ႈ တေၶဝ်ႁၵ်ႉၵၼ်ၼႆ တေဢဝ်သင်လႃႇ မိူဝ်ႈဝႃး။ ႁၢႆႉ ႁူဝ်ၵူၼ်းထႆးဢႃႈ။ ဢူဝ်း ဝႆႉ ၼႆႉၵူၼ်းၽၢၼ်ၼေႃႈ၊ သထေးဢမ်ႇပူၼ်ႉလႆႈလူင်တၢင်းၵိၼ် ဢၼ်ႁဝ်းတေႁဵတ်းၼႆႉ ဢူဝ်းၵေႃႈ ဢူႈၶဝ်ၼၼ်ႉ မၵ်းၼိုင်ႈမၵ်းၵူႈဝႃႈ၊ ဢဝ်ၼိုင်ႈမိုဝ်းလႄႈ ဢဝ်ၵူႈမိုဝ်းလႄႈ တူဝ်ဝၢင်း ဢူဝ်းၵေႃႈ ထၢမ်ၽူဝ်ထၢမ်မေးၼႆႉ ၸၢႆးႁိုဝ် မၼ်းပူၼ်ႉၼႆႉ ဢူဝ်း ၶႂ်ႈႁူႉ။ ဢဝ်ဝႃႈႁႂ်ႈပေႃးၼၼ်ၵေႃႈ ဢူႈၶဝ်တေႃႇၶေႃတင်းၼိုင်ႈ ၶေႃတင်းသူႇၼႆႉ ၶေႃတင်းၵိူဝ်ၼေႃႈ။ ၵမ်းၼႆႉ လွင်ႈငိုၼ်းလွင်ႈၶမ်းၼႆႉ မီးဢႃႈ ၶွင်မၼ်းၽၢၼ်တူဝ်သေၵမ်းၼႃႇ။ ငိုၼ်းၶမ်းမီးတၢၼ်ႇလႂ်သေတႃႉၵေႃႈ သမ်ႉတေလႆႈၶေႃတွင်းၶဵဝ်ဢႃႈ။ လွတ်ႈလႄႈ ၶေႃပိူၼ်ႈႁဵတ်းမႃးၸၢၵ်ႇတီႈၼိုင်ႈလူးၼေႃႈ။ ဝၼ်းၶိုၼ်း မိူဝ်ႈၵူၼ်းသွင်ၵူၼ်းသၢမ် တေၶူဝ်းၶႃႈၶိင်ႇၶိူဝ်မိူဝ်းလူး။ ၶူဝ်းၶႃႈၶိင်ႇၶိူဝ်မိူဝ်း။ ဢေႃႈ ၶဝ်ႈမႃးႁႃႉလႄႈ ၶဝ်ႈမႃးႁႃႉလႄႈ ၶဝ်ႈမႃးႁႃႉ။ ပီႈၼွင်ႉဢႃႈလႄႈ ၵွႆးၵွႆးၶႃႈၼႆႉၼေႃႈ။ ဢေႃႈ ပီႈၼွင်ႉတၢင်းဢွၵ်ႇဝဵင်းႁဵၼ်းသဵင်ႈၶႃႈယဝ်ႉ။ မိူဝ်ႈၼႆႉမႃးယၢင်ႇၶႃႈၼေႃႈ၊ ၶမ်ႈၼႆႉမႃးယၢင်ႇၶႃႈၼေႃႈ၊ တူၵ်းၸႂ်လႆႈတိုၼ်ႇၵႄႈႁဝ်းၶႃႈတႄႉ ဢမ်ႇၸႂ်ႈႁိုဝ်ၶႃႈၼေႃႈ။ ဝႃႈလႃႈ မႃးလႄႇလၢႆလၢႆၶႃႈ တေႃႈတေဝႃႈ မႃးၶၢႆၵေႃႈ ၶႃႈဢမ်ႇမီးဢၼ်သိုဝ်ႉၶႃႈ၊ ၸူဝ်ႈၸဝ်ႈမႃးၶၢႆၵေႃႈ ဢမ်ႇမီးဢၼ်သိုဝ်ႉ၊ ၸူဝ်ႈၸဝ်ႈမႃးသိုဝ်ႉ သမ်ႉဢမ်ႇမီးဢၼ်ၶၢႆၶႃႈၼႄႈ။ ပေႃးၸူဝ်ႈၸဝ်ႈမႃးလႄႇလၢႆ ၶဝ်ႈမႃးၶႃႈလႄႈ ၶဝ်ႈမႃးၶႃႈလႄႈ ၶဝ်ႈမႃးၶႃႈလႄႈ။ ဢေႃႈ မႃးလႄႇလၢႆထႅင်ႈ ဢမ်ႇၸႂ်ႈၼေႃႈၶႃႈ။ မႃးလႄႇတႄႉ မႃးလႄႇဝႃႈၶႃႈ၊ မႃးလႄႇ ပေႃးမီးၵၢၼ်မီးၶၼ် ပေႃးၶၼ်ဢၢႆႈၵွင်ႈဢထႄႇၵၼ်လႃႈ မၼ်းထုၵ်ႇလႄႇတူင်ႇလႄႇၶႃႈ၊ ၵူၼ်းထဝ်ႈၶဝ်ႁႃၵၼ်ၶႃႈၼႆႉ။ ဢေႃႈ ႁေႃႇၶဵဝ်ယိင်းႁႅင်း ႁေႃႇႁႅင်းႁွၼ်ႉၼေႃႈ။ ဢေႃႈ ၼွၵ်ႈလႆႈပဵၼ်တွင်ႁႃႉ၊ တွင်ၼႆႉ ႁေႃႇၼိင်ႈၶႃႈၼႆႉ၊ တွင်ၼႆႉ ႁေႃႇၼိင်ႈၶႃႈ။ ၼႂ်းတွင်ၶႃႈၼႆႉ မီးၵိူဝ်ၶႃႈၼႆႉ။ ႁိုဝ်ၶႃႈ ႁိုဝ်ၶႃႈ။ ၼိင်ႈမႂ်ၶဵဝ်ၶႃႈၼေႃႈ ၸၢႆးႁိုဝ်။ တၢင်းၵိူဝ်ႁဝ်းၶႃႈလႄႈ တၢင်းၼိင်ႈမႂ်ၶဵဝ် မိူဝ်ႈလဵဝ်ၼႆႉ ၸၢႆးႁိုဝ်ၶႃႈ။ ပေႃးတၢင်းၼိင်ႈၼႆႉ ႁဝ်းပေႃးလႆႈသႂ်ႇၵိူဝ်ႁႂ်ႈၼႆ။ ဢၼ်ဝႃႈ လုၵ်ႈသွင်ၶိူဝ် လုၵ်ႈသွင်ႁၢၼ်း မၼ်းၼၼ်ႉၶႃႈၼႆႉ ၸၢႆးႁိုဝ်ၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇၸႂ်ႈဝႃႈ ၵူၼ်းထဝ်ႈၶႂ်ႈလႆႈလႄႈမႃးတႄႉ ဢမ်ႇၸႂ်ႈၶႃႈ၊ လုၵ်ႈၸၢႆးၵေႃႈ ၶႂ်ႈလႆႈၶႃႈဝႃႈ။ ၸႂ်ႈႁဝ်းၶႃႈ ၵူၼ်းထဝ်ႈမႃး။ သမ်ႉဝႃႈ ၸႂ်ႈတႄႉ ၸႂ်ႈႁဝ်းၶႃႈ မႃးထၢမ်မေးၶႃႈဝႃႈ။ ၵူၺ်းၵႃႈ သူၸဝ်ႈၵူၼ်းထဝ်ႈတႄႉ ဢမ်ႇၸႂ်ႈမေးၶႃႈၼႃႇၼေႃႈ။ ႁဝ်းၶႃႈမႃးထၢမ် ဢၼ်ပဵၼ်ပေႃႈမႄႈၼၢင်းလႄႈ တေဝႃႈႁိုဝ်ၼႆၶႃႈ။ တႄႉတႄႉယဝ်ႉ မႃးၵႂႃႇထၢမ်မေးၶႃႈလူးၼႆ။ ပေႃးလႆႈၵႂႃႇထၢမ်မေးတႄႉတႄႉ ထၢမ်ဢီႈၼၢင်းသမ်ႉယဝ်ႉၼႆ ႁဝ်းၶႃႈၵေႃႈမႃးလႆႈ ၵူၼ်းထဝ်ႈတေႃႇၵူၼ်းထဝ်ႈ လႆႈၶဝ်ႈႁႃၵၼ်ၼႆၶႃႈယဝ်ႉ။ ဢေႃႈ ႁဵတ်းၼၼ်ႁႃႉၼေႃႈ။ ႁဵတ်းၼၼ်ႁႃႉ။ ၸႂ်ႈႁိုဝ်ၶႃႈ။ ဢၼ်ၼႆႉ ပဵၼ်တီႈမၼ်းတီႈၵႅၼ်ႇလႄႈ တင်းၼိုင်ႈ ၶဵဝ်ၼႆႉလႄႈ တင်း ၵိူဝ်ၸဵမ်လွတ်ႈ သုၵ်ႈၵူၼ်းၼႆႉ ၼႆၶႃႈၼႆႉ ၸႂ်ႈႁိုဝ်ၶႃႈၼေႃႈ။ တေဝႃႈႁိုဝ်ၶႃႈလႃႇ။ ၶိင်ႇၵူၼ်းမွၵ်ႇၵေႃႈမွၵ်ႇ ၶိင်ႇၵူၼ်းမၢၵ်ႇၵေႃႈမၢၵ်ႇၼေႃႈ။ ၸၢင်ႈႁႂ်ႈႁိုဝ် ဝႃႈႁိုဝ်လႆႈၼႃႇ။ ဢေႃႈ ပဵၼ်ၶႃႈ ပေႃႈၶႃႈၵေႃႈ ၸႂ်ႉမႃးထၢမ်တႄႉဢေႃႈ။ ၼႆႉ မၼ်းပဵၼ်ၼႆၶႃႈ ၸဝ်ႈဝႃႈ။ လူဝၼ်းၼႆႉ ၶဝ်ဢမ်ႇၸွမ်းႁူႉၶဝ်မၼ်းၼႃႇ ၵေႃႈဢမ်ႇပၼ်ဢဝ်လႆႈ ဢမ်ႇလႆႈၶႃႈ မဵဝ်းၼႆႉၼေႃႈ။ ဢမ်ႇလႆႈၼႃႇ ၵေႃႈလႆႈပၼ်ဢဝ်။ ၵေႃႈၶိုၼ်ႈၵူၺ်း ၶိုၼ်ႈပႂ်ႉ။ တၢင်းႁဝ်းၶႃႈၼႆႉ ၼၢႆးႁိူၼ်းႁဝ်းမၼ်း လုၵ်ႉယၢၵ်ႇပႆ လုၵ်ႉယၢၵ်ႇပႆယၢၵ်ႇ ၸဝ်ႈႁူႉ လုၵ်ႉဢမ်ႇၸၢင်ႈယၢမ်ႈဝႆႉ။ ဢၼ်ၼၼ်ႉတႄႉ ၵူၼ်းသႂ်ႇၽိုၼ်းသႂ်ႇၾႆးၵေႃႈ မၼ်းႁႅၼ်းတုၵ်ႉၶတုၵ်ႉၶီၼႃႇ ပီႈႁဝ်း။ ႁဝ်းၶႃႈ ယွၼ်းဢဝ်မိူဝ်းၶိုၼ်ႈပႂ်ႉႁဝ်းၶႃႈဢႃႈ ပေႃးယူႇတင်းႁဝ်းၶႃႈ။ ဢၼ်ၼၼ်ႉတႄႉ မီးတီႈသူၸဝ်ႈဝႆႉၶႃႈ။ ဢဝ်မိူဝ်းၵေႃႈ ဢဝ်မိူဝ်း ၸၢင်ႈဝႃႈ ႁဝ်းၶႃႈတႄႉၵေႃႈ ပႆၵႅၼ်ႇလႅၼ်ဝႆးဢဝ်ၶႃႈ။ ၸူမ်းၶႃႈ ၸူမ်းၶႃႈ လႆႈဢဝ်လူး ၼေႃႈ။ ဝၼ်းၼႆႉၵေႃႈ မိူဝ်ႈၽုၵ်ႈယွၼ်းဢဝ် သမ်ႉမၼ်းၼႆႉ ႁိုဝ်မႃး မိူဝ်ႈၽုၵ်ႈၼႆႉ ယွၼ်းၵၼ်။ လႆႈၼေႃႈ။ ပေႃးဝႃႈ ဢဝ်ႁေႃႇၼိုင်ႈဢွၵ်ႇၵိူၼ်ႇ မႃးတွတ်ႇတွင်းၵၼ်ယဝ်ႉၼႆ ထၢမ်ဝႃႈ ပဵၼ်သၢႆၽူဝ်သၢႆမေးယဝ်ႉၼႆၵေႃႈ ပေႃးဝႃႈသၢႆၶိုၼ်းမႃးၼႆ လူဝ်ႇမႃးႁႃ ၶဝ်ႈႁႃၽၵ်းမႃးယဝ်ႉ တူၺ်းၸီႉပိူၼ်ႈ ၵႃႈမီးၵႃႈပဵၼ်လႆႈၼၼ်ႉၼႃႇ။ ၵူၼ်းၽၢၼ် ၵူၼ်းၽၢၼ်ၵေႃႈ ၵူၼ်းၽၢၼ် ၸႂ်ႈႁိုဝ်မႆႈၼေႃႈ မီးယၢင်ႇၵေႃႈဝႃႈၼၼ်ႉၼႆလႄႈ ဢွၼ်ၵၼ်မႃးယိုၼ်ႈမႃးယွၼ်း မိူဝ်းတႄႉ ၼႂ်းၼၢင်းမိူဝ်းလူး မိူဝ်းယူႇၵၼ်ၼၼ်ႉယဝ်ႉ ၵမ်းၼႆႉ ႁိုင်ၼၢၼ်း ၶဝ်ၵေႃႈမၼ်းယူႇလူၺ်ႈ ဢၼိၸ်ႉၸမၼ်းမဵင်းၶွင်မၼ်း ၵူႈမႄႈၽၢႆႇၽူႈယိင်းၼႆႉၵေႃႈ သမ်ႉမႃးလပ်းတႃၵေႃႈ လိုမ်းမိူင်း ယဝ်ႉ ဢူႈၽၢႆႇၽူႈယိင်းၵေႃႈပဵၼ်ၼၼ် မႄႈၽၢႆႇၽူႈယိင်းၵေႃႈပဵၼ်ၼၼ် လပ်းတႃသမ်ႉလိုမ်းမိူင်း ယဝ်ႉ ၵမ်းၼႆႉ ဢူႈမႄႈၽၢႆႇၵူၼ်းၸၢႆးၵေႃႈ လပ်းတႃသမ်ႉလိုမ်းႁိူၼ်းလိုမ်းယေး လိုမ်းဝၢၼ်ႈလိုမ်းသူၼ် လိုမ်းမူတ်း။ ၵမ်းၼႆႉ ဢဝ်ၽင်လိၼ်ပုၵ်ႇၵိၼ်ပႆယဝ်ႉၼေႃႈ ယဝ်ႉ ၶိုၼ်ႈၶႃၽူဝ်မေးၵေႃႈ ယူႇလူၺ်ႈၵၼ်ၼေႃႈ ၵမ်းၼႆႉ ႁိုင်ၼၢၼ်းၼၢၼ်း မေးမၢၼ်ႈၵိူတ်ႇလုၵ်ႈ ႁဵတ်းၼႆၼႃႇ ယူႇလၢႆၵေႃႈ မေးၵေႃႈ ၵႆႉမီးမၢၼ်ႈတီႈလဵဝ် မၢၼ်ႈၵိူတ်ႇတီႈလဵဝ် မၢၼ်ႈၵိူတ်ႇၵေႃႈဝႃႈ ပေႃးၵိူတ်ႇၵေႃႈ မၢၼ်ႈၵိူတ်ႇ သၢမ်ၵေႃႉဝႃႈ လုၵ်ႈၼႆႉ မီးသၢမ်ၵေႃႉယဝ်ႉ။ ဢူဝ်း ၵမ်းၼႆႉ ဢၢႆႈၼႆႉၼႆႉ မၼ်းယူႇလူၺ်ႈသင်၊ ယူႇလူၺ်ႈဢၵုသလၵၢမ်ႇ၊ မၼ်းယူႇလူၺ်ႈဢၵုသလၵၢမ်ႇတႃႉ ၼေႃႈ။ မိူဝ်ႈၸၢတ်ႈၵွၼ်ႇၼၼ်ႉ ၵွပ်ႈပိူဝ်ႈလႆႈမေႃလၵ်ႉၵိၼ်ပိုင်ႈလႄႈ ၸၢတ်ႈၼႆႉၼၼ်ႉ ပႆႇမႃးမီးၵမ်းလဵဝ်။ ဢၼ်တႃႇၼၵုသူဝ်ႇ သီႇလၵုသူဝ်ႇ လႆႈထွမ်ႇလိၵ်ႈထွမ်ႇတြႃး ၸၢတ်ႈၵွၼ်ႇၼၼ်ႉ ပႆႇပၼ်ၵမ်းလဵဝ်။ ၼၢၼ်းႁဵတ်းၵေႃႈၼၢၼ်းႁၼ်၊ ၼၢၼ်းႁဵတ်းၵေႃႈ ၼၢၼ်းယွၼ်းၵေႃႈၼၢၼ်းပၼ်၊ ၼၢၼ်းႁဵတ်းၵေႃႈၼၢၼ်းႁၼ် ၼေႃႈ၊ ၼၢၼ်းႁႃၵေႃႈၼၢၼ်းလႆႈ၊ ၼၢၼ်းၶႆႈၵေႃႈၼၢၼ်းၶိုတ်း ၼေႃႈ။ ၸႂ်ႈႁိုဝ်။ ၵွပ်ႈပိူဝ်ႈ မိူဝ်ႈတီႈၸႃႉၵေႃႈ မၼ်းပဵၼ်ဢၵုသူဝ်ႇမၼ်းတင်း ၵမ်းၼႆႉ ၵုသူဝ်ႇပႆႇမႃးလူး၊ မၼ်းဢဝ်ၶတ်းၸႂ်ၸူးၸႃးၸႅင်ႈၵဝ်ဢေႃႈ။ ႁႃလဵင်ႉမေး ႁႃလဵင်ႉမေး ဢမ်ႇၵႃး ႁႃပႃးလဵင်ႉလုၵ်ႈ ႁႃပႃးလဵင်ႉလုၵ်ႈလူး၊ မီးလုၵ်ႈသၢမ်ၵေႃႉလူး၊ သမ်ႉမီးမေးလူး၊ မီးမေးဢမ်ႇၵႃး မီးလုၵ်ႈလူး။ ႁူဝ်ၶႅၼ်ႇလႆႈၼွၼ်း ႁူဝ်ၶွၼ်းပေႃးဢမ်ႇလႆႈယူႇတႄႉၵေႃႈ လႅၼ်ႈသၢႆႉလႅၼ်ႈၶႂႃ လႅၼ်ႈႁႃလႅၼ်ႈသွၵ်ႈ ပေႃးဢမ်ႇလႆႈ ပေႃးဢမ်ႇႁႃလႆႈၵေႃႈ တေဢမ်ႇလႆႈၵိၼ်တႄႉ၊ ပေႃးဢမ်ႇႁႃလႆႈၼႆ လွၼ်ႉႁၢင်ႈႁႆႈလူး၊ မေးတႄႉဢမ်ႇႁႆႈၵေႃႈ သမ်ႉၸႂ်လမ်လူး။ ပေႃးဢမ်ႇလႆႈမႃးၼမ် ၼမ်ၵေႃႈ ၵိၼ်ၵူႈၵေႃႉလူး ၼေႃႈ။ ပေႃးလႆႈမႃးႁုင်သေႃးသေႃးလႄႈ ၵိၼ်သွင်သၢမ်ၵေႃႉ သမ်ႉပေႃးလူး။ ႁႃလႄႈ ႁႂ်ႈမႃးတဵမ် တဵမ်သၢပ်ႇတဵမ်ပႅင်းမႃးၵွၼ်ႇ မၼ်းၸင်ႇလႆႈၵိၼ် လီငၢမ်းငၢမ်း။ မၢင်ပွၵ်ႈၵေႃႈ တုၵ်ႉၶတႄႉတႄႉၼေႃႈ၊ မၢင်ပွၵ်ႈၵေႃႈ လႆႈၵိၼ်ၶဝ်ႈလေႃးၵူၺ်ႈ၊ မၢင်ပွၵ်ႈၵေႃႈ လႆႈၵိၼ်ၵူၺ်ႈလွတ်ႈၶဝ်ႈ ႁဵတ်းၼႆယူႇ တုၵ်ႉၶ။ မႃးယူႇၼႂ်းသၢင်ႇတိူင်းမိူင်းၶမ်းၼၼ်ႉ ၵမ်းၼႆႉယဝ်ႉ မၼ်းၵေႃႈ မၼ်းၸင်ႇဝႃႈ မၼ်းႁႃငိုၼ်းတႄႉ ဢမ်ႇလႆႈ မၼ်းၸင်ႇလႆႈတႄႉလႆႈ။ ၼိုင်ႈဝၼ်းၼၼ်ႉ လႆႈ 5 ပေႇ 5 ပေႇၵွၼ်ႇလူး။ 5 ပေႇၼႆႉ မၼ်းသမ်ႉမႃးၸႅၵ်ႇႁႂ်ႈ ဢမ်ႇမီးသင်လူး။ မၼ်းၸႅၵ်ႇတႄႉ မီးယူႇ ၵေႃႈၸႅၵ်ႇႁႂ်ႈတႄႉ မီး 5 ပေႇ။ ၼိုင်ႈဝၼ်းၼႆႉ ၸႅၵ်ႇ 5 ပေႇၼႆႉ ဢမ်ႇမီးသင်ဢဝ်ဢႃႈ။ ပေႇမၼ်းဢဝ်ႁႄႉယၢၼ်ႇသူႇႁႂ်ႈလူး ဢၼ်ၵေႃႈ ပေႇႁႄႉယၢၼ်ႇသူႇဢႃႈ၊ ပေႇမႃးပၼ်ပူႇၸႃႇဝႃႈ၊ ပေႇမႃးပၼ်ပႃႇပၢႆႉဝႃႈ၊ ပေႇပၼ်ၶလီႇယၢၼ်းမႃးဝႃႈ၊ ပေႇမႃးတွၼ်ႈႁူးလွင်ႈပေႇဝႃႈ၊ မၼ်းၸၢင်ႈမီး ဝႆႉၵူႈဝၼ်း ၵူႈဝၼ်းဢႃႈ။ တုၵ်ႉၶၼႃႇ ၵူၼ်းပေႃးယွၵ်း သိူဝ်ႈပေႃးပွင်ႇ ၵမ်းလႅၼ်ႈႁွင်ႇ ၵမ်းလႅၼ်ႈၸၢၼ်း ၵမ်းလႅၼ်ႈဢဝ်ၵၢၼ်တၢင်ႇဝႃႇ ၵမ်းႁႃၵိၼ်ၸၢင်ႈပိူၼ်ႈ ၵမ်းမၢင်ၵိၼ်ၸၢင်ႈႁပ်ႉ ၵိၼ်ၸၢင်ႈပႃး ၵိၼ်ၸၢင်ႈၶုတ်းႁွင်ႈၼမ်ႉ ၶိုၼ်းၵၢၼ် ၺၢၼ်ႇၵေႃႈၺၢၼ်ႇမၼ်းၼေႃႈ။ ပေႃးႁဵတ်းၵၢင်ဝၼ်း ၵိၼ်ၵၢင်ၶမ်ႈ ႁဵတ်းၵၢင်ဝၼ်း ၵိၼ်ၵၢင်ၶမ်ႈ ၵေႃႈၵုမ်ႇၵၢင်ၼႂ် ၶႅၼ်းၸႂ်ဢိတ်း ဝႃႈ ၸွၵ်း ၸွၵ်း တဝ်ႈ တဝ်ႈ သူၸဝ်ႈဢဝ်လုၵ်ႈၸၢင်ႈဢႃႈ သူၸဝ်ႈဢဝ်လုၵ်ႈလဵင်ႉဢႃႈ ႁဵတ်းၼႆ တီႈၼေႃႈ ဝၢင်းၵမ်းၼႆႉ ယွၵ်ႇၶုၼ်ႁေႃၶမ်းၼႆႉ သမ်ႉႁၼ်ႁိူၼ်းၼႂ်းဝဵင်းဝႆႉလူး။ မၼ်းဝႃႈ မိူင်းၵဝ်ၼႆႉ ၵျႃႉဢေႈ သမ်ႉမႃးလႆႈဝႃႈ ပိူၼ်ႈၼႂ်းဝဵင်းၵဝ်ၼႆႉ ၵူႈၶၼ်ၼႃႇ ပိူၼ်ႈမိူၼ်ၼႂ်းဝဵင်းၵဝ်ၼႆႉ ၵူႈဝၢၼ်ႈၼႃႇဝႃႈ ၼႂ်းမိူင်းၵဝ်ၼႆႉဢႃႈ။ ၶုၼ်ႁေႃၶမ်းသမ်ႉမႃးလႆႈႁိုဝ် ၵေႃႈလႆႈလၢတ်ႈလႆႈလႃႈ ၼႆဝႃႈ ၵေႃႈလႆႈလၢတ်ႈလႆႈလႃႈ ၶွင်မိူၼ်ၼႂ်းဝဵင်းၼႆႉ ၵူႈတီႈဢေႈ ၵေႃႈၸုၵ်းၼိူဝ်ၸၼ်ႉႁေႃလႄႈ ၸူးပႃးတႅင်းလႄႈ ၸုၵ်းၼိူဝ်ၸၼ်ႉႁေႃၸိူဝ်းၼႆႉ မုင်ႈတူၺ်းၼႆႉ လႄႈမၼ်းၶႅပ်းတၢင်ႇၵၢပ်ႈၼႆႉ လူဝ်ႇ ပိူၼ်ႈၼႆႉၵေႃႈ ယၢပ်ႇၵိုတ်းတူၺ်းၼႃႇ ၸႃႉတီႈလူးၼႆႉ ႁဝ်းၵေႃႈပဵၼ်တၢၼ်းပဵၼ်တၢၼ်း ႁဝ်းၵေႃႈပၼ်ႇပၼ်ႇပိၼ်ႇပိၼ်ႇ ဢဝ်ပဵၼ်ဝဵင်းၸဝ်ႈဝဵင်းၶုၼ် တၢၼ်းၶုၼ် ႁဝ်းၵေႃႈၶဝ်ႈသူႇသလၢတ်ႈတီႈလူး မိူင်းႁဝ်းၼႆႉ ၸႃႉတႄႉ ဝၢၼ်ႈလႂ်တေပဵၼ်ၼႆ လႂ်တေပဵၼ်ၼႆ ၸွင်ႇၽွင်ႉဢဝ် ဢမၢတ်ႈလူင်မႃး ဢမၢတ်ႈလူင် သူႁဵတ်းလိၵ်ႈသၢင်ႈလႃႈ လိူဝ်ၼႆႉ 7 ဝၼ်း ႁဝ်းတေလူင်းလႄႇၵိၼ် လႄႇၼႅတ်ႈ လႄႇတူၺ်း တီႈယူႇတီႈသဝ်း ၵျွင်းၵႃႇၽၵႃႇ ၶၢဝ်ႇၵိၼ်ၵူၼ်းထၢမ် တၢင်းၼွၵ်ႈဝဵင်း ၼႂ်းဝဵင်းၼႆႉ မၼ်းၵႂႃႇၵၼ်မွၵ်ႈၵႃႈႁိုဝ်ၼႆ ၽြႃးပဵၼ်ၸဝ်ႈၶႂ်ႈႁၼ် သူႁဵတ်းလိၵ်ႈပၼ်ၵႂႃႇလႃႈ ၼင်ႇၼၼ်သမ်ႉပေႃး တေထိုင်ႁပ်ႉထိုင်ဢဝ် ၽြႃးပဵၼ်ၸဝ်ႈလီၼၼ်ႉ ဢေႃႈ လီၶႃႈၸဝ်ႈ လီၶႃႈ ၶိင်းဢမၢတ်ႈၶဝ်ၵေႃႈ ႁဵတ်းလိၵ်ႈသၢင်ႈၵႂႃႇတႄႉ လိၵ်ႈသၢင်ႈၵႂႃႇ ႁူဝ်ၵၢင်ႉႁူဝ်ၵႄႇ ၶႄႇၵႂႃႇ ၸဝ်ႈယွင်ႈၶဝ် ၶိုၼ်းဢွၼ်ၵၼ်သူၼ်တီႈတၢင်းသွၼ်ႉတၢင်းၼၼ်ႉၼႃႇ။ ပေႃးလီၽႅဝ်ၵၢင်ႉၶဝ်ၼႆၵေႃႈ ၶၢင်ႉလမ်ႇလႆႈ ဢမိင်ႉမႆႈ ၶႂ်ႈလႆႈသူၼ်ပၼ်ဝႆးဝႆး။ လိူဝ်ၼႆႉ 7 ဝၼ်း ၸဝ်ႈၶမ်းတေလူင်းလႄႇၵိဝ်ႇ။ ပေႃးလီၽႅဝ်မႃးႁိူၼ်းပူႇၵၢင်ႉၶဝ် ဝႃႈလီသၢင်ႈၽႅဝ်ၼႆၵေႃႈ ဢမိင်ႉလူင်းၼႆၵေႃႈ သူၼ် ၶဝ်ၵေႃႈ ယူႇၸၢၼ်းၽႂ်ၸၢၼ်းမၼ်း ႁိူၼ်းၽႂ်ႁိူၼ်းမၼ်း ၵိဝ်ႇၽႂ်ၵိဝ်ႇမၼ်း သူၼ်ႁူဝ်တူဝ်ႁၢင်ၼၼ်ႉၼႃႇ။ ပေႃးဝၼ်းၼႆႉ ယႂ်ႇဢိတ်းၼႆၵေႃႈ သူၼ်ႁူဝ်တူဝ်ႁၢင်၊ ပေႃးဝၼ်းလဵင်ႉၵေႃႈ ယူႇၵၢင်ၸၢၼ်းၼႆႉ ပတ်ႉ ႁဵတ်းၼႆ သူၼ် ၶႃႈဢိူၺ်း ဝႃႈၼႆ။ လိူဝ်ၼႆႉ 7 ဝၼ်း ၸဝ်ႈၶုၼ်ႁေႃၶမ်း တေလူင်းလႄႇၵိဝ်ႇ တေလူင်းလႄႇဝၢၼ်ႈ တေလူင်းလႄႇသဵၼ်ႈတၢင်းသၢႆတၢင်း ဢမ်ႇဝႃႈဝၢၼ်ႈယၢင်း ဢမ်ႇဝႃႈဝၢၼ်ႈတႆး ဢမ်ႇဝႃႈဝၢၼ်ႈထႆး ဢမ်ႇဝႃႈလိုဝ်ႈဝၢၼ်ႈလႅင်း ဝၢၼ်ႈသႅၼ်း ဝၢၼ်ႈၶဝ် ဝႃႈၶႃႈမူတ်း ပေႃးမူႇသိူဝ်း တင်းမူတ်းတင်းသဵင်ႈ ၵေႃႈလႆႈၽႂ်သဵင်ႈပႃး ၼႃႈတၢင်း 6 ဝၼ်းၼႆႉ ဢွၼ်ၵၼ်တီႈ ဢွၼ်ၵၼ်ပတ်း ဢွၼ်ၵၼ်ၽဵဝ်ႈ ယႃႇပေယူႇၸမ်တၢင်း ယႃႇၶီႈၸမ် သဵၼ်ႈတၢင်းတၢင်းပႆ ဢွၼ်ၵၼ်ၵျူဝ်းၵျႃး ႁႂ်ႈလႆႈၸွၼ်ႉ ႁႂ်ႈလႆႈႁဵတ်း ဝႃႈၵူၼ်းပဵတ်း ဝႃႈၵူၼ်းၵႆႇ ႁႂ်ႈလႆႈၶႆႇ ၼႂ်းလုၵ်းၼႂ်းယွမ် ၵႆၵႆ ယႃႇပေဝႆႉသဵၼ်ႈတၢင်းသၢႆတၢင်း ပိူၼ်ႈၸဝ်ႈႁေႃၶမ်းႁဝ်းတေၵႂႃႇ ယႃႇပေႁႂ်ႈမၼ်းတူႇ ယႃႇပေႁႂ်ႈမၼ်းမဵၼ် ယႃႇပေႁႂ်ႈမၼ်းပဵၼ် တီႈဢၼ်လီလီတူၺ်းၼၼ်ႉ ယႃႇပေႁႂ်ႈမီးၵႂၢမ်းၸဝ်ႈၶမ်းႁဝ်းတေလႄႇ ပေႃးဝႃႈႁဵတ်းၼႆလႄႈ ဢမိင်ႉသၢင်ႈယဝ်ႉလႄႈ သူၼ်ယဝ်ႉလႄႈ သူၼ်ႁဵတ်းၸွမ်းမၼ်းၼႆတႄႉ တေလႆႈသိမ်းငိုၼ်းသိမ်းယိုဝ်းပႅတ်ႈ တေလႆႈသိမ်းပႅတ်ႈ ၼႃႈတီႈလၵ်းထၢၼ် မႃးႁိူၼ်းၵူၼ်းၽၢၼ် မႃးႁိူၼ်းၵူၼ်းမီး ပေႃးဝႃႈၸွမ်းဢမိင်ႉၼႆႉ ၵေႃႈဢမ်ႇၵိၼ်ၶဵဝ် ပတ်းတဵမ်လၢႆ သူၼ်ပၼ်ၼႆၼႃႇ ပိူၼ်ႈဢဝ်ၶဵဝ် ပတ်းပတ်းထူၼ်ႈၼေႃႈ ၼၼ်ႉၼႃႇ။ ပဵဝ်ပဵဝ်ပၢႆးပၢႆးယဝ်ႉ ၼႆၵေႃႈ လႆႈ 7 ဝၼ်းမႃး ပေႃးလႆႈ 7 ဝၼ်းမႃး သဵင်ၵူၼ်းၼႆႉ ပိုတ်ႇတူၺ်း ၸဝ်ႈၶွင်ၶမ်းလူင် ၸိဝ်ႇၸိဝ်ႇဝႆႉ ဢမ်ႇၸႂ်ႈႁိုဝ် ၵမ်းၼႆႉ ၵူၼ်းၼႆႉ ၶႂ်ႈလိုမ်းၵေႃႈ ပဵၼ်ၶႅၵ်ႇ ပဵၼ်ၶႅၵ်ႇ ၵႃႈၵမ်းၼႆႉ မေႃးၼႃႇလူး ဢုပ်ႇၵၼ်ၼၼ်ႉၼႃႇ ယိင်းလုၵ်ႈဢွၼ်ႇဝႃႈ သဵင်ၵူၼ်းလူင်ဝႃႈၼႆ ပၼ်ႇလူင်ဝႃႈၵၼ် ၸဝ်ႈၶုၼ်ႁေႃၶမ်း တေလူင်းၼႆႉ ပၼ်သတိၵူၼ်းမိူင်းၼႃႇ တၢၼ်ႇၼႂ်းဝဵင်း တေယိၼ်းတၢင်းၵႂႃႇ သိုင်မွင်းတူၼ်ႈၶမ်း မွင်းၼိုင်ႈႁေႃၼႆလူး ၶဝ်ဝႃႈ ယႂ်ႇမေႃး ဢမ်ႇၸႂ်ႈသိုင်မွင်းတူၼ်ႈ ၸဝ်ႈၼိူဝ်ႁေႃၼႆႉ သိုင်မွင်းတူၼ်ႈၶမ်း ဢမ်ႇၸႂ်ႈႁိုဝ်။ ပေႃးၼႆတႄႉ ၸဝ်ႈတေႁၢင်ႈၶိူင်ႈႁၢင်ႈၶူဝ်း တေလူင်းၼႆ ယႂ်ႇမေႃးလူႁၼ် မေႃးလၢႆၵမ်း ဢူႈ ယိင်ႈ ပေႃးၸဵတ်းၵမ်းလူင်း ၶီႈႁူဝ်ႁႅင်ႈၵေႃႈ ထွတ်ႈ ပေႃးယိင်ႈတင်းဝဵင်းမိူင်း ၸဝ်ႈတႄႉ ၸဝ်ႈတႄႉ ၼႆဝႃႈ ႁၢင်ႈၶိူင်ႈႁၢင်ႈၶူဝ်းတႄႉ ဢဝ်မွၵ်ႇဢဝ်ၽႃးႁဝ်းတႄႉ ဢဝ်ၼမ်ႉၵတ်းၼမ်ႉယဵၼ်ႁဝ်းတႄႉ ဢဝ်ၼမ်ႉဢူတ်းၼမ်ႉႁွမ်ႁဝ်းတႄႉ ၵႂႃႇပႂ်ႉၼႃႈၵိူတ်ႇ ၽႂ်ၼႃႈၵိူတ်ႇမၼ်းတႄႉ ၼႆႉၸဝ်ႈလူင်း မိူဝ်ႈၼႆႉ ၸဝ်ႈလူင်း သိုင်မွင်းတူၼ်ႈၶမ်း လူင်းဢွၵ်ႇဢဝ်လူး ၵူၼ်းဢဝ်ၶမ်းၵေႃႈလူင်းတႄႉ ၶီႇၸၢင်ႉမင်ႇၵလႃႇ လူင်း လူင်းလူး မႃးၸွမ်းတၢင်းၼေႃႈ မူႇထၢမ်ယိပ်းယၢမ်း ၵမ်ၵွင်ငဝ်းငမ်း ၵမ်ၵွင်သင်ႇ တႄႉတၵႄႉတၶၢၼ်ၼႃႇလူး ႁဝ်းပေႃးပဵၼ်တူၼ်ႈပတိၸ်ႉသႃႇ လဵၵ်ႉဝႆႉလူး မိတ်ႈၽၵ်း ၵွင်ႈၵွတ်ႇၶွႆႈ လႅဝ်းပႃး ၵွင်ႈယၢဝ်းဝႅၵ်ႇ ပႃးထူင်ယၢမ်းထူင်ၸိုဝ်ႈၼႆႉ ၵူၵ်းၵူၵ်းၵၵ်ႉၵၵ်ႉ သွင်ၽၢၵ်ႇၶၢင်ႈၼႆႉ ပဵၼ်သွင်ငႃးလူင်းမႃး မၼ်းၸဝ်ႈလႆႈၶီႇၸၢင်ႈၵႂႃႇ မၢတ်ႈပွင်မိူင်းၶဝ် ၸွမ်းၵႂႃႇၸွမ်းလင်ၼႃႇ ၵႃႈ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  ၵႃႈၼႆႉ ပိူၼ်ႈလႆႈ ဢူဝ်း ပိူၼ်ႈလုၵ်ႉႁႃႉ လုၵ်ႉတွၼ်ႈၸွမ်းတၢင်းၼႆႉတႄႉ ဢမ်ႇၸၢင်ႈဝႆႉယဝ်ႉဢႃႈ လုၵ်ႉၵူမ်ႈၵူမ်ႈၵႂၢမ်းၵႂၢမ်းၼႆႉတႄႉ လုၵ်ႉၼမ်ႉဢူၵ်းၼမ်ႉႁွမ်ၼႆႉတႄႉ ဢမ်ႇၸၢင်ႈၶႂ်ႈဢႃႈ ဢၢႆႈတုၵ်ႉၵတႃႇသမ်ႉဝႃႈ မွၵ်ႇမီးဝႃႈ ၼၢင်းဢိူၺ်း ၼႆဝႃႈၼေႃႈ ၼႆႉၸႂ်ႈၼၢင်းၶဝ်ဢိူၺ်း ၼႆဝႃႈ ဝႆႉၵႃႈႁဝ်းၵေႃႈ တေလုၵ်ႉၵႂႃႇၵိၼ်ၸၢင်ႈ ႁဝ်းတေၵႂႃႇ ၶၼ်ၶၼ်ဝႆးဝႆး ၵူၺ်းၵႃႈ ၸဝ်ႈႁေႃၶမ်းလူင် လဵၵ်ႉၶဵဝ်ၼႆႉ ၵူၺ်းၵႃႈ ၽႃႇၶဝ်ၸဝ်ႈၵူဝ်ၽႃႇသီႇၼႃႇသၢႆတၢင်းၶဝ်ၸဝ်ႈ ၵူဝ်ၶၢမ်ႈၼႃႈၵၢႆတႃၶဝ်ၸဝ်ႈ ႁဝ်းတေၵႂႃႇႁဵတ်းတႄႉၼႃႇ။ ၵႂႃႇႁဵတ်းတႄႉလႃႈ ဝႆႉၵႃႈ ၸႂ်ႁိုဝ် ၶူဝ်းယွၵ်ႇၼႃႇၼႆႉၵေႃႈ ယႃႇႁႂ်ႈလူင်းဢဝ် ၶူဝ်းၵဝ်ႇၼႃႇၵေႃႈ ယႃႇလူင်း လူင်းတူၺ်းဢဝ်ၼေႃႈ ဢီႈဢၼ်တႄႉတူဝ်ယဝ်ႉလူး ဝႃႈၼႆ ႁဝ်းမီးသင်ႇဝႆႉၸိူင်ႉၼႆ တင်းလုၵ်ႈတင်းလၢင်း မၼ်းသင်ႇဝႆႉ မၼ်းဢဝ်ၵႂႃႇ ၽိူဝ်ႇၵႂႃႇပေႃးလႆႈႁိုဝ် ၸႂ်လၢႆးမၼ်းဢဝ်ၵႂႃႇၼႆႉ မၼ်းၵႂႃႇၼႂ်းၸဝ်ႈၽၢၼ်ၺႃးတႃႉ ၸဝ်ႈႁေႃၶမ်းမႃးၵမ်းလဵဝ်ဝႃႈ တူၺ်းလူး ၵေႃႈသိုဝ်ႉမၼ်းၵူၼ်းၼႃႇၵမ်းၼႆႉ ပေႃးၺႃးၸဝ်ႈႁေႃၶမ်း သီႇၸၢင်ႉမင်ႇၵလႃႇ မႃးၸူဝ်ႈပုၼ်ႉမၼ်း မၼ်းဢဝ်ၸၢင်ႈၸဵၼ်းၸႃး ၸဵင်ႇဝႅၼ်ၶူဝ်းယုင်ႈဢႃႈ။ ၸဝ်ႈၶုၼ်ႁေႃၶမ်း ႁႂ်ႈတူၵ်းၸဝ်ႈၼႃႇ ၽြႃးမႃးထွမ်ႇဢိူၺ်း ၼေႃႈ လႄႈၶႃႈၸဝ်ႈ ဢီႈယဝ်ႉ ဝႅၼ်ၶူဝ်းယုင်ႈဢၼ်ၼၼ်ႉ ဢေႃႈ ႁဝ်းၶႃႈ တူၺ်းၼႆႉ ပဵၼ်ဢၢႆႈတုၵ်ႉၵတႃႇ တုၵ်ႉၵတႃႇ ၼေႃႈ ၸႂ်ႈလႄႈၶႃႈၸဝ်ႈ မၼ်းလီဢႃႈ လီယူႇၶႃႈ လီယင်း ဝႅၼ်ၶူဝ်းယုင်ႈဢၼ်ၼၼ်ႉ ဢေႃႈ မၼ်းပဵၼ်တုၵ်ႉၵတႃႇ ဢၢမ်း ၸႂ်ႈ ပေႃးၼၼ်လႄႈ လုၵ်ႈသိတ်းၵေႃႈ လႆႈဝႅၼ် ဝႅၼ်ယုင်ႈၼႃႇ ဝႃႈလႆႈၵႂႃႇတူၺ်းဢူဝ်ႈ တုၵ်ႉၵတႃႇ မၼ်းလႅၼ်ၶဝ်ႈယုင်ႈဢေႃႈ။ ဢူဝ်ႈ မိူင်းႁဝ်းၼႆႉ မီးၸီႉၵႄႈမႂ်ႇ တုၵ်ႉၵတႃႇ ၵမ်ႈၽွင်ႈ ႁႂ်ႈပွၵ်ႈ ႁဝ်းမိူၼ်ၵူၼ်းဢေႃႈ။ ၵူၼ်းႁဝ်းၸဝ်ႈ ၵူၼ်းႁဝ်းဝႃႈ တုၵ်ႉၵတႃႇၼေႃႈ။ ၸဝ်ႈ ၸဝ်ႈလုၵ်ႈသိုပ်ႇ ဝႅင်ႈယုင်ႈ လုၵ်ႈသိုပ်ႇ ၵေႃႈထၢမ်ဝႆႉ ၵေႃႈလႆႈၵႂႃႇတူၺ်း ၶမ်း လႅၼ်ၶဝ်ႈယုင်ႈဝႃႈ ၵေႃႈမႆႈ ၵေႃႈလႆႈၶဝ်ႈယုင်ႈဝႃႈ မၼ်းဢဝ်သၼ်ႇတိတိၼႆႉ ယုင်ႈယဝ်ႉ။ မိူဝ်ႈၼႆႉ ဢေႃႈ ၶႃႈၶဝ်ပႆ တူၼ်ႈၼေႃႇတေႃႇပဵၼ်ၸဝ်ႈလီၶႃႈၼေႃႈ၊ ၶႃႈၶဝ်ပႆ တူၼ်ႈၼေႃႇတေႃႇပဵၼ်ၸဝ်ႈလီၶႃႈ။ မိူဝ်ႈပၢႆႈၵေႃႈယင်း တိၼ်မႂ်းမီးသွင်ၶွၼ် မိုဝ်းမီးသွင်ၶွၼ် တႃမီးသွင်ၶွၼ် ၵဝ်ၵေႃႈမီးသွင်ၶွၼ် ႁႃးႁႂ်ႈလိုဝ်ႈၽႂ်ႁႅင်း မိူဝ်ႈပၢႆႈၵဝ် ၵဝ်ၵေႃႈဢမ်ႇလိုမ်းလမ်းမႃးႁႅင်း မိူဝ်ႈပၢႆႈၵဝ် ၼေႃႈၼေႃႈ တီႈၶႃႈၸဝ်ႈ ၵၢမ်ႇတၢၼ်ႇ မုၼ်ၵေႃႈဢမ်ႇတၢၼ်ႇ ၵၢမ်ႇၵေႃႈဢမ်ႇတၢၼ်ႇ ဢၼ်တူဝ်တီႈၶႃႈၶႂ်ႈပီႈၸဝ်ႈၵွၼ်ႇၶႃႈဢေႃႈ ၵေႃႈမၼ်းတၢၼ်ႇၵၼ်ၶႃႈဢေႃႈ။တူဝ်ၶႃႈၶဝ်တႄႉ ယႂ်ႇၶႃႈ ၵေႃႈၵၢမ်ႇၵေႃႈဢမ်ႇပဵင်းၵၼ် မုၼ်ၵေႃႈဢမ်ႇပဵင်းၵၼ်ၶႃႈဢေႃႈ။ မႂ်းၵူၼ်းၼႆႉႁႃႉ။ ဢေႃႈ ၶႃႈၶဝ်ပဵၼ်တုၵ်ႉၵတႃႇၶႃႈ၊ တုၵ်ႉၵတႃႇ။ တုၵ်ႉၵတႃႇၼႆႉ မီးၸိူဝ်ႉမီးၶိူဝ်းႁႃႉ။ ဢေႃႈ မီးၸိူဝ်ႉမီးၶိူဝ်းမၼ်းၶႃႈ။ မီးၸိူဝ်ႉမီးၶိူဝ်း ႁဵတ်းမႂ်းပဵၼ်တုၵ်ႉၵတႃႇ။ ပဵၼ်ၶႃႈ မီးတီႈၵုသူဝ်ႇ ဢၼ်ပိူၼ်ႈဝၢင်းၶႃႈ၊ မီးတီႈၵုသူဝ်ႇၶႃႈလႄႈ ဢၵုသူဝ်ႇ ဢၼ်ဝၢင်းၶႃႈ။ ပေႃးယူႇလူၺ်ႈတၢင်းၵုသူဝ်ႇၼႆ ပဵၼ်မၵ်ႉပဵၼ်မီးၶႃႈ။ပေႃးယူႇလူၺ်ႈတၢင်းဢၵုသူဝ်ႇၼႆႉ ပဵၼ်ႁိပဵၼ်ၽၢၼ်ၶႃႈ။ ဢၵုသူဝ်ႇၼႆႉ ပၼ်ႁိပၼ်ၽၢၼ်ၶႃႈ။ ပၼ်ႁဵတ်းၵၢၼ်ၵေႃႈ ယင်းၵိၼ်ဢိမ်ႇၶႃႈၼေႃႈ။ တၢင်ႇႁူဝ်ၼေႃႈ မၼ်းပဵၼ်ဢၵုသူဝ်ႇ ပဵၼ်ၶႃႈဢေႃႈ။ ၶႃႈၶဝ် ၵူႈၵမ်ႇၵူႈဝုၼ်ႇ ၸဝ်ႈလႄႈ ၶႃႈၶဝ် ပၢႆႈ ၸဝ်ႈဝႃႈ ၶႃႈပဵၼ်ၵူႈလၵ်ႉၵူၼ်းၸူၼ်ၼႃႇလႄႈ ၵူႈၸဝ်ႈၵူႈၵူၼ်းလႄႈ ပၢႆႈ ၸဝ်ႈလႄႈၶႃႈၼေႃႈ။ တၢင်ႇႁူဝ်ၼေႃႈ မိူဝ်ႈၼႆႉ ဢူႈမႄႈမၼ်းၵေႃႈ တိုၼ်းၽၢၼ်ၼႃႇႁႃႉ။ ဢေႃႈ ဢူႈမႄႈၵေႃႈ တိုၼ်းၽၢၼ်မႃးႁႂ်ႈၼႆတီႈၶႃႈၼေႃႈ တၢင်ႇႁူဝ်ၼေႃႈ။ ၼေႃႈ မႂ်းသမ်ႉတေၵႂႃႇလႂ်ၼႆႉ။ ၶႃႈၶဝ်တေၵႂႃႇ ႁႃလဵင်ႉတွင်ႉလဵင်ႉသႆႈ ႁႃလူႁႃၽိုၼ်း ႁႃၶၢႆဢဝ်ငိုၼ်းၼႆလႄႈ သိုဝ်ႉထူဝ်ႇၼဝ်ႈၽိတ်ႉၵိူဝ် ၸိူဝ်းၼၼ်ႉတီႈၶႃႈၼေႃႈ။ လႆႈမႃးလဵင်ႉတွင်ႉလဵင်ႉသႆႈၶႃႈ။ ပေႃးၼၼ်မႂ်းၼႆႉ တေလႆႈငိုၼ်းၼမ်ၼေႃႈ။ ဢေႃႈ တီႈၼမ်လိူဝ်ဝၼ်း 5 ပီလႆႈၶႃႈ။ 5 ပီ 5 ပီၼႆႉ မႂ်းၼႆႉ ၼမ်ႁႂ်ႈၵဝ်ၵႂႃႇယိူင်းငိုၼ်းမႂ်းႁေး။ ဢေႃႈ ဢမ်ႇၼမ်ၶႃႈၼေႃႈ၊ ယၢမ်ႈမီးဝႆႉၵွၼ်ႇၶႃႈဢေႃႈ။ ႁဵတ်းလႄႈ မီးဝႆႉ ၵဝ်ပဵၼ်ၶုၼ်ႁေႃၶမ်းၼႆႉ ၵဝ်ၵဵပ်းၶူဝ်ပိင်ႈပွၵ်ႈဝႆႉ၊ ၵဝ်ပေႃးပဵၼ်ႁေႃၶမ်းဢႃႈ။ မႂ်းသမ်ႉဝႃႈ ၼိုင်ႈဝၼ်းၼႆႉ 5 ပီ 5 ပီၼႆ သမ်ႉဝႃႈ မီးဢိတ်းၼႆ ဢမ်ႇၸႂ်ႈယူႇၼေႃႈ။ လီၶႃႈၸဝ်ႈ ၸႂ်ႈလီၶႃႈဢေႃႈ၊ ၶႃႈၶဝ်ဢမ်ႇမီးၶႃႈ။ မႂ်းပဵၼ်ဢမ်ႇမီး 5 ပီၼႆႉ ၶႃႈမႃးၸႅၵ်ႇၵူႈဝၼ်း ႁဵတ်းၼႆဢေႃႈ၊ ၸႅၵ်ႇၵႂႃႇလႄႈဝႆႉ။ ႁႄႉယၢၼ်ႇသူႁေပီၶႃႈ၊ ႁႄႉပူႇသႃႇႁေပီၶႃႈ၊ ႁႄႉပႃႇပႃႉႁေပီၶႃႈ၊ ဢဝ်ႁဵတ်းတၢင်းၶႆႈလီလၢၼ်မႃးၼႃႇပီၶႃႈ၊ ဢဝ်တွၼ်ႈႁူးလွင်ႈႁဵတ်းၼႆပီၶႃႈ။ ဢေႃႈ သဵင်ႈယဝ်ႉၶႃႈလူး။ ဢႃးလူး ဢီႈသင်လႃႇၼၼ်ႉ ၶဝ်ပေႃးၵႂႃႇၵူႈၽၢႆႇလႃႈ။ ႁႄႉယၢၼ်ႇသူၼႆႉ ဢီႈသင်လႄႈ မႂ်းၸီႉမႂ်း၊ မႂ်းႁႄႉယၢၼ်ႇသူ။ ဢေႃႈ ႁႄႉယၢၼ်ႇသူဝႃႈၼၼ်တႄႉ ဢမ်ႇၸႂ်ႈဝႃႈ ယၢၼ်ႇသူၽီ ယၢၼ်ႇသူၵူၼ်း၊ ၸႂ်ႈယၢၼ်ႇသူၼႃႈႁိူၼ်းတႃယေး ယၢၼ်ႇသူဢၼ်ပဵၼ်မေးၵဝ်ၶႃႈၼၼ်ႉ ပီၼိုင်ႈၼႆႉ တေလႆႈပၼ်မေးၵဝ်ၶႃႈဢေႃႈ။ ပေႃးမေးၵဝ်ၶႃႈၼၼ်ႉ ဢမ်ႇလႆႈၼုင်ႈၵေႃႈ မၼ်းတေဢမ်ႇႁၵ်ႉၵဝ်ၶႃႈ။ ပေႃးမေးၵဝ်ၶႃႈၼၼ်ႉ ဢမ်ႇလႆႈၵိၼ်ၵေႃႈ မၼ်းတေဢမ်ႇၸႂ်လီတေႃႇၵဝ်ၶႃႈ။ တူဝ်မၼ်းတႄႉ ပဵၼ်မေးၵဝ်ၶႃႈ၊ ၸႂ်မၼ်းသမ်ႉတေပဵၼ်ပိူၼ်ႈၶႃႈ။ ပေႃးမၼ်းလႆႈၵိၼ်လႆႈၼုင်ႈမႃး ဢၼ်ဝႃႈၼႆႉ မၼ်းပဵၼ်ဢၼ်ယၢပ်ႇယွၼ်းဢၼ်ၼႆႉၶႃႈဢေႃႈ။ မေးႁဝ်းယႃႇယႃႇ ဢၼ်ၼႆႉ ဢဝ်ၸိုဝ်ႈႁဝ်းၵႂႃႇၶႃႈၼႄပိူၼ်ႈ ဢဝ်ၵႂႃႇလၢတ်ႈၼႄပိူၼ်ႈ။ ပေႃးဝႃႈႁဝ်းၶႃႈလဵင်ႉဢမ်ႇလူမ်ႈ တူမ်ႈဢမ်ႇပူၺ်ႇမၼ်း ပေႃးၼႆၸိုင် ႁဝ်းၶႃႈလဵင်ႉမၼ်းလႄႈ ဢမ်ႇထိုင်တီႈထိုင်လႅၼ် ဢမ်ႇပၼ်မၼ်းလႆႈၼုင်ႈလီ ဢမ်ႇပၼ်မၼ်းလႆႈၵိၼ်ၼႆ ပိူၼ်ႈသမ်ႉဝႃႈ ႁဝ်းဢဝ်ၽူဝ်ၼႆႉ ၽူဝ်ႁဝ်းၼႆႉ ငၢမ်းၼႃႇ ပႅတ်ႈလၢႆၼႃႇ ယွၵ်းၼႃႇ ၵႅၵ်ႉၼႃႇၼႆ ၼွၼ်းၸမ်ၵၼ်ၵေႃႈ ပဵၼ်ယၢၼ်ႇသူၵၼ်။ ပေႃးမေးလႄႈဢမ်ႇပၼ် ပေႃးၼႆၸိုင် မေးႁဝ်းၶႃႈၼၼ်ႉ ပဵၼ်မေးပိူၼ်ႈၶႃႈ။ ဢၼ်ၼႆႉ ပဵၼ်ယၢၼ်ႇသူႁဝ်းၶႃႈ။ ၸွင်ႇဝႃႈ တေလႆႈပၼ်ၶဝ်တိၵ်းတိၵ်းၶႃႈ။ ၸဝ်ႈႁဝ်း ပဵၼ်ၼိုင်ႈလႆႈပၼ်ယၢၼ်ႇသူၼႆႉ ႁႄႉပႅတ်ႈယၢၼ်ႇသူ ၼင်ႇႁိုဝ်မေးႁဝ်းၶႃႈ တေႁၵ်ႉႁဝ်းၶႃႈ။ ၸဝ်ႈဢိူၺ်း ၸဝ်ႈ ဢၼ်ၼႆႉ ၸွင်ႇဝႃႈ ပဵၼ်ၼိုင်ႈလႆႈပဵၼ် ဢဝ်ႁႄႉယၢၼ်ႇသူၶႃႈယဝ်ႉ။ ပူႇသႃႇၼွင်ႉလူၺ်း ပူႇသႃႇၼႆႉ ပဵၼ်လုၵ်ႈႁဝ်းၶႃႈဢေႃႈ ၸဝ်ႈၵေႃႈ ပေႃးဝႃႈလႄႈ ဢူႈမႄႈၼႆႉ မီးၵေႃႈ ပိူၼ်ႈဢမ်ႇႁူႉ။ ပေႃးဝႃႈလုၵ်ႈၼၼ်ႉၶႂ်ႈၵိၼ်ၼႆ တေလႆႈယူႇတၢင်းမႆႈတၢင်းတူတ်ႇႁေလႄႈ တေလႆႈၵူႈပၼ် တေလႆႈၸိုၵ်းပၼ်ၶႃႈဢေႃႈ၊ တေလႆႈႁႃပၼ်ၶႃႈဢေႃႈ။ လုၵ်ႈႁဝ်းၶႃႈတႄႉ ပေႃးၶႂ်ႈၵိၼ်မႃးၼႆ ၶဝ်မေႃႁႆႈဝႆႉၶႃႈ။ ပေႃးၶဝ်ၶႂ်ႈလႆႈၼႆ ၶဝ်မေႃတုၵ်ႉမေႃယွၼ်းဝႆႉၶႃႈ။ သင်ဝႃႈမေႃယွၼ်းလီလီ ယင်းပႆႇၸႂ်ႈလူးၵွၼ်ႇၶႃႈ။ ပၢႆမေႃၵိင်ႇႁေ ပၢႆမေႃႁႆႈႁေ ပၢႆမေႃတိုၵ်ႉမေႃဝႅၼ် တူဝ်ႁဝ်းၶႃႈၵွၼ်ႇၶႃႈ။ တေဝႃႈပဵၼ်ပူႇသႃႇၶႃႈ။ ၸဝ်ႈ ပဵၼ်တၢင်းမႆႈတၢင်းလူတ်ႇ လုၵ်ႈၵိူတ်ႇမႃးတွင်ႉႁဝ်းၵေႃႈ ပၢႆမေႃပွင်ႉႁဝ်းၵွၼ်ႇၶႃႈ။ ၸဝ်ႈ ပဵၼ်တၢင်းလူႇပူႇတၢင်းမႆႈလၢႆလၢႆ တေဝႃႈႁွင်ႉပူႇသႃႇၶႃႈ။ ဢၼ်ၼႆႉ တေဝႃႈ ပဵၼ်ၼၼ်ႉဝႆႉပၼ်ပူႇသႃႇၶႃႈ။ ၸဝ်ႈဢိူၺ်း ၸၢင်ႈမီးၶႃႈ။ ၼၼ်ႉလူး ဢၼ်ဝႃႈ ပဵၼ်ၼၼ်ႉလူး ဝႆႉယၢင်ႇယၢင်ႇ ဢဝ်ႁႄႉပႃႇပႃႉၶႃႈ။ ၼၼ်ႉ ပႃႇပႃႉလူး ယၢင်ႇၼၼ်ႉၼၼ်ႉ ပႃႇပႃႉၼႆႉၵေႃႈ ဢမ်ႇႁူႉ ပဵၼ်သၽၢၵ်ႈၶႃႈ ပဵၼ်ယၢင်ႇ မၼ်ႈၸႂ်ၶႃႈ ၸဝ်ႈႁဝ်း။ ၸဝ်ႈဝႃႈ ပႃႇပႃႉ ပဵၼ်သၽၢၵ်ႈသီလူင်ၵႂႃႇ ၸွမ်းပၢင် ဢမ်ႇၸႂ်ႈၶႃႈ။ ပႃႇပႃႉၼႆႉ ဝႆႉသႂ်ႇပၼ်ၸဝ်ႈပၼ်ၶုၼ်ၶႃႈ။ သႂ်ႇပၼ်ၸဝ်ႈပၼ်ၶုၼ်ၼႆႉ တွင်ႈႁွင်ႉပႃႇပႃႉၶႃႈ။ ဢၼ်သႂ်ႇပၼ်ၸဝ်ႈပၼ်ၶုၼ် ၸိုဝ်ႈဝႃႈၼၼ်ဝႆႉလႃႈ ႁဵတ်းဝႃႈပႃႇပႃႉလႃႇ။ ၶုၼ်ဢၼ်ၼႆႉ ပဵၼ်ပႃႇပႃႉၶႃႈယဝ်ႉ။ ပေႃးပိူၼ်ႈဢမ်ႇသႂ်ႇလႆႈ ဢမ်ႇသၢင်ႈလႆႈ လိုပ်ႈပိူၼ်ႈၶႃႈ။ ပေႃးပိူၼ်ႈသႂ်ႇသၢင်ႈပေႉ လိုပ်ႈပေႉၶႃႈ။ ပေႃးပိူၼ်ႈသႂ်ႇသၢင်ႈပၼ်ၶဝ် ဝႃႈၼႆ ယူႇဝၢၼ်ႈၵမ်ႉဝၢၼ်ႈ ယူႇႁိူၼ်းၵမ်ႉႁိူၼ်း ယူႇဢိူင်ႇၵမ်ႉဢိူင်ႇၼႆ ၸၢင်ႈလိုပ်ႈပႅတ်ႈၶႃႈ။ မီးႁႆႈဢဝ်ႁႆႈပိူၼ်ႈၶႃႈ၊ မီးၼႃးဢဝ်ၼႃးပိူၼ်ႈၶႃႈ။ မီးၼၼ်ႉ ၸွင်ႇဝႃႈႁွင်ႉပႃႇပႃႉၶႃႈ ၸဝ်ႈ။ ပေႃးသႂ်ႇပေႉၶဝ် ၸွင်ႇဝႃႈလီပေႉၶႃႈ၊ ပေႃးဢမ်ႇသႂ်ႇပေႉၶဝ် လီပေႉၶႃႈ၊ မၼ်းလႆႈပဵၼ်ပႃႇပႃႉၶႃႈ ၶုၼ်ၼႆႉ။ ဢေႃႈ ၼေႃႈ။ ၶႂ်ႈလီလၢၼ်ႇမႃးၼႆ ဝၢင်းလူး။ ဢေႃႈ ၼၼ်ႉဢဝ်လူႇဢဝ်တၢၼ်းၶႃႈ။ ၶႂ်ႈလီၼႆႉ ပဵၼ်သဵၼ်ႈတၢင်းသၢႆတၢင်း လၢၼ်ႇမႃးပထရႃႉ ဝႃႈၼႆ။ ၵူၺ်းလွင်ႈတႄႉ တၢင်းၵႂႃႇမိူင်းၶမ်းမႃးၼႆႉ ပၢၼ်ၼၼ်ႉ ပဵၼ်တႃႇၼႃႈႁဝ်းၶႃႈ။ တႃႇလူႇတႃႇတၢၼ်းၼႆႉ ၸၢတ်ႈၼႆႉၸၢတ်ႈၼၼ်ႉ ဝႃႈၼၼ်။ တီႈဢွၼ်ႁွတ်ႈဢွၼ်ထိုင် တီႈဢၼ်ၵႆႉႁဵၼ်းၶျၢမ်းသႃႇ ပွၼ်ႈႁွင်ႉ ၶႂ်ႈယိၼ်းၼႆႉ တႃႇတေဢွၵ်ႇတၢင်းၵႂႃႇၶၢဝ်းယိုၼ်း တေဢွၵ်ႇတၢင်းၵႂႃႇထိုင်မိူင်းၼိပ်ႉပၢၼ်ႇ ဢွၵ်ႇၼႂ်းတၢင်းသင်ႇသႃႇရ ဝူတ်ႉတုၵ်ႉၶ တင်းမူတ်းတင်းသဵင်ႈသေလႄႈ ဢွၵ်ႇၼႂ်းတၢင်းသင်ႇသႃႇရလူင် လွင်ႈပဵၼ်လွင်ႈတၢႆလႄႈ ပဵၼ်ဝႃႈႁွင်ႉဝႃႈ ၶႂ်ႈယိၼ်းမၼ်းၼႆႉ မၼ်းပဵၼ်တၢင်းဢွၵ်ႇတၢင်းသဵင်ႈၶႃႈ။ ဢွၵ်ႇပူၼ်ႉမုၼ်းလႆႈၼၼ်ႉ တီႈၼိုင်ႈၼႆႉ ဢဝ်ႁဵတ်းၵၢၼ်တၢင်းၼႆႉၶႃႈ။ ၸဝ်ႈ ဢေႃႈ တီႈလႂ်မႃးလူး တေဝႆႉလႂ်ၼၼ်ႉ တွတ်ႈတူၺ်းၶူးလွင်ႈၶႃႈ။ ၶူးလွင်ႈမႂ်းႁဵတ်း ဢဝ်တွတ်ႈတူၺ်းယဝ်ႉလႃႈ တွတ်ႈတူၺ်းမၼ်းလူး ၵဵပ်းၵႂႃႇတႂ်ႈၼေႃႈ ပေႃးတၼ်းႁူႉမႂ်း ၸဝ်ႈၶႃႈ မၼ်းပဵၼ်သိုဝ်ႉၵိၼ်ၶႃႈ ၸဝ်ႈ သိုဝ်ႉၵိၼ်ၶႃႈ တွတ်ႈဢဝ်ၼႂ်းသူပ်း ဢဝ်ၵႂႃႇၶီႈပႅတ်ႈ တွတ်ႈဢဝ်ၼႂ်းသူပ်းၶီႈပႅတ်ႈ မၼ်းႁူႉလွင်ႈၶႃႈ။ ဢၼ်ၼၼ်ႉ မၼ်းၵေႃႈၸၢင်ႈၵဵပ်းဢဝ်ၶႃႈ ယၢပ်ႇၶႃႈ။ ဢေႃႈ ၼႆၵူၺ်းၼေႃႈ ၼႆၵူၺ်းတီႈၶႃႈၼေႃႈ တၢင်ႇႁူႉၼေႃႈ တုၵ်ႉၵတႃႇ မီးလႆႈပဵၼ်ႁွင်ႉဝႃႈ တုၵ်ႉၵတႃႇၶႃႈၼေႃႈ။ တုၵ်ႉၵတႃႇၼႆႉ ၽႂ်တႃႇပၼ်ၸီႇသူႇ။ ဢေႃႈ ဢၼ်ၵေႃႉၼႆႉ ၵေႃႉၼႃႈတၢင်ႇတႄႉ မီးၶႃႈ။ တုၵ်ႉၵတႃႇ ဢၼ်ဝႃႈၼႆႉ ပေႃးႁႃၵိၼ်တႃႇလႂ် လႆႈၵိၼ်တႃႇၼၼ်ႉ ဝႃႈၵတႃႇဢေႃႈၶႃႈယဝ်ႉ။ ၸဝ်ႈ ပေႃးဢမ်ႇၵတ်ႉၵေႃႈ မၼ်းလႆႈၵိၼ်ယဝ်ႉၶႃႈယဝ်ႉ။ ပေႃးတႃႇၵၢင်ၼႂ်တႄႉ ဢမ်ႇႁႃၵတ်ႉၵေႃႈ ဢိုပ်းယဝ်ႉၶႃႈယဝ်ႉ။ တႃႇၵၢင်ဝၼ်းၵေႃႈ ပေႃးဢမ်ႇႁႃၵတ်ႉၵေႃႈ ဢိုပ်းယဝ်ႉၶႃႈ။ တႃႇၵၢင်ၶမ်ႈၵေႃႈ ပေႃးဢမ်ႇႁႃၵတ်ႉၵေႃႈ ဢိုပ်းယဝ်ႉ။ တေႁႃၵတ်ႉတႃႇလႂ် လႆႈၵိၼ်တႃႇၼၼ်ႉၼႃႇ တုၵ်ႉၵတႃႇ တုၵ်ႉၵတႃႇ လႆႈတီႈၼႆႈၶႃႈ ၸဝ်ႈ။ ဢေႃႈ မႄႈမွၵ်ႇၶႃႈ ၵေႃႈတေမိူဝ်းထၢမ်ၶႃႈ ဝၢၼ်ႈၵူၼ်းမိူင်း။ ၵေႃႈတေမိူဝ်းထၢမ်ပူႇၵႄႇပူႇၵၢင်ႉၶဝ် ၵေႃႈတေမိူဝ်းထၢမ်ဢွၼ်ႇၶီႈလူၺ်ႈပႃးၶဝ် မႂ်းယႃႇမေႃး။ ပေႃးမႂ်းမွၵ်ႇဝႃႈလႆႈ ၵဝ်ၽၼ်းမႂ်းပႅတ်ႈလႃႈ။ မႂ်းမွၵ်ႇၽႂ်ၵေႃႈ ၵဝ်တေၽၼ်းၼႃႇၼႃႇ။ ဢေႃႈ မႂ်းမွၵ်ႇၽႂ် ၵဝ်ၽၼ်းၼႃႇၼႃႇ။ ဢေႃႈ မႂ်းမွၵ်ႇၽႂ် ၵဝ်တေမိူဝ်းထၢမ်ၵၼ်ၼႃႇ။ ပဵၼ်ပူႇၵၢင်ႉၵေႃႈ ပေႃးမၼ်းႁူႉ ၵဝ်ၶႄႉယႃႇပႅတ်ႈလႃႈ။ ပဵၼ်ဢမၢတ်ႈလႄႈ ပေႃးမၼ်းႁူႉ ၶႄႉထူပႅတ်ႈလႃႈ။ ၵဝ်တိုၼ်းပၼ်မၼ်းထူၵေႃႈမိူဝ်ႈ ၵဝ်ၶိုၼ်းၶႄႉထူပႅတ်ႈၵေႃႈမိူဝ်ႈ ၵဝ်တိုၼ်းပၼ်ၶိုၼ်ႈယႂ်ႇမႂ်ႇသုင်လႃႈ။ ပေႃးမၼ်းႁူႉၼႆတႄႉ ၵႂၢမ်းၵူၼ်းၽၢၼ်ၸိူဝ်းၼႆႉၼႃႇ ၵႂၢမ်းတႄႉၵႂၢမ်းဝႃႈလူးၼႆႉမႃး လီ ဢၢႆႈ ဝႃႈၼႆ ဢွၵ်ႇၸုမ်းမႃးလႄႈ ဝႃႈႁဝ်း ပူႇၵီႇလူၺ်ႈပႃးၶဝ် မႃးထွင်ႇမိူင်းၶဝ် မူႇထမ်းၶဝ် ၶဝ်ၵႂႃႇၽႅဝ် ၶဝ်မိူဝ်းႁႃႁေႃၶဝ် ပတ်ႉမိူဝ်း လႄႈ လူင်းမိူဝ်း မိူဝ်းထႅဝ်ၶဝ်ယဝ်ႉ။ မိူဝ်ႈလဵဝ်ၼႆႉ ၶဝ်ၽူႈပဵၼ်ၸဝ်ႈၵေႃႈ ၶုၵ်းၸႂ်လႆႈ ၶႆႈၸႂ်ထိုင် ၵူၼ်းႁဵတ်းၵူၼ်းသၢင်ႈ လဵင်ႉတူဝ်လဵင်ႉၸႂ် ယင်းၸဵမ်ပႃး တႃႇလီလႄႈ ၵၢၼ်လီ ၵၢၼ်လီသွင်ပႃး။ ဝႆႉၵႃႈ မိူဝ်ႈလဵဝ်ၼႆႉ ႁွင်ႉဢဝ် ဢၼ်ပဵၼ်ၶုၼ် မီးဢယႃႇႁိ ဢယႃႇၶၢမ်ႇ မီးဢယႃႇထိူၵ်ႈ မႃးၸူးၵၼ်ၼႂ်းလုမ်းလူင်ႁဝ်းၼႆႉ တေလိၵ်ႈပၼ်ၵႂႃႇလူး ၵူႈတီႈၵူႈတၢင်း တင်ႈဢဝ် ၵၢင်ဝၢၼ်ႈၶိုၼ်ႈ ဢၼ်ပဵၼ်ငဝ်ႈဝၢၼ်ႈၶိုၼ်ႈ ၶႃႈလႆႈမႃးၵူႈၵေႃႉ မႃးၵူႈဝၢၼ်ႈ မႃးၸူးၵၼ်။ ၵဝ်ၶႂ်ႈထၢမ်တၢင်းႁူႉသူ ၵဝ်ၼႆႉ ပၼ်လႆႈၵႂႃႇလႆႈလူး။ ၵဝ်ပဵၼ်ၵႄႇယၢင်းၵၢင်ႉတႆးၶဝ် ၵႄႇထႆးၵၢင်ႉယူၼ်းၶဝ် ၵဝ်ပဵၼ်ၵူၼ်းၼႂ်းမူႇၼႂ်းဝဵင်း ၼွၵ်ႈမူႇၼွၵ်ႈဝဵင်း ၼွၵ်ႈတၢင်းပေႇတၢင်း ၼွၵ်ႈဝႃႈၶုၼ်ယၢင်းၶုၼ်ၶႄႇ ၵဝ်ပဵၼ်ယူႇၼႂ်းသိုင်ႇတိုၵ်းမိူင်းၶမ်း ဢၼ်မၼ်းၸဝ်ႈဢုတ်ႉတုင်ႇလႆႈၼၼ်ႉၼႃႇ မႃးႁဵတ်းႁဵတ်း ဝႃႈၼႆလႄႈ ၵူႈၵၢင်ႉၶဝ် ပဵၼ်ၶုၼ်ၶမ်း ပဵၼ်ၵႂၢင်ႈ ပဵၼ်ၵႄႇ ပဵၼ်ထမ်ႇမုင်ႇ ပဵၼ်မိူင်းလၢႆ ၵဝ်လႆႈပဵၼ်ၽွင်ႈမႃး မူတ်း ၶုၼ်ၼႆႉ ပဵၼ်ပတ်းႁဵင်ၵၼ်ယဝ်ႉၼႃႇ မႃးၸူးပဵၼ်လုမ်းလူင်မူတ်းလႄႈ။ ၸဝ်ႈၶုၼ်ႁေႃၶမ်းၵေႃႈထၢမ်ၵေႃႈ ဢမၢတ်ႈၶဝ်မႃးပၢင်းၵႂႃႇလူး ၼေႃႈ တီႈၶႃႈၸဝ်ႈ ၸေးၸုင်ႇဢေႃႈၶႃႈ မႃးၵူႈၸဝ်ႈၵူႈပႃးၶႃႈ ၵျႃႉမႃးၶွတ်ႇထႅဝ်သဵင်ႈဢေႃႈၶႃႈ မႃးမူတ်းဢေႃႈ ၼေႃႈ တီႈၶႃႈ မႃးမူတ်းဢေႃႈၶႃႈ ပုတ်းယဝ်ႉၶႃႈ။ မၼ်းၸဝ်ႈၵေႃႈ ၵျႃႉၵႂႃႇ ႁၢင်ႈၶိူင်ႈႁၢင်ႈၶူဝ်း ဢဝ်ၶမ်းၶဝ်ႈ လႄႈ ပၢင်ၵုမ်လူင်မႃးၼႆၵေႃႈ ဢၼ်ႁဝ်းလႆႈၽိတ်း သူၸဝ်ႈ ၸိူဝ်းဢၼ်မီးယႃႇႁိယႃႇၶၢမ်ႇ ဢၼ်မီးဢၼႃႇယႃႇတၢင်းမူတ်းတၢင်းသဵင်ႈ ဝႃႈၶုၼ်ဝၢၼ်ႈ ဝႃႈၶုၼ်လိူင် ဝႃႈၶုၼ်ပိူင်ၼႂ်း ယူႇၼႂ်းဝဵင်း ၼွၵ်ႈဝဵင်း ၼွၵ်ႈဝၢင်း ဝႃႈ တေမၼ်းၵႄႇယၢင်းၵၢင်ႉတႆး ၵႄႇထႆးၵၢင်ႉလိုၵ်ႉ ၵၢင်ႉလႅၼ်း သႅင်ၶုၼ်မူးသုမ်း ၸိူဝ်းၽႂ်မႃးမူတ်းယဝ်ႉၼေႃႈ ၼေႃႈ မႃးသဵင်ႈယဝ်ႉၶႃႈ။ မိူဝ်ႈလဵဝ်ၼႆႉ ၶဝ်ၽူႈပဵၼ်ၸဝ်ႈ မီးဢမ်ႇမီးလႄႈ တေလႆႈ သၢင်ႈလူင်းထၢမ်သူ မီးႁူႁႄႈထွမ်ႇ မီးၸႂ်ႁႄႈလႆႈဝူၼ်ႉ ႁၢင်ႈၽႂ်ႁၢင်ႈမၼ်း ႁဝ်းၽူႈပဵၼ်ၸဝ်ႈၵေႃႈ မီးၵၢင်ဢၼ်ၶွင်ႉ ၵိတ်ႇၶိုင်ႈၶၼ်ၶမ် ၶမ်ၸႂ်ႁဝ်း လႄႈ ၶႂ်ႈထၢမ်သူ ၵႄႈလူၺ်ႈ ပျႃႉသၼႃႇ မင်ႇၵထႃႉ ၵႂၢမ်းႁႃႈၶေႃႈ။ ၵႂၢမ်းႁႃႈၶေႃႈၼႆႉ မီးငိုၼ်း 5 ပျေး။ ဢၼ်ဝႃႈၼႆႉ ႁဝ်းၵေႃႈ ၶႂ်ႈႁူႉသဵၼ်ႈတၢင်းသၢႆတၢင်းမၼ်းၼႃႇ။ လႄႈ ငိုၼ်း 5 ပျေးၼႆႉ တႃႇပျေးၼိုင်ႈၼႆႉ ႁႄႉယၢၼ်ႇသူႇ၊ တႃႇပျေးၼႆႉ ႁႄႉပူႇသႃႇ၊ တႃႇပျေးၼႆႉ ႁႄႉပႃႇပႃႉ၊ တႃႇပျေးၼႆႉ ႁႄႉၶယီလၢၼ်ႇမႃႉ၊ တႃႇပျေး ၸွတ်ႇႁူးလွင်ႈ ဢၼ်ၼႆႉ ၽႂ်ႁူႉ၊ ပေႃးၽႂ်ဢမ်ႇႁူႉၼႆလႄႈ ဢယႃႇလူႉ ဢမ်ႇလႆႈ။ ၵေႃႈလီလႄႈ ပဵၼ်ၼႃႇ ဝႆႉ 7 ဝၼ်း ၽႂ်ႁူႉၼႆ မၼ်းၼႆႉ ပဵၼ်ၼႃႇ။ ပေႃးၵၢင်ႉႁူႉၵေႃႈ တေလႆႈႁဵတ်းပဵၼ်ၶုၼ်ဢိူင်ႇဢႃႈ၊ ပေႃးၶုၼ်ဢိူင်ႇႁူႉၵေႃႈ တေလႆႈပဵၼ်ၶုၼ် မဵဝ်းၼႆႉ ၶုၼ်လူင်ဢႃႈ။ ပေႃးဝႃႈ ၸိူဝ်းဢၼ်ႁူႉၼႆႉ တေမႃးပဵၼ်ဢမၢတ်ႈ၊ ပေႃးဢမၢတ်ႈဢွၼ်ႇႁူႉ တေမႃးပဵၼ်ဢမၢတ်ႈၵၢင်၊ ဢမၢတ်ႈၵၢင်ႁူႉ တေမႃးပဵၼ်ဢမၢတ်ႈလူင်၊ ပေႃးဢမၢတ်ႈလူင်ၵေႃႈ ႁူႉၵေႃႈၼႆတႄႉ တေၶိုၼ်ႈမႃးပဵၼ်ဢယႃႇ ႁဝ်းၽူႈပဵၼ်ၸဝ်ႈယဝ်ႉ။ ပေႃးဝႃႈပဵၼ်ၼၢင်းယိင်းဢွၼ်ႇႁူႉၼႆၵေႃႈ ပေႃးဝႃႈဢသၢၵ်ႈဢယွတ်ႈတိုၵ်ႉတီႈ ၶႂ်ႈလႆႈၸဝ်ႈၶႂ်ႈလႆႈၽူဝ်ၼႆၵေႃႈ ပေႃးဢမ်ႇၵူဝ်ႁဝ်းၽူႈပဵၼ်ၸဝ်ႈၼႆၵေႃႈ ဢဝ်ႁဝ်းၵေႃႈလႆႈ။ ဢဝ်ၼႆၸႃႉ ႁဝ်းၼႆႉ ၽႂ်ၶႂ်ႈမႃးဢဝ် ဢဝ် ႁဝ်းၼႆႉ မႄႈႁၢင်ႉၵေႃႈႁမ်ႉပၢႆႈ မႄႈမၢႆႈၵေႃႈႁမ်ႉသုတ်း ႁဝ်းၼႆႉတႄႉ ပဵၼ်သၢဝ်ၶႅၼ်းလူင် ႁႂ်ႈပေႃးသူၼ်ႁႂ်ႈၶဝ်ႁူႉ ဝႃႈၼႆ ႁိူၼ်းတီႈႁဝ်းၵေႃႈဢမ်ႇလူဝ်ႇ ၶႂ်ႈလႆႈငိုၼ်း ၶႂ်ႈလႆႈၶမ်း တေပၼ်တီႈလႂ် ဝႃႈ ဢၼ်တၢင်းႁူႉၼႆႉတႄႉ ဢမ်ႇဝႃႈၵူၼ်းယိင်း ဢမ်ႇဝႃႈၵူၼ်းၸၢႆး တင်ႈဢဝ်ၵႂၢႆးဝူဝ်း ပႄႉလႆႈၵႆႇမူ တေလႆႈပၼ် ပေႃးၽႂ်ႁူႉၽႂ်ႁၼ် ၵႂၢမ်းႁႃႈၶေႃႈ ငိုၼ်း 5 ပျေးၼႆႉ လၢတ်ႈလူး ပျေးၼိုင်ႈ ဢၼ်ဝႃႈၼႆႉ ႁႄႉယၢၼ်ႇသူႇ ပျေးႁႄႉပူႇသႃႇ ပျေးႁႄႉပႃႇပႃႉ ပျေးႁႄႉၶလီယၢၼ်ႇမႃႉ ဢေႃႈ ပျေးဢဝ်ႁႄႉၶလီယၢၼ်ႇမႃႉ ပျေးၼႆႉ ဢဝ်တွတ်ႈတူဝ်ႁူးလွင်ႈ ၼႆႉ ပေႃးႁူႉပေႃးၼႆ လၢတ်ႈလႄႈ လၢတ်ႈလႄႈ ပေႃးဢမ်ႇႁူႉပေႃးၼႆလႄႈ ဢၼ်ႁဵတ်းပူႇၵၢင်ႉၵေႃႈ ဢမ်ႇၵၢင်ႉလႆႈၼႃႇ။ ဢၼ်ႁဵတ်းပူႇလၢမ်ႇၵေႃႈ ဢမ်ႇလၢမ်ႇလႆႈ၊ ဢၼ်ႁဵတ်းပူႇႁဵင်ၵေႃႈ ဢမ်ႇႁဵင်လႆႈ၊ ဢၼ်ႁဵတ်းၶမုၼ်ၵိၼ်မိူင်းၵေႃႈ ဢမ်ႇမိူင်းလႆႈ၊ ဢၼ်ႁဵတ်းဢမၢတ်ႈၵေႃႈ တေၶႃႈပဵၼ်ၼိမ်ဢမူႉၵႂႃႇ။ ဢၼ်ၼႆႉ ၵႂၢမ်းတၢမ်မၼ်းၼႃႇ။ ၸႂ်ႈ ဢီႈလူး ႁူႉ ဢဝ် ၵေႃႈၸဵၼ်းၸႃးလႆႈ မၼ်းဢဝ်ယၢင်ႇၼႃႇ ႁူႉၵေႃႈ ဢမူႉယဝ်ႉ ၵမ်းၼႆႉ ယႃႇထူးၼႆႉ တေတူၵ်းတူဝ်လူး။ ၵမ်းၼႆႉ ဢမၢတ်ႈၸိုင် တေလဵၼ်ႈဢမူႉၵႂႃႇၵေႃႈ လဵၼ်ႈၸႃး ၼႃႈမၼ်းလူင်ၶၼ်ၸဵၼ်းၸႃးလႆႈ ၵမ်းၼႆႉ ပေႃးပဵၼ်ၼႆတႄႉ ၸဝ်ႈၶုၼ်ႁေႃၶမ်း ဢွၵ်ႇမဵဝ်းဢွၵ်ႇဝဵင်းၵႂႃႇ ဝၼ်းၼၼ်ႉ ၵႂၢင်ႈလႄႈ ၵႂၢင်ႈ ၵေႃႈထၢမ် ၵႂၢင်ႈၼႆႉ ၵႂၢင်ႈၼႆႉ ၵႂၢင်ႈၼႆႉၼေႃႈ။ ဢွၵ်ႇၵႂၢင်ႈဢွၵ်ႇၼႆႉယဝ်ႉ။ ပၼ်ႇမႃးတၢင်းၼႆႉဢႃႈ။ ၵူၺ်းၼႆ တႄႉၵေႃႈ တေႁဵတ်းတၢင်းၶၢႆ ၼၢႆးဢမၢတ်ႈ မၼ်းမီးပိင်ႇၺႃႇဢၼ်ၼိုင်ႈၵေႃႈလူး။ ၵမ်းၼႆႉ မၼ်းဢဝ် ဢၼ်ပဵၼ်ၼၢႆးႁေႃၶမ်းၵေႃႈလူး မၼ်းဢၼ်ပႅတ်ႈထိင်းဢမၢတ်ႈလူင်ၵေႃႈ တၢင်ႇၸႂ်တႄႉ။ ပေႃးဝႃႈ ၸဝ်ႈႁေႃၶမ်းဢဝ်ၼႆၵေႃႈ ဢၼ်ဢဝ်ယွၼ်းဢဝ်သူးၼိုင်ႈၼႃႇ ဢီႈၸဵင်ႇတႄႉ ၸိူင်ႉၼၼ်ယဝ်ႉ။ မၼ်းႁဵတ်းတၢင်းၶၢႆၶဝ်ႈမုၼ်းၶဝ်ႈပွင် ႁဵတ်းဢၼ်ဝၢၼ်ဝၢၼ် ၶႅမ်ႉၶႅမ်ႉၶႅမ်ႉ ႁဵတ်းၶဝ်ႈမုၼ်းၶႆႇ ၶဝ်ႈမုၼ်းၼိူဝ်ႉၵႆႇ ၶဝ်ႈမုၼ်းၼိူဝ်ႉပဵတ်း မၼ်းမေႃႁဵတ်းၼႃႇ ၵွၼ်ႇမႃးၶၢႆသလွတ်ႇ ၶႄႇလႅၼ်တႄႉ ၵေႃႈမၼ်းႁဵတ်းၼႆ သႂ်ႇၼႂ်းလႅင်ပႃးၼႆၼႃႇ ၸိုင်ႈဝႃႈ ႁႃၶၢႆ ပေႃးဝႃႈၶႂ်ႈၵိၼ် ပေႃးဝႃႈပိူၼ်ႈမႃးႁႃ သုမ်ႇၵိၼ်ပိူၼ်ႈၼႃႇ ၵွၼ်ႇၶဝ်ၼႆႉပႃး ၼေႃႈ ဢဝ်ၵႃႈ ပေႃးဝႃႈသွၼ်ၼုမ်ႇမွၵ်ႇၵႂၢမ်း ဢဝ်ႁႃႈၶေႃႈ ၽႂ်ႁူႉ ၵေႃႈလႆႈပၼ်ၵိၼ် ဢဝ်ၵႃႈဢဝ်ႁူဝ် ႁႃႈၶေႃႈၼႆႉ ပဵၼ်ၶေႃႈပေႉပေႉ ပေႉၼိုင်ႈ ဢၼ်ၼၼ်ႉ ႁဵတ်းယၢၼ်ႇသူႇ ပေႉၼႆႉ ပဵၼ်ႁဵတ်းပူႇၸႃႇ ပေႉၼႆႉ ႁဵတ်းပႃႇပႃႉ ပေႉၼႆႉ ဢဝ်ႁဵတ်းတၢင်းၶႂ်ႈယၢၼ်ႇ ၶႂ်ႈလၢၼ်ႇမႃး ပေႉၼႆႉ တွတ်ႈတူဝ်ႁူလွင်ႈ ငိုၼ်းႁႃႈပေႉၼႆႉ ဢဝ်ႁဵတ်းယၢင်ႇၵွႆးၵွႆး မိူၼ်ၼၼ်တႄႉ ပေႃးၽႂ်လၢတ်ႈလႆႈ ပေႃးလႆႈတီႈ ၵဝ်တေပၼ်ၵိၼ်ၶဝ်ႈမုၼ်း ပေႃးၽႂ်ႁူႉလႆႈၵိၼ် မၢင်ၵူႈႁိူၼ်းမၢင်ယေးၼႆႉ လုၵ်ႈလၢၼ်ၶဝ်ၶႂ်ႈၵိၼ် လုၵ်ႈၶႂ်ႈပဵၼ်တွင်ႉၵႅၼ်ႇ ၵူႈၼႆႉၶဝ်ႁူႉလႆႈၵိၼ် ပဵၼ်လွင်ႈၵႂႃႇ ၵႃႈၺႃးဢဝ်လုၵ်ႈၵေႃႈၼႆႉ ၵႃႈၺႃးဢဝ်လုၵ်ႈ ၵႃႈၺႃးႁိူၼ်းၼၼ်ႉၼႃႇ ၵေႃႈမႅၼ်ႈ ပဵၼ်မိူဝ်ႈၵႆၼၼ်ႉၼႃႇ တၢင်းဢွၵ်ႇၽဵင်းဢႃႈ လုၵ်ႈဢွၼ်ႇၵေႃႈ လႅၼ်ႈဢွၵ်ႇမႃး သွင်သၢမ်ၵေႃႉ ၸိူဝ်းပိူၼ်ႈ ဢၼ်ႁွႆႈယိင်ႈၵေႃႈမီး ဢၼ်ႁွႆႈယိင်ႈၵေႃႈမီး ယိင်ႈယိင်ႈၶွင်ႈၶွင်ႈ ၶုၼ်မႃးၼႃႇ မႃးဢၢင်ႈဢဝ်ၵိၼ်ဝႃႈ မႄႈသူမီး ဢူႈသူမီး ဢေႃႈ မီး ဢူႈႁဝ်းတႄႉမီး မႄႈႁဝ်းတႄႉမီး ပေႃးမႄႈသူမီးၵေႃႈ မွၵ်ႇမႄႈသူမႃး ၵႂႃႇၵိၼ်ၵေႃႈ မၼ်းၵေႃႈ ၵေႃႉတိုၵ်ႉမႄႈမွၵ်ႇၵေႃႈ သွင်ၵေႃႉ ပေႃးၸုၵ်းၵိၼ်ၼၼ်ႉ သွင်မၼ်းၼႆႉ ၵိၼ်ယဝ်ႉ ပေႃးႁူႉလႆႈၼႆ ၼၢႆးၵေႃႈ ၶုၼ်ၶၼ်မႃးတႄႉၼႆႉၵေႃႈ ဢလူဝ်း ၵဝ်ၵိၼ်ယဝ်ႉလႄႈ ၶွင် ၸဝ်ႈမႄႈၸဝ်ႈၼၢႆးၶဝ် ဢဝ်ၵိၼ်ၵေႃႈ လႆႈၶီႇၵၢင်ႈႁႂ်ႈသူၼႆႉ ဢေႃႈ ယွၼ်းၵႃႈၶႃႈ ငိုၼ်းမီးၶႃႈလူး ၼႆဝႃႈ ငိုၼ်းမီးၵေႃႈ ဢဝ်ငိုၼ်း ပွင်လူး ပွင်ၵႂႃႇႁႃၶိုၼ်းၶႃႈ ၼႆႉ ပႆၵႂႃႇ ၶဝ် ၸဝ်ႈၼၢႆး ၸဝ်ႈမႄႈၸဝ်ႈၼၢႆးၵေႃႈ ၶဝ်ၵေႃႈဢမ်ႇၶႂ်ႈလႆႈငိုၼ်း ၶဝ်ၵေႃႈၶႂ်ႈလႆႈ ၵႃႈမၼ်းသီႇႁႃႈၶေႃႈၵေႃႈ ဢဝ်ငိုၼ်းသီႇႁႃႈပဵင်းၵေႃႈ ဢဝ် ပေႃးသူႁူႉၼႆၵေႃႈ ၵႃႈပဵၼ်ၶဝ်ႈမုၼ်းၶဝ်ႈပွင်ၶဝ်ၸိူဝ်းၼႆႉ တေဢၢပ်ႈပၼ်လုၵ်ႈပၼ်လၢင်းသူ တင်းတူဝ်သူ ၵိၼ်ၼႆၶိုၼ်းၶိုၼ်း ပေႃးဝႃႈသူဢမ်ႇႁူႉၼႆၵေႃႈ ဢမ်ႇလႆႈၼႃႇ ၵိၼ်ဢဝ်လူး ဢေႃႈ ဢၼ်လႂ်ၶႃႈၼႆႉ ငိုၼ်းႁႃႈပဵင်းၼႆႉ ပဵင်းႁဵတ်းယၢၼ်ႇသူဢႃႈ ပဵင်းႁဵတ်းပူႇသႃႇဝႃႈ ပဵင်းႁဵတ်းပႃႇပႃႉဝႃႈ ပဵင်းႁဵတ်းၶႂ်ႈ ဢဝ်ႁဵတ်းၶႂ်ႈလဵၼ်ႈမႃး ၶႂ်ႈလဵၼ်ႈမႃးဝႃႈ ပဵင်းတွတ်ႈႁူလွင်ႈ တွင်းသူ ဢေႃႈ ပေႃးၵႃႈၼၼ်ႉတႄႉ မႄႈပႃႈမႄႈၼၢႆး ႁူႉၶႃႈဢေႃႈ ႁူႉၶႃႈဢေႃႈ ပေႃႈၶဝ်ၵေႃႈ ပဵၼ်သွၼ်ဝႆႉ တီႈမႃးလႂ်ၶႃႈ ၼႆႉ ပေႃးၵေႃႈၵိၼ် လုၵ်ႈဢွၼ်ႇ ၵေႃႈၶႂ်ႈႁူႉ ဢဝ်ႁိုဝ်ၵေႃႈ ၵေႃႈၵမ်းၵေႃႈ မွၵ်ႇလႄႈ လုၵ်ႈဢွၼ်ႇၵိၼ် တေႃႇပေႃးပဵၼ်မူတ်းတႄႉမႆႈ မွၵ်ႇၶဝ်လႄႈ ၵမ်းၼႆႉ ႁိုဝ် ပဵင်းၼႆႉ ႁဵတ်းယၢၼ်ႇသူဝႃႈၼၼ်ႉ ၽူဝ်ႁႃငိုၼ်းမႃးၵေႃႈ တႃႇပဵင်းပၼ်မေးၶဝ်ဝႃႈ ပဵင်းႁဵတ်းပူႇသႃႇၼၼ်ႉ ဝႆႉပၼ်လုၵ်ႈပၼ်လၢင်းၶဝ်ဝႃႈ ၼႆႉသင်ၸိူဝ်ႉဝႃႈ မႄႈၼၢႆးဢဝ်ငိုၼ်းၶႃႈလူးၼႆႉ ၶႃႈၼႆႉ မိူၼ်ၽႆးႁၢင်ႈတူဝ်ၶႃႈ ၶၢၼ်ၸႂ်ဢႃႈၶႃႈၼေႃႈ။ သင်ၸိူဝ်ႉဝႃႈ မႄႈၼၢႆးဢဝ်ငိုၼ်း ၵူၺ်းၵႃႈ မႄႈပႃႈမႄႈၼၢႆးဢမ်ႇဢဝ်ငိုၼ်းလႄႈ ၶႃႈလႆႈၵႂၢမ်းလႄႈၵေႃႈ ၶႃႈၵေႃႈမွၵ်ႇၶိုၼ်းလႄႈ ဝႆႉၶႃႈယဝ်ႉ။ ပဵင်းႁဵတ်းပူႇသႃႇၼႆႉ ပၼ်လုၵ်ႈပၼ်လၢင်းၶဝ်ဝႃႈ၊ ပဵင်းႁဵတ်းပႃႇပႃႉ ထၢမ်မၼ်းၸဝ်ႈပၼ်ၶုၼ်ၶဝ်ဝႃႈ၊ ပဵင်းဢဝ်ႁဵတ်းၶႂ်ႈလီယႂ်ႇလၢၼ်ႇမႃးၼႆႉ တႃႇလူႇတႃႇတၢၼ်းၶဝ်ဝႃႈ၊ ပဵင်းတွၼ်ႈႁူးလွင်ႈ သိုဝ်ႉၵိၼ်ၶႃႈ သိုဝ်ႉၵိၼ်ၶႃႈ မႄႈၼၢႆးၵေႃႈ လႆႈၵွႆးၼေႃႈ လႆႈၵွႆးၶႃႈယဝ်ႉ ၸူမ်းမႃး ၸူမ်းမႃးၼႆႉ ၵိုတ်းဢိတ်းၼေႃႈ ၼၢႆးၵေႃႈ ထႅပ်ႇပၼ်ၶွႆႈၸွင်ႇၵေႃႈ မႅၼ်ႈၼႃႇ။ တီႈၵေႃႈၼႆႉ တေထိုင်မိူဝ်ႈၽုၵ်ႈၵေႃႈလူး မၼ်းၵေႃႈမႃးၽႅဝ်ၼႆႉ မိူဝ်ႈၽုၵ်ႈ 7 ဝၼ်းၼႆႉၵေႃႈ မိူဝ်ႈၼႆႉ ႁဝ်းတေၵႂႃႇၵႄႈ မၢင်ႇၵထပၼ်ႁႃ ၸဝ်ႈၶုၼ်ႁေႃၶမ်း ၸဝ်ႈၶယိင်း ယိင်ႈၶိင်းမႃး ႁဝ်းၵႂႃႇယဝ်ႉ သူတၼ်းဢႃႈ လႆႈတၢင်းႁူႉတၢင်းလၵ်းၵေႃႈ လႆႈမႃး လႆႈ ပေႃးတူၺ်းလႄႈ သင်ထုၵ်ႇသူပဵၼ်ပေႃႈႁၢင်ႉၵွၼ်ႇ ပေႃးမိူဝ်ႈလႂ် မိူဝ်ႈလႂ်ပဵၼ်ယႂ်ႇၵႂႃႇၼေႃႈ။ ၸဝ်ႈၶုၼ်ႁေႃၶမ်း သူပဵၼ်ပေႃႈႁၢင်ႉၵွၼ်ႇ ၸဝ်ႈ ၼၼ်ႉၵေႃႈ ယူႇပဵၼ် ယူႇလႆႈသူးငိုၼ်းသူးၶမ်း ပေႃးလႆႈသူးလႆႈၵႂႃႇလီ ပေႃးလႆႈပဵၼ်ပေႃႈႁၢင်ႉၼႆႉ မႃးလူဝ်ႇၵႂႃႇသင်တႄႉ ၶဝ်လူး သူၵေႃႈ ပႅတ်ႈယဝ်ႉတႄႉ သူၵေႃႈ ပေႃးသူၵႄႈလႆႈ သူလႆႈၼႃႇ ၵဝ်ၼႆႉ ၸဵမ်ၸႂ်ယၢပ်ႇမႃး ထဝ်ႈၵၢင်ႁၢဝ်လႆႈ ၽႂ်တင်းလုၵ်ႈၵဝ်ယင်း ပေႃးလႆႈၵၼ်ၼေႃႈ ၸၢႆးႁိုဝ်သူဝႃႈ ပေႃးဢမ်ႇတၢႆၼႆ တေဢမ်ႇလႆႈပႅတ်ႈၵၼ် ၵူၼ်းထဝ်ႈၼႆႉ ႁဝ်းမိူဝ်းတၵ်ႉၼႆႉၵႂႃႇ ၼေႃႈ တီႈၶႃႈ ၶႃႈၶဝ် ၼၢႆးဢမၢတ်ႈႁူႉယဝ်ႉၶႃႈ ဢၼ်ၸဝ်ႈၶႂ်ႈႁူႉၶႂ်ႈယိၼ်းၶႃႈ မေႃၵႄႈဢႃႈ ၶႃႈၼွၼ်းၶုၵ်းၵႄႈလႆႈ ၶႂ်ႈၸႂ်ထိုင်ဝူၼ်ႉလႆႈယဝ်ႉၶႃႈဢေႃႈ။ လႆႈ လႆႈၶႃႈဢေႃႈ ပေႃးလႆႈၵႄႈလႄႈ ဝႃႈႁိုဝ် ငိုၼ်းႁႃပဵင်းၼႆႉ ဢဝ်ယၢင်ႇၵွႆးၵွႆး ပဵင်းႁႄႉယၢၼ်ႇသူႇ ပဵင်းႁႄႉပူႇသႃႇ ပဵင်းႁႄႉပႃႇပႃႉ ပဵင်းႁႄႉၶႂ်ႈဝိလၢၼ်းမႃး ပဵင်းတွၼ်ႈတူဝ်လွင်ႈ ပဵင်းႁႄႉယၢၼ်ႇသူႇၼၼ်ႉပၼ်လုၵ်ႈပၼ် ပဵင်းႁႄႉယၢၼ်ႇသူႇၼၼ်ႉပၼ်မေးၶႃႈ ပဵင်းႁႄႉပူႇသႃႇၼၼ်ႉပၼ်လုၵ်ႈဢွၼ်ႇၶႃႈ ပဵင်းႁႄႉပႃႇပႃႉၼၼ်ႉ ထၢမ်မၼ်းၸဝ်ႈပၼ်ၶုၼ်ၶႃႈ ပဵင်းဢဝ်ႁႄႉၶႂ်ႈလီလၢၼ်းမႃးၼၼ်ႉတႄႉ လွင်ႈဢဝ်ဝႆႉလူႇဝႆႉတၢၼ်းၶႃႈ ပဵင်းဝႃႈတွၼ်ႈႁူးလွင်ႈၼႆႉ သိုဝ်ႉၵိၼ် သိုဝ်ႉၵိၼ် ၵိၼ်ယဝ်ႉၶီႈၶႃႈ။ ၸဝ်ႈၼႆႉ ၵွႆးၶႃႈ ႁႃပေႉၼႆႉ မၼ်းၸႃႉ ၼႆၼႆႉ ဝႃႈမၼ်းၸႃႉလူးၼႆႉ မိူဝ်ႈလႂ်လႄႈမႃး။ ဢေႃႈ ၶဝ်ၼွၼ်းဝူၼ်ႉၶုၵ်းၸႂ်လႄႈ ၸႂ်ႈၸႂ်ႈ ဝူၼ်ႉႁူၼႃႇလူး တေၸဵမ်မၼ်းႁႂ်ႈ သင်ဝႃႈ လၢတ်ႈမၼ်းလႆႈလႄႈ မႃးမွၵ်ႇမူႇၽုၵ်ႈၸႂ်။ လႆႈၸဵမ်ဝၼ်း မႃးထၢမ်ၵႂႃႇၸိူင်ႉလႂ် မႃးထၢမ်တီႈၼႆႉ ၼႃႇ မၼ်းလၢတ်ႈမႂ်းတၢႆလႆႈ မိူဝ်ႈထၢင်ႇၼႆႉ မၼ်းလႆႈၵိၼ်ဢၼ်လႂ် ၸႂ်ႈၵႂၢမ်းမႂ်းလူး မွၵ်ႇလႄႈ ပေႃးမႃးမွၵ်ႇတီႈဝႃႈၸႃႉလႆႈ သူၶိုၼ်းသူၶမ်းမႂ်း။ ဢေႃႈ ၼႆႉပဵၼ်မူႇဝႃႈ ၶႃႈၶဝ်ၵေႃႈ ၵႂႃႇၵႃႉၶဝ်မုၼ်းၶဝ်ၽွင်းလႄႈ ၶႃႈၵေႃႈ ဢမ်ႇဢဝ်ငိုၼ်းဢဝ်တွင်းသင်လႄႈ ၶႃႈၵေႃႈ ဢဝ်ၵႂၢမ်းႁၢၵ်ႈၵေႃႈ ထၢမ်ၵႂႃႇ ထၢမ်ၵႂႃႇ ထၢမ်ၵႂႃႇလႄႈ ၵမ်းၼႆႉ ၵေႃႈမီးလွၼ်ႉသၢမ်ၵေႃႉ ၶႃႈမႃးၵိၼ် ၽိူဝ်ႇၵမ်းၼၼ်ႉလႄႈ ပဵၼ်ဢၢႆႈတုၵ်ႉၵတႃႇ ႁူဝ်ဝဵင်းတၢင်းဢွၵ်ႇၼႆႉၶႃႈၼႆႉ လႄႈမီးမၼ်းမႃးမွၵ်ႇၶႃႈဢေႃႈ ပဵင်းဢဝ်ႁဵတ်းၼၼ် ပဵင်းဢဝ်ႁဵတ်းၼႆ ပဵင်းဢဝ်ႁဵတ်းၼၼ်ၼႆလႄႈ ပဵင်းႁဵတ်းယၢၼ်ႇသူႇ ဢဝ်ပၼ်မေးဝႃႈ ပဵင်းပၼ်လုၵ်ႈဝႃႈ ပဵင်းပၼ်ၸဝ်ႈပၼ်ၶုၼ်ဝႃႈ ပဵင်းဢဝ်ႁဵတ်း တၢင်းလူဝ်ႇတၢင်းတၢၼ်း ပဵင်းသိုဝ်ႉၵိၼ်ၼႆလႄႈ ၶႃႈၵေႃႈလႆႈႁူႉမိူဝ်ႈဝႃး ႁႂ်ႈမၼ်းလဝ်ႈၸဝ်ႈမိူဝ်ႈၼႆႉၶႃႈၼေႃႈ။ ၸဝ်ႈ ၼႆႉတႄႉမၼ်းဢႃႈ ဢၼ်ၼႆႉတႄႉၸဝ်ႈ ၵႂႃႇႁွင်ႉမႂ်း ဢၢႆႈၼႃႇ ၶဝ်ႁွင်ႉမႃး ၶဝ်ႁွင်ႉမႃး မိူဝ်းႁေႃမိူဝ်းဢၢႆႈ ဢေႃႈ ပၼ်မႃးဢေႃႈ ဢၢႆႈၼႆႉ ၼေႃႈ လီၶႃႈၸဝ်ႈ ၵဝ်ဝႃႈမႂ်း မႂ်းယႃႇဝၵ်ႇၽႂ် ပေႃးဝၵ်ႇၵဝ်ယမ်မႂ်းပႅတ်ႈ ဢၼ်ၼၼ်ႉလႄႈ ႁိုဝ် မႂ်းဝၵ်ႇမီးမႂ်းယင်း မၼ်းလီဝၵ်ႇလူး။ ဢေႃႈ ၶႃႈဝၵ်ႇၸဝ်ႈၶႃႈလူး ၶႃႈဝၵ်ႇၸဝ်ႈၶႃႈလူး ၸွင်ႇၶႄႇၶႃႈဝႃႈ မၼ်းလီဢမ်ႇၸႂ်ႈလႄႈ မၼ်းမီးယိင်းဝၢင်း သုတီႈဝႃႈ ပဵၼ်ယၢၼ်ႇသူႇၶႃႈလူး ၸဝ်ႈသမ်ႉတေဝႃႈ ပဵၼ်ယၢၼ်ႇၶႃႈ ၶႃႈဝၵ်ႇၸဝ်ႈၶႃႈႁိုဝ်။ မႄႈယိင်းဢၼ်ဝႃႈၼႆႉ လၵ်ႉမႃးလဵင်ႉၶဝ် မိူဝ်ႈၶဝ်လႆႈၵိၼ်ၼႆႉ ၶႂ်ႈၶႃႈမွၵ်ႇပိူၼ်ႈ။ ပေႃးၶဝ်ဢိုပ်းမႃးလႄႈ ၽိတ်းၵၼ်မႃးဝႃႈလႄႈ ႁႂ်ႈလၵ်ႉၶွင်ၶဝ် မွၵ်ႇပိူၼ်ႈမူတ်းၶႃႈ ၸဝ်ႈဢိူၺ်း ၸဝ်ႈမဵဝ်းပဵၼ်ယၢၼ်ႇသူႇႁဝ်းၶႃႈ။ ၶႃႈမွၵ်ႇၸဝ်ႈႁဝ်းလူး ၸဝ်ႈႁႅမ်ၶႃႈတၢႆ ၶႃႈၵေႃႈလႆႈတၢႆၵေႃႈလူး ၸႂ်ႈၶႃႈ။ တႄႉလႄႈ ၶႃႈဢမ်ႇတၢႆ ၶႃႈမွၵ်ႇၸဝ်ႈလူး ၸွင်ႇၶႂ်ႈဝႃႈ မဵဝ်းပဵၼ်ယၢၼ်ႇ ၵေႃႈမဵဝ်းပဵၼ်ယၢၼ်ႇသူႇၶႃႈ ထိုင်ဝႃႈၶႃႈလူး။ ဢၼ်ၼႆႉ မၼ်းမၢၼ်ႇၶႃႈလူး ပေႃးဝႃႈမၢၼ်ႇၶႃႈ ဝႃႈၶႃႈလူး ၸဝ်ႈၵေႃႈ လီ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 မႃး ၵေႃႈဢမ်ႇႁႅမ်ၵေႃႈ မၼ်းၼၼ်ႉတႄႉၵေႃႈလီ။ ၼႂ်းဝၢၼ်ႈႁူၼၼ်ႉ မီးလၢႆႁိူၼ်း။ ဢေႃႈ မီး 40 လင်ႁိူၼ်းပၢႆ ပၢႆသွင်ၼႃႇၶႃႈ။ လီဢႃႈ လီဢႃႈ။ ၵူႈၵၢင်ႉဝၢၼ်ႈသူ ပဵၼ်ၵေႃႉလႂ်ၸိူဝ်းၼႆႉ။ ၼေႃႈ ၵေႃႉၼၼ်ႉၶႃႈၼႆႉ။ ႁိူၺ်း ၵူႈၵၢင်ႉဝၢၼ်ႈဢၢႆႈတုၵ်ႉၵတႃႇယူႇၼႆႉ ၼေႃႈ ၶႃႈၸဝ်ႈ။ မၼ်းလႆႈႁဵတ်းၵၢင်ႉမႃး မၼ်းလႆႈႁဵတ်းဢႃႈ။ ဢဝ်ဢၢႆႈတုၵ်ႉၵတႃႇၼႆႉ ႁဵတ်းၵၢင်ႉသူ။ မၼ်းလႆႈႁဵတ်းၵၢင်ႉဢႃႈၼႃႇ။ ဢေႃႈ ပေႃးမၼ်းမေႃၸဵၼ်းၸၢၼ်ႇလႆႈႁဵတ်းဢႃႈ၊ ပေႃးမၼ်းမေႃၸဵၼ်းၸၢၼ်ႇ မၼ်းလႆႈႁဵတ်းလူး ၵေႃႈၼႆၵေႃႈ။ ဢေႃႈ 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 ဢေႃႈ။ ဝၼ်းၼႆႉလႄႈ မၼ်းၵေႃႈ လွင်ႈလႅင်လူင်းပၢႆႈမိူဝ်းၼေႃႈ။ ၶျွင်ႈမိူဝ်း မၼ်းမိူဝ်းမွၵ်ႇလုၵ်ႈယိင်းၼႆႉၵေႃႈၼႆႉ မၼ်း တႃၵၢင်ႉဢူႈၼႆႉတူၵ်းၵေႃႈ မိူဝ်ႈၼႆႉ တႃၶဝ်တႄႉၵေႃႈတူၵ်း တႃၵၢင်ႉၼၼ်ႉတူၵ်းယဝ်ႉ သၢႆႁိုဝ်မိူဝ်းဝႃႈ ၵွႆးၵႃႈ တႃၵဝ်တူၵ်းၵႂႃႇၼၼ်ႉ မၼ်းၶိုၼ်းဢဝ်ၶိုၼ်ႈဢိတ်းၼိုင်ႈ မၼ်းၶိုၼ်းဢဝ်ၶိုၼ်ႈဢိတ်းၼိုင်ႈ မၼ်းၶိုၼ်းဢဝ်ပၼ်ၵဝ်ဢိတ်းၼိုင်ႈ တူၺ်း ႁိုဝ်ပေႃး ႁိုဝ်ပေႃး ၸႂ်ႈႁိုဝ် ပိူၼ်ႈဢဝ်တုၵ်ႉၵတႃႇၼႆႉ ႁဵတ်းၵၢင်ႉဝၢၼ်ႈ မၼ်းၶိုၼ်းၵႂႃႇႁဵတ်းမိုဝ်းမၼ်း ႁဵတ်းမိုဝ်းမၼ်း မၼ်းႁဵတ်းဢီႈသင်မႃးလႄႈ မၼ်းတေလုၵ်ႉၶူၺ်ၵဝ်ၵေႃႈ ႁဵတ်းၵေႃႈ တႃၵဝ်ၼႆႉ ၶိုၼ်ႈ ၶိုၼ်ႈ ၶိုၼ်ႈၼႃႇ ၸႂ်ႈ ပေႃးမၼ်းဢဝ်ၶိုၼ်ႈ ၶိုၼ်ႈၼႆ တႃၵဝ်ၼႆႉ တူၵ်းလူး တႃၵၢင်ႉၼႆႉ ၵိုင်ႇတႃတူၺ်းဝၢၼ်ႈတူၺ်းမိူင်း ၵိုင်ႇတႃတူၺ်းၵူၼ်းၼႆႉၵေႃႈ လႆႈတူၵ်းလူးဝႃႈ။ တႃယၢၵ်ႈတူၺ်းၵူၼ်းၼႆႉၵေႃႈလူး တႃတူၺ်းၼႃႈဝၢၼ်ႈတႃမိူင်းၼႆႉ တူၵ်းမႃးလူး။ ပဵၼ်ပေႃးဝၼ်းၼၼ်ႉၵေႃႈ ၼင်ႇႁိုဝ်တႃၵၢင်ႉပေႃးလႆႈၶိုၼ်ႈယႂ်ႇမႂ်ႇသုင်မႃးၼႆၶႃႈ လုၵ်ႈယိင်းၼႆႉ ၶိုၼ်ႈၵႂၢင်ႈႁႃၵႂႃႇ ႁဵတ်းပဵၼ်ၼွင်ႉမႄႈၼၢင်းပဵၼ်ၶႃႈ ၶၢမ်ႇလႆႈၶူဝ်းၶၢမ်ႇ ၵႂႃႇၶႅပ်းတိၼ်ၶၢမ်ႇၼႃႈဝၢၼ်ႈၶႃႈ ပေႃး လဵဝ်မႃး ၶဝ်မႃးတီႈမႃးၸူဝ်ႈ မၼ်းၸူဝ်ႈမၼ်းၵေႃႈမႃးတႄႉ မႃးႁိူၼ်းမၼ်းၼႃႇ ၸူဝ်ႈၼႃႇ ၼႃႇမႃးၵိၼ်မႃးတီႈပိူၼ်ႈ ဢလူဝ်း ၼေႃႈ ၼႃႇမႃးၵိၼ်မႃး ပေႃးသူႈသွင်မဵဝ်းမဵဝ်း ၼင်ႇႁိုဝ်မၼ်းၼင်ႈၼႃႇၼႂ်းၵၢင်ၼၼ်ႉထႅင်ႈၵွၼ်ႇ ၵၢင်ၼၼ်ႉ ၼၢင်းၵိၼ်မႃးလဵဝ်လူး ၽႅဝ်ႁိူၼ်းၼႃႇလူး ဢႃႇလႃႇ လႆႈႁဵတ်းၵၢင်ႉဝၢၼ်ႈဢႃႇသူ တၢင်းႁူႉၵေႃႈတၢၼ်ႇ တၢင်းၵေႃႈၵီႈ ၸႂ်ႁႂ်ႈလႆႈႁဵတ်းၵၢင်ႉဝၢၼ်ႈႁဝ်း ၵမ်းၶိင်းၵၢင်ႉမူႇလႄႇၶဝ်ယဝ်ႉလူး ယႃႇထူဝ်းတႄႉ သူၵေႃႈယိင်းလူးမေႃႈ တူၵ်းၵၼ်ယူႇႁေႃၼၼ်ႉ ဢေႃႈ ၸႂ်ႈၶႃႈ ၸဝ်ႈၵီႇၵဝ် ၸႂ်ႈ ၵေႃႈမီးလုၵ်ႈယိင်းၼၢင်းသၢဝ်လႄႈ ၼွၼ်းၼၢဝ်ၼွၼ်းၵတ်းၼေႃႈ ၼႆႉတႄႉ ၸႂ်ႈ ယိၼ်းၼင်ႇမၼ်းပၼ်ၼင်ႇပၵ်း ပေႃးႁၵ်ႉၼႆၵေႃႈ ၼွၼ်းၸႂ်ၼိုင်ႈ ပေႃးႁၵ်ႉၵေႃႈၼႆၵေႃႈ ၼွၼ်းၵႆဢိတ်းလႄႈ ၸႂ်ႈ ႁဵတ်းမိုဝ်းပၢႆႁူဝ်မေႃႈ ဢေႃႈ ယင်းပဵၼ်ၶႃႈ ပေႃးလုၵ်ႈယိင်းသူၸဝ်ႈ ယင်းၶျၢပ်ႈၽူဝ်လႆႈယူႇ ဝႃႈႁိုဝ်လႃႇ မႄႈၸၢႆး ႁဝ်းၶႂ်ႈၸူမ်းဢႃႈ ၶႂ်ႈလုၵ်ႈၵူၼ်းမႃးၶႃႈ ဝႃႈမၼ်း မႃးၵႆၵေႃႈ ပဵၼ်ၼွႆႉၵေႃႈ ၼင်ႇၸိူဝ်းၵေႃႈ မၢၵ်ႇၶၼ် တေမၢၵ်ႇၸွႆႈၵႂႃႇ ဢဝ် ၼႆႉ လႆႈလူး လုၵ်ႈၶိင်းၵႃႈ ဢၼ်ပဵၼ်ၼွႆႉၼႃႇ ၵူႈၵၢင်ႉဢဝ်ယႃႇၵေႃႈ ဢမ်ႇတူၵ်းၼႃႇ ဢမ်ႇတူၵ်းၵႃႈ ဢမ်ႇတူၵ်းၵႃႈၼႂ်းဝၢၼ်ႈၶဝ်ၼႃႇ တူၵ်းၵႃႈႁူဝ်ၵေႃႈ ပႆႇဝႃႈ လႆႈၶုၼ်ႁေႃၶမ်းလူႇ ပႆႇဝႃႈၼၼ်ႉ လူႇၵေႃႈဝႆႉ လူႇၶူၺ်ၵေႃႈ ဢမ်ႇယွမ်းႁူဝ်ၶိုၼ်ႈထႅင်ႈၵေႃႈမႆႈ ၶႃႈမေႃလုမ်းလႃးဝၢၼ်ႈၶႃႈၼႃႇ ဝႃႈၼႆ ဝၢၼ်ႈၶႃႈၸရိူၼ်းၶိုၼ်ႈယႂ်ႇၼႃႇႁေး ႁႅင်းႁိူၼ်းႁႅင်းၵဝ်ႇ ႁႂ်ႈမီးႁဵတ်းမႂ်ႇဝႃႈ ၵမ်းၼႆႉ ႁိူၼ်းၵၼ်ၸိူဝ်းၸႃးဝႃႈ ႁိူၼ်းမုင်းၶႃႈ ႁိူၼ်းၶႃႈလွၼ်ႉလွၼ်ႉဝႃႈ ပူၼ်ႉမုင်းတွင် ႁိူၼ်းတွင်လွၼ်ႉလွၼ်ႉ ပူၼ်ႉမုင်းၵၢပ်ႇ ႁိူၼ်းၵၢပ်ႇလွၼ်ႉလွၼ်ႉ ပူၼ်ႉမုင်းၶႅင်ႇ ၶႅင်ႇလွၼ်ႉလွၼ်ႉဝႃႈ ပႃႈလင်မႃးၼႆႉ ၸၢင်ႈႁႂ်ႈ ႁိူၼ်း သူမဵဝ်းလူးၵူဝ်ၼႃႇဝႃႈ ႁိူၼ်းမုင်းၶႃႈ ၸႂ်ၶႃႈလၢႆလၢႆဝႃႈ ႁိူၼ်းမုင်းတွင် ၸႂ်တွင်လၢႆလၢႆဝႃႈ တင်းၶႅၵ်ႇ တင်းၶႅၵ်ႇလႄႈ တင်းၸဝ်ႈၶဝ် လေႃးၵၼ်ၼမ်ၼႃႇဝႃႈ။ ပေႃးၵႂႃႇတူၺ်းဝႃႈ ႁိူၼ်းမုင်းၶႃႈမႂ်း မီးပႃးတွင်ၵေႃႈမီး မီးပႃးၵၢပ်ႇၵေႃႈမီး ၵႃႈလႂ်ၽူၼ်ႁူႉ ဢဝ်ၸဵမ်သႂ်ႇ ၵႃႈလႂ်ၽူၼ်တူၵ်း ဢဝ်ယိတ်ႈသႂ်ႇ ႁိူၼ်းတႄႉႁိူၼ်းယႂ်ႇၵေႃႈ ဢၼ်တွင် ဢၼ်မုင်းမၼ်းတွင် မုင်းမီးၶႃႈ မုင်းမီးၵၢပ်ႇ မုင်းမီး သပ်ႉပထ သပ်ႉပထေး လႄႈ ယႃႇပေႁႂ်ႈပဵၼ် ပဵၼ်ဢၼ်လႂ်ၼၼ်ႉ ဝၼ်းၼႆႉလႄႈ ပဵၼ်လႂ်ဢၼ်လႂ် ပဵၼ်လႂ်ဢၼ်လႂ်ၵေႃႈ ဢဝ်ၼၼ်ႉႁဵတ်းၼႃႈၼႆလႄႈ ဢူဝ်ႈ မၼ်းၵေႃႈ ၵေႃႈမီး ၵႃႈသၢႆတၢင်းၵေႃႈ ဢွၼ်ၵၼ်ၶႅၼ်းၶႅၼ်းမႄးမႄး ထၢၵ်ႇထၢၵ်ႇ ပဵၼ်ပဵၼ်ပဵၼ်ပၼ်းပၼ်းၵၼ်ၼႆ ၶႃႈပေႃး ၵိၼ်ယူႇၵေႃႈဝႆႉ ၵိၼ်ၵိၼ်ၵိၼ်ၵေႃႈဝႆႉ ထၢင်ႇငၢမ်းငၢမ်း ၵမ်းၼႆႉ ဢၼ်လီႁဵတ်းၵေႃႈဢမ်ႇႁဵတ်း ဢၼ်ပဵၼ်ၶုၼ်ၵႆႇၶုၼ်ပဵတ်းၼႆႉ တၼ်းၸုတ်ႇၵေႃႈၸုတ်ႇ တၼ်းၽဝ်ၵေႃႈၽဝ် တၼ်းႁဵတ်းႁဵတ်းႁဵတ်းၽွၵ်ႈၵေႃႈမီး ပၼ်တူႇပၼ်ၶႅဝ်ႈ ၵမ်းၼႆႉ ဝၢၼ်ႈၶဝ်ၼၼ်ႉ ၸရိူၼ်းၶိုၼ်ႈယႂ်ႇမႃး ၵမ်းၼႆႉ မၼ်းၶီႈယေႃး ၵမ်းၼႆႉ ဝၢၼ်ႈတုၵ်ႉၵတႃႇ ႁဵတ်းၵူႈလၢၼ်ႉၼႆႉ ၸႃႉၼႃႇ ႁဵတ်းၵူႈၵႃႉႁွင်ႈ ၸႃႉၼႃႇ ၼႆႉ ၵမ်းၼႆႉ ၵူၼ်းမိူင်းတၢင်ႇလႄႈ ၶုၼ်ႁေႃၶမ်း မၼ်းယူႇဢိူင်ႇလႂ် ၶဝ်မၼ်းၼေႃႈ မၼ်းယူႇဢိူင်ႇလႂ်ၼႆႉ ဢိူင်ႇၼၼ်ႉ ဢိူင်ႇၼၼ်ႉ ဢိူင်ႇတၢင်းဢွၵ်ႇၼႆႉ ၶဝ်မၼ်းၼႆႉ ၶဝ်မၼ်း ၼႂ်းဢိူင်ႇၼၼ်ႉ ၶဝ်မၼ်းႁဵတ်းၶုၼ်ဢိူင်ႇ ၶဝ်ႁဵတ်းၶုၼ်ဢိူင်ႇၼႃႇ ဢၼ်ၼႆႉ ၸဝ်ႈဢုၵ်ႉၵထ ၶုၼ်ဢိူင်ႇ မၼ်းမီးလုၵ်ႈယိင်းသၢဝ် ဢၼ်ၼႆႉ ယႃႇပေၵူၼ်းၼႂ်းတူၵ်းထႅင်ႈၼၼ်ႉ ၸၢင်ႈပဵၼ်ၸိုင် ၵေႃႈတေဢဝ်လုၵ်ႈယိင်းၵေႃႈ ၵမ်ႈၽွင်ႈထႅင်ႈၵွၼ်ႇ ႁႂ်ႈမၼ်းလၢၵ်ႈဢဝ်လုၵ်ႈယိင်းမႃး ၵေႃႈ ၶႃႈၵေႃႈပဵၼ်ၶုၼ်ဢိူင်ႇ ႁဵတ်းမႃးၼႆႉၵေႃႈ ဢမ်ႇၸႃႉ ဢမ်ႇဝႃႈၼႄၵူၼ်း ဢမ်ႇဝႃႈႁင်း ဢမ်ႇတိၵ်းတိၵ်းၵူၼ်း ယၢၼ်ဢမ်ႇယၢၼ်ၵူၼ်းၽၢၼ် ႁဵတ်းၵၢၼ်ႁဵတ်းၵၢၼ်ၵၼ်မႃးလႃႈ ၶုၼ်ႁေႃၶမ်းယၢၼ်မႃး ၸိူင်ႉၶႃႈဝႃႈၸိူင်ႉၼၼ်ၵူၺ်း ၶႃႈၼႆႉတႄႉ မီးၸၢင်ႈယၢၼ်သိူဝ်းၽႂ် ၸဝ်ႈၵေႃႈ တူဝ်ၸႂ်လႆႈႁၵ်ႉၶႃႈၼိုင်ႈ ႁၵ်ႉၶႃႈသေ ၵႃႈႁၵ်ႉပႆၼၢင်းၵဝ်ၼႆႉၼိုင်ႈလႄႈ ၶႃႈပေႃးပဵၼ်မီးၼွႆႉမီးလိုၼ်းသူၸဝ်ႈလႄႈ ၵေႃႈလူဝ်ႇငိုၼ်းလူဝ်ႇတွင်း မုင်ႈမွင်းႁၢင်ႈ လူဝ်ႇမွင်းဢယႃႇႁႂ်ႈလႄႈ ၶဝ်ပေႃးလႆႈယူႇၶျၢမ်းသႃႇၵႂႃႇၵေႃႈယဝ်ႉ ဢဝ်ၸႂ်ႁႂ်ႈလုၵ်ႈၵူၺ်းၶႃႈဢဝ်ၼႆႉ ပဵၼ်ၶႃႈ ပဵၼ်ၶႃႈဢၼ်ၼႆႉ ဢဝ်ထႅင်ႈၵေႃႉၵေႃႈလႆႈႁႂ်ႈသူ 10 ၵေႃႉၵေႃႈလႆႈ မီးႁႂ်ႈမၼ်းႁႂ်ႈလႄႈ ဢဝ်ထႅင်ႈၼၼ်ႉလႄႈ ၵေႃႈ ဢၼ်ၼႆႉ လႆႈၶိုၼ်း လုၵ်ႈၶုၼ်ဢိူင်ႇဢဝ် ၵေႃႈလႆႈမၼ်းယွၵ်ႇပဵၼ်ၶုၼ်ဢိူင်ႇဢဝ် မၼ်းၼႆႉ ၶုၼ်ဢိူင်ႇၵေႃႈ မၼ်းၶျႃႉယႃႇတူင်ႉဢဝ်ၼႃႇ ၶုၼ်ဢိူင်ႇ ၼႆႉ မၼ်းမီးလူးၼေႃႈ ၵမ်းၼႆႉ မီးထၢမ်ၵေႃႉလူး ယႃႇဢဝ်ၵမ်းၼႆႉ ၼႆႉ မၼ်းပဵၼ်ၵုသူဝ်ႇၸၢတ်ႈၵွၼ်ႇ ဢၼ်လႆႈထွမ်ႇတြႃးၼၼ်ႉၼႃႇ ၵမ်းၼႆႉၼေႃႈ ဢၼ်လႆႈလူႇလႆႈတၢၼ်းၼၼ်ႉ လႆႈမႃးလႆႈထွၵ်ႈလႆႈၼွၵ်ႈၵွၼ်ႇမႃးၼႆႉ ၵတ်းၸႂ်ၶေႃးသၢၼ်းသႃႇ လႆႈပဵၼ်ၶုၼ်ဢိူင်ႇ ပဵၼ်ၶုၼ်ဢိူင်ႇ ဢမ်ႇၵႃး ၵမ်းၼႆႉ ၵဝ်မိူဝ်း မိူဝ်း ၵဝ်မိူဝ်း မိူဝ်း ၵဝ်မိူဝ်းလႄႈ မိူဝ်း မိူဝ်းလႄႈ ၼႃႇ ၵမ်းၼႆႉ ၼႂ်းဢိူင်ႇၶဝ် ယၢႆႉပႆႇလႄႈ ၵမ်းၼႆႉ လီလီတူၺ်း ပဵၼ်ၵမ်းၼႆႉ ဝၢၼ်ႈမူႇၸီႇလႄႈ ပႃႈမၢတ်ႈၶဝ်ၼၼ်ႉ ပဵၼ်ၸမ်ၼွင်ႉ ၵမ်းၼႆႉ ၶဝ်ပဵၼ်ဢမၢတ်ႈဢွၼ်ႇ ၶဝ်ၶျွႆႉမၼ်းၼႃႇလူး ၼေႃႈ မၼ်းၶဝ်ၶႂ်ႈၶျွႆႉမၼ်းၼၼ်ႉၼႃႇ မၼ်းလႆႈပဵၼ်ၶုၼ်ဢိူင်ႇ ဢမ်ႇၵႃး ပေႃးမၼ်းမႃးၼႆ ဢမူႉၼၼ်ႉယဝ်ႉလူး ဢမၢတ်ႈၶဝ်ၸိူဝ်းၼၼ်ႉတႄႉ လၢတ်ႈၵၼ်လႄႈၵေႃႈ ႁဵတ်းႁိုဝ်ၶဝ်ၵွၼ်ႇ ၸိူင်ႉၼၼ်ၼႃႇ ၶဝ်တႄႉ မၼ်းဝူၼ်ႉၶဝ် ပဵၼ်မၼ်းၼၼ်ႉၼေႃႈ ပေႃးမၼ်းၼၼ်ႉ ၶုၼ်ဢိူင်ႇပဵၼ်ၸိူင်ႉ ထၢင်ႇမၼ်းႁဵတ်းလႄႈၼႆ ၶုၼ်ဢမၢတ်ႈမႃး ဢဝ်ၶုၼ်ဢိူင်ႇပဵၼ်ၸိူင်ႉၼၼ်ၼေႃႈ ဢမၢတ်ႈၵေႃႈ ပဵၼ်သလၢတ်ႈ ၶဝ်လွင်ႈၶဝ်တႃႇ ပေႃးဝႃႈ ၶုၼ်ဢၼ်ၵူၼ်းၸႃႉၼၼ်ႉ ပေႃးၶုၼ်ဢိူင်ႇမႃးယဝ်ႉ ထၢင်ႇမၼ်း ဢိူင်ႇတၢၼ်ႇဢိူင်ႇၼႃႇ ဢိူင်ႇတၢၼ်ႇဢိူင်ႇၼႃႇ ၵူၺ်းၵႃႈ ပေႃးပဵၼ်ဢိူင်ႇၼၼ်ႉ ၸဵမ်ပၢင်ႇၵေႃႈ ၸိူင်ႉၼႆယဝ်ႉ ၵမ်းၼႆႉ ၸိူဝ်းမႃးထႅင်ႈ ၸိူဝ်းၸိုင်ဢုပ်ႇၵၼ်ၼႃႇ မၼ်းပဵၼ်ၼႃႇ ႁဝ်းလူဝ်ႇၶိုၼ်းဢဝ်ၵူၼ်း ၶိုၼ်းဢဝ်ပၢၵ်ႇငူပ်ႉလႃႈ မၼ်းၼႆႉ မၼ်းပဵၼ်ၼႃႇ ၼႆဝႃႈ ပေႃးမၼ်းၶိုၼ်းဢဝ်ၵူၼ်း ဢဝ်ႁၢႆဢဝ်တၢႆၵေႃႈ မၼ်းပဵၼ်ၼႃႇ ပေႃးဝႃႈ မိူဝ်ႈလဵဝ်ၼႆႉ ႁဝ်းလူဝ်ႇမိူဝ်းလႂ် ၸဝ်ႈႁေႃၶမ်း ႁဝ်းမိူဝ်း ၵူၼ်းမီးလီမီးလီၵေႃႈ ၼမ်ၼႃႇ တီႈမႃးၵေႃႈ ၵႂႃႇၼေႃႈ ၶႃႈၸဝ်ႈ ႁဝ်းၶႃႈမီးဢၵျိတ်ႉဢၵျိတ်ႉယိုဝ်း ပွၵ်ႈမႃးၵၢင်တွင်ႉ သႂ်ႇလႆႈဝူၼ်ႉၶွပ်ႇႁၼ်မႃး လွင်ႈတၢင်းဝၢၼ်ႈမိူင်း တီႈၵဝ်သဝ်းဝၢင်းမွင်ၼႆႉ ႁဝ်းၶႃႈႁၼ်ထိုင်ႁဝ်းၼႆႉ ႁၼ်ထိုင်ၼႆႉ ဢၼ်ၸဝ်ႈတၢင်ႇပဵၼ်ၶုၼ်ဢိူင်ႇၼႆႉ ဢဝ်မႃးပိုင်ႈႁဝ်းၶႃႈမႃးၼႆႉတႄႉ မၼ်းမႅၼ်ႈယဝ်ႉၶႃႈ မၼ်းမႅၼ်ႈယဝ်ႉၶႃႈ ပဵၼ်ၵူၼ်းတႆႇတႅၼ်း မၼ်းပလၢတ်ႈတူၵ်း မၼ်းပလၢတ်ႈတူၵ်းႁိမ်းယဝ်ႉၶႃႈၸဝ်ႈ လီႁႅင်းၶႃႈ မိူဝ်ႈႁဝ်းၶႃႈၼႆႉ တေလူႉၶႃႈယဝ်ႉ တီႈၼႂ်းဝၼ်းၼၼ်ႉ မိူဝ်ႈလဵဝ်ၼႆႉ ၵူၼ်းမိူင်းတီႈမၼ်းၼႆႉ ၵူၼ်းၼႆႉ ပဵၼ်ၽုင်ပဵၼ်ၵႄႇ ပဵၼ်ၼၼ်ႉ ၵူၼ်းၼၼ်ႉ ၽုင်ၸၢၵ်ႈၽုင်ယႂ်ႇ ၵမ်ႈၶမ်ႈဢဝ်တႆႈၽႆးမိူဝ်း မိူဝ်းလႅင်းမႃးၵေႃႈ ၶူးဝႃးဢွၼ်ၵၼ် ဝႃႈပဵၼ်တီႈဝဵင်းသၢႆ ဢၼ်ၼႆႉ မၼ်းယူႇလၢႆလၢႆ ၸဝ်ႈၶႃႈၸဝ်ႈ မၼ်းယူႇၶျူဝ်ႇယုင်ႈၵူၼ်းၼႆႉ လႆႈလႆႈမႃးၼႆႉ ၶိုၼ်းၸဝ်ႈႁဝ်းၼႆႉ ၸဝ်ႈလႆႈတၢႆႁႃႉ တၢႆႁႃႉႁႃႉ ၶိုၼ်းၸဝ်ႈႁႃႉ ပေႃးၸဝ်ႈႁဝ်းယူႇၸၢမ်းတူၺ်းၸႂ်မၼ်း ၼႆႉ ၸၢမ်းၼႆႉ မႃးထူၺ်ႈ ၶွင်မၼ်းမႃးႁေ ၸႂ်ႈၵႅင်ဝႃႈ ၵဝ်ၶႂ်ႈႁဵတ်း သင်ႇၶႃႇယႁၢၼ်းၼႆႉ ၵဝ်ၶႂ်ႈႁဵတ်းယႃႈၶႄးၼႆႉ မၼ်းတေပၼ်ဢၵွင်ႇဢၸူဝ်ႇယူႇ မၼ်းတေပၼ်ဢတိၼ်ႇမၼ်းယူႇ ၸဝ်ႈပႂ်ႉဝႃႈၶဝ်ၶႃႈၶိုၼ်း ၵူၼ်းၼၼ်ႉယဝ်ႉ ဢမၢတ်ႈၵေႃႈၶိုၼ်းလူၺ်ႈလူၺ်ႈ ၸဝ်ႈၵူၼ်းၵေႃႈႁွင်ႉမႃး ၸဝ်ႈၶုၼ်ဢိူင်ႇမႃးဝႃႈ မိူဝ်းဝႃႈ မိူဝ်းတီႈၸဝ်ႈႁေႃဝႃႈ မိူဝ်းတီႈၸဝ်ႈႁေႃ မိူဝ်းႁေႃဝႃႈ မၼ်းၵေႃႈပတ်ႉမႃးသေၼႃႇ ဢွၵ်ႇမႃးဝႃႈၼႆၵေႃႈ မႃးၶႃႈၸႃႉၼေႃႈ တၢင်ႇႁူဝ်ၼေႃႈ လူင်လီၶႃႈၼေႃႈ ၵဝ်ၵေႃႈ ႁဵတ်းၶုၼ်ဝၢၼ်ႈၵေႃႈ ႁႂ်ႈထိုင် ႁဵတ်းၶုၼ်မိူင်းၵေႃႈ ၸုၵ်းၶျၵ်ႉ ႁိူဝ်းၵေႃႈ ဢမ်ႇပေႃးၶႂ်ႈပဵၼ်ဢၼ်ၼၼ်ႉလႄႈ ၸၢင်ႈၸႂ်ၼႂ်းၶေႃးၵဝ် ၶႂ်ႈယိုၼ်းၸၢၼ်ႈဝႆႉ ၶႂ်ႈယူႇဝၢၼ်ႈ ၶႂ်ႈယူႇမိူင်း ၶႂ်ႈယူႇတိူင်း ၶႂ်ႈယူႇၼႄႇ ၶႂ်ႈယူႇမိူင်းယူႇပႃႇ သေ ယႃႉသေ ယႃႉႁၢၼ်းဝႆႉ ၸဝ်ႈၶုၼ်ဢိူင်ႇမႂ်ႇလူင်ႁဝ်းဢေႃႈ။ ၶုၼ်ႁေႃၶမ်းၸၢမ်း မၼ်းၵေႃႈ ယိပ်းဢဝ်တႃမိုဝ်းဝႆႉ ဢူမ်ပိူၵ်ႇ ပိူၵ်ႇၼႆ ထၢမ်ၵမ်းမၼ်း ဝႃႈ ၶႃႈၸႃႉ ၶုၼ်ႁေႃၶမ်းၼႆႉၵေႃႈ ပွၵ်ႈယွၼ်းပွၵ်ႈမိူဝ်းၶႃႈၼႆ လီယဝ်ႉ လီယဝ်ႉ မႃးၶိုၼ်း ၵမ်းၼႆႉၼေႃႈၵေႃႈ ဢဝ်ပၢတ်ႇၶဝ်ၶိုၼ်ႈပၢင် ၼေႃႈ မႃးဢဝ်ၵႆဢဝ်ၶႃႈ မႃးဢဝ် မႃးဢဝ် ၵေႃႈမၼ်းၸႃႉတီႈၶႃႈ ၼင်ႇၸဝ်ႈဝႃႈ ၶဝ်ဝႃႈ ၶဝ်ၶႂ်ႈၸႂ် ယႃႇသေယႃႇႁၢၼ်း ၵေႃႈဝႃႈၼႆ မႃးတီႈၸႃႉၶႃႈ ၸိုဝ်ႈၶႃႈၸဝ်ႈ မၼ်းတႃမၼ်းႁႆႈဢူၵ်းဢွၵ်ႇမႃး ၼၼ်ႉၶႃႈၼႃႇ မၼ်းၸူမ်းၶႃႈၼၼ်ႉ မၼ်းတေလႆႈၵိၼ်မိူင်းၶဝ်ၼၼ်ႉ မၼ်းထၢင်ႇၸဝ်ႈတီႈၵႃႈတႄႉၼၼ်ႉ မၼ်းၸဝ်ႈထၢင်ႇၸဝ်ႈတီႈၶႂ်ႈယႃႇသေယႃႇႁၢၼ်းတႄႉၼၼ်ႉ လႄႈ မၼ်းတႃမၼ်းႁႆႈဢူၵ်းၵူၺ်း ပဵၼ်ၼႆၶႃႈၸဝ်ႈ ပေႃးၸဝ်ႈယူႇၵႂၢင်ႈၶႃႈၼႆ လူၼေႃႈၶႃႈ ၵမ်းၼႆႉတႄႉ မၼ်းတေဢဝ်ဢတိတ်ႈမၼ်းၸဝ်ႈတီႈ ပေႃးသူဝၼ်းၼၼ်ႉၼႆၵေႃႈ ပုၵ်ႈၼၼ်ႉ ၵိၼ်ၶဝ်ႈၼႂ်ယဝ်ႉ မၼ်းၵၼ်ၵႂႃႇယၢမ်းယဝ်ႉၵႂႃႇ ပေႃးသူၵႂႃႇယၢမ်းယဝ်ႉၵေႃႈ လီယဝ်ႉၸႄႈ ဢေႃႈ သူၸႄႈ သႃႇထုၶႃႈ ၸဝ်ႈၶႃႈၼၼ်ႉလႄႈ ႁဝ်းၶႃႈတေႁႅမ်ၶႃႈ မႃးႁူႉ ဢၼ်ၼႆႉ ၶိုၼ်းပွၵ်ႈမႃးၵေႃႈ တူဝ်ၼႆႉမၼ်း မႃးဢုပ်ႇဢဝ်လူးၼေႃႈ ၼႃႈမၢတ်ႈၶဝ် ဢွင်ႇဢႃႈ ဢမၢတ်ႈမႂ်ႇ ၶုၼ်မႂ်ႇ ဢိူင်ႇမႂ်ႇၶဝ်တႄႉ ၶဝ်လႆႈတူၵ်းသုမ်းမိူဝ်ႈၽုၵ်ႈဢႃႈ တီႈၶဝ်လၢတ်ႈတီႈၼႃႈ လၢတ်ႈတီႈၼႃႈ ၸဝ်ႈၶုၼ်ႁေႃၶမ်းဝႃႈ ၶႂ်ႈယႃႉသေယႃႉႁၢၼ်းၼႆ ႁဵတ်းၸိူင်ႉဝႃႈဝႆႉ မၼ်းၸူမ်းလႄႈ ၵေႃႈထၢင်ႇတေလႆႈ ၶုၼ်ႁေႃၶမ်းၵေႃႈ တႃမိုဝ်းႁႆႈဢူၵ်းၼႆလူး။ ၸဝ်ႈၶုၼ်ႁေႃၶမ်း သမ်ႉၽိတ်းၸႂ်လႄႈ မိူဝ်ႈၽုၵ်ႈၼႆႉ ၵိၼ်ၶဝ်ႈၼႂ်ယဝ်ႉ ႁဝ်းၵႂႃႇယၢမ်းပႅတ်ႈလႃႈ ဢွင်ႇဢဝ်ႁဝ်း ဢေႃႈ ၵမ်းၼႆႉ မႄႈဢမၢတ်ႈၵေႃႈ မႄႈဢမၢတ်ႈ လၢတ်ႈတေႃႇၵၼ် လႅၼ်ႈဢုပ်ႇၵၼ် လႅၼ်ႈၶႆႈၼႄၵၼ်ၼႃႇ ၵမ်းၼႆႉ ဢဝ်တႄႉ တေၶိုၼ်ႈထႅင်ႈႁဝ်းၼေႃႈ ၼႆၼေႃႈ ဢွင်ႇႁဝ်း မိူဝ်ႈၽုၵ်ႈၼႆႉ ႁဝ်းတေၸႃႉႁဝ်း မိူဝ်ႈဢွၼ်တၢင်းၼႆႉ ႁဝ်းလႆႈယႂ်ႇယူႇတႂ်ႈၽႃတိၼ် ၵိၼ်တႂ်ႈၽႃမိုဝ်းပိူၼ်ႈ ဢမၢတ်ႈမႂ်ႇၼၼ်ႉတႄႉ မႃးယၢတ်ႇႁႂ်ႈႁဝ်း မႃးၵဝ်းၵၼ်ၼႃႇ လူးၼေႃႈ။ ၵမ်းၼႆႉတႄႉ မႂ်းတေၶီႈၵူဝ်ၼႂ်းပုၵ်ႈၼႆႉဝႃႈ။ ဢေႃႈ ဝၼ်းၸွမ်းၸႃႉၼမ်ၼႃႇ။ ၵမ်းၼႆႉ မႄႈၵႂႃႇယိုဝ်းလူး ၶဝ်ႁူႉၸၵ်းၵၼ်ၸိူင်ႉၼႃႇ။ မၼ်းဢုပ်ႇၵၼ်ၼႆ ယိုဝ်းလူး။ ၵမ်းၼႆႉ မၼ်းထၢမ်ၸွမ်းၼႃႇ မႄႈမၼ်းၼၼ်ႉၼႃႇ ပဵၼ်မႄႈမၼ်း မႄႈၼွႆႉမၼ်း မႄႈလုၵ်ႈၶိင်းၶေႇဝၢၼ်ႈၼၼ်ႉၼႃႇ လုၵ်ႈၶိင်းၶေႇဝၢၼ်ႈမၼ်းၼၼ်ႉ တေၸႃႉဢဝ်ၼၼ်ႉၼႃႇ ပဵၼ်မႄႈၼွႆႉပႃႈ မႄႈၼွႆႉၵၢင်ၼေႃႈ မႄႈၵၢင်မၼ်းၼၼ်ႉ လႄႈဝႃႈ ႁိုဝ် ၶႃႈၵေႃႈၼႆႉ ၶဝ်ႁူႉ လႄႈဝႃႈ ဢမၢတ်ႈမႂ်ႇမၼ်းၼႆႉ တေႁူတူၵ်း ဢမၢတ်ႈ မၼ်းတေၵွႆၽီမၼ်းၼႃႇ မိူဝ်ႈၽုၵ်ႈၼႆႉ ၵူႈပိူၼ်ႈ ၶုၼ်ႁေႃၶမ်းပႅတ်ႉမၼ်းၼႆႉ ႁဵတ်းဝႃႈ ၶႂ်ႈႁဵတ်းယႃႉၸေးယႃႉႁၢၼ်းၼႆလႄႈ မၼ်းၼင်ႇတေမၼ်းၼင်ႇဝၼ်းၼင်ႇမိူင်းယူႇ တၢမ်ႁႆႈဢူၵ်းလႄႈ မၼ်းလႆႈတူၵ်းဢယႃႇ ဢမ်ႇၵႃးတူၵ်းပႃးသၢၵ်ႈမႃး မိူဝ်ႈၽုၵ်ႈၼႆႉၵွႆ ဢေႃႈ မၼ်းၵေႃႈဢမ်ႇၸႂ်ႈ ၵမ်းၼႆႉ မၼ်းယိၼ်းဢဝ်လူး ၸဵပ်းၸွၵ်းၼမ်ႉ သွင်ႇမႃး မႃးပဵၼ်ၵႃႈႁိူၼ်းၶဝ်ၼႆႉၼႃႇ မႃးႁႆႈတေႃႇၽူဝ်ၼႆႉလူး ဢလူဝ်း ဝႆႉ မႆႈၸႂ်ယွၼ်ႉသူၼႃႇ မႆႈၸႂ်ယွၼ်ႉသူၼႃႇ ၵမ်းၼႆႉ မႆႈၸႂ်ယွၼ်ႉသူႁိုဝ်ၼႃႇ ၼႆၼေႃႈ မႆႈၸႂ် မိူဝ်ႈၼႂ်းဝၼ်း မိူဝ်ႈၼႂ်းၵႆႈၼႆႉ မိူဝ်ႈၼၼ်ႉ သူမိူဝ်းၵႆႈၵေႃႈၼႆႉ ၸဝ်ႈၶုၼ်ႁေႃၶမ်း ၶႂ်ႈယႃႉၸေးယႃႉႁၢၼ်း မၼ်းၼႆႉ ဝႃႈၼၼ် ပေႃးၼၼ်ၼႆ သူတၢႆမိူဝ်းတူၵ်းတူၵ်းၼႆႉ ႁဝ်းၵေႃႈတူၵ်းတႄႉ ၼၼ်ႉၼႃႇ ၽိတ်းၼမ်ၼႃႇ ဝႃႈၼၼ် ၽိတ်းလိုၵ်ႉၼႃႇ ဝႃႈၼၼ် ၽိတ်းလိုၵ်ႉႁႂ်ႈလိၼ်ၵွၼ်ႇ ဝႃႈၼၼ် လိုၵ်ႉႁႂ်ႈသၼ်ၼမ်ႉလုၵ်ႉ သမုတ်ႉတရႃႇၵေႃႈ မႃးတင်းလိုၵ်ႉၼၼ်ႉ ၽိတ်းလိုၵ်ႉၼၼ်ႉ ပိူၼ်ႈဝႃႈ ပိူၼ်ႈတေၶိုၼ်ႈၶုၼ်ႁေႃၶမ်း သူတေၶႂ်ႈႁဵတ်းၶုၼ်ႁေႃၶမ်းမႃးၼႆလႄႈ ပိူၼ်ႈတေဢဝ်သူတၢႆ မိူဝ်ႈၽုၵ်ႈၼႆႉ ဢေႃႈ ၼၼ်ႉလႄႈ ယႃႇမႆႈၸႂ် ယႃႇမႆႈၸႂ်ၼႃႇ ၼႃႈၵၢင်မၢၵ်ႇတႃသႂ်ၶဝ် ၼွၼ်းၵိၼ်ဝၢၼ်ဝၢၼ် ၼွၼ်းလပ်းလပ်းလႃႈ ယႃႇမႆႈၸႂ် မၼ်းလႄႈ ပွင်ႇၸႂ်ယဝ်ႉ ပိူၼ်ႈတေဢဝ်မၼ်းတၢႆၼႆ ပွင်ႇၸႂ်။ ၵၢင်ၶမ်ႈမႃးၼၼ်ႉ မီးမၼ်း သွင်သၢမ်ၵေႃႉၼၼ်ႉလႄႈ ဢူဝ်ႈ တေတၢႆသေလၢႆၼႃႇ ၼႆ ဢမ်ႇလပ်းဢမ်ႇၼွၼ်းလႄႈ ႁႆႈယူႇတင်းၶိုၼ်းလႄႈ ဢမ်ႇပေႃးမီး။ ၵူၺ်းၵႃႈ ဢၼ်မီးၼႆႉ မီးလွင်ႈႁင်လႃႇၼႆ ပွင်ႇၸႂ်ႁဝ်းလႆႈၸႅၵ်ႇၵၼ်ဢေႈ ႁဝ်းလႆႈၸႅၵ်ႇၵၼ်ၵေႃႉၵႃႈႁိုဝ် ၽႂ်တေလႆႈၼမ်ဢေႈ ၽႂ်တေလႆႈၵေႇဢေႈ ဝႃႈလႃႈၵေႃႈ ႁဝ်းယွၼ်းဢဝ်ၶိုၼ်းမႃးႁိုဝ် ဝႃႈလႃႈၵေႃႈ ပွင်ႇၸႂ်ႁဝ်းၵေႃႈၸႅၵ်ႇၶႃႈ ႁဝ်းမႅင်ႇငိုၼ်းၵေႃႉၵႃႈႁိုဝ် မႅင်ႇၵၼ်ၶမ်းၵၼ်ၵေႃႉၵႃႈႁိုဝ် ၶမ်းၼႆႉႁဝ်းလႆႈဢဝ်ၵေႃႉၵႃႈႁိုဝ် မီးလူင်လႆႈဢဝ်ၼမ်ၼႃႇယဝ်ႉ လူၺ်ႈဢၼ်ၵေႃႈ လူဝ်ႇပၼ်ၽွင်ႈၶိုၼ်း ဢၼ်ၼႆႉၵေႃႈ ၶဝ်တိုင်ႇပၢင်ႇၵၼ် ၼႆႉၵေႃႈ ၼေႃႈ လေႃးၵသင်ႇၶႃႇရတြႃးၼႆႉ လွင်ႈတၢႆတႄႉ တီႈလႂ်ၵေႃႈ ႁဵတ်းၸိူင်ႉႁိုဝ်ၵေႃႈ ဢၼ်ၶႂ်ႈလႆႈၼႃႇ လႆႈငိုၼ်းၶမ်းၵေႃႈ တေၸႂ်ႉမၼ်း မၼ်းဢဝ်မိုဝ်းပႆႇလႅင်းလီ မၼ်းၵေႃႈမႃးပၢတ်ႇ ၼိုင်ႈသိုဝ်ႈၽိူၵ်ႇၶူဝ်းၶၢဝ် ဢဝ်မၢၵ်ႇၼမ်ႉၶွႆႈၶွႆႈ ပၢတ်ႇဢဝ်ၵႂႃႇၵေႃႈမႃးဢေႈ လုၵ်ႉၵႂႃႇႁိုဝ်မၼ်းၵႂႃႇ ပၢၵ်ႇၵႅဝ်ႈတီႈၵေႇၽၵ်းတူ ၵေႇၽၵ်းတူ ၵေႇၽၵ်းတူ ဢဝ် ၶဝ်မႃးႁွင်ႉၶႃႈၼႆႉၼႃႇ မိုဝ်းပႆႇလႅင်းလီဢႃႈ ဢမၢတ်ႈမႂ်ႇ ၸဝ်ႈၶုၼ်ဢိူင်ႇ ၸဝ်ႈၶုၼ်ဢိူင်ႇ ဢမၢတ်ႈမႂ်ႇ ဢဝ် ၸဝ်ႈၶုၼ်ဢိူင်ႇ ဢမၢတ်ႈမႂ်ႇႁဵတ်းသင် ၸဝ်ႈပဵၼ်ဢမၢတ်ႈၵေႃႉၼိုင်ႈ ၸင်ႇဝႃႈၸဝ်ႈတႃႇႁူႉယႂ်ႇ ႁဵတ်းသင်လႄႈ ၸဝ်ႈသႂ်ႇၶူဝ်းဢမၢတ်ႈမႃး ၸဝ်ႈသႂ်ႇၶူဝ်းၼိုင်ႈ ႁူတ်ႇၶူဝ်းၶၢဝ်မႃး ႁႂ်ႈတင်းမၢၵ်ႇၼပ်ႉလူင်လႄႈ ႁဵတ်းသင်ၸိူင်ႉၼႆၼႆႉ ၸဝ်ႈတႄႉ ၸဝ်ႈၵေႇၽၵ်းတူ ၵဝ်ၶႂ်ႈမိူဝ်းၸူးၸဝ်ႈၶုၼ်ႁေႃၶမ်း မိူဝ်းဝၢင်းၸဝ်ႈလူး တီႈ မိူဝ်ႈဝႃးၼႆႉ မၼ်းၶႂ်ႈယႂ်ႇၶႂ်ႈယႂ်ႇႁၢၼ်ဝႃႈ ၵဝ်ၵေႃႈ တီႈၼၼ်ႈ ၸူမ်းၸူမ်းသိူဝ်းသိူဝ်းလႄႈ တႃမိုဝ်းပေႃးဝၢင်းဢူၵ်း မိူဝ်ႈဝႃးၼႆႉ ႁဵတ်းၼႆလႄႈ ၵွပ်ႈပိူဝ်ႈ ၵဝ်ၸူမ်းလွင်ႈႁၢင်ႈၼႆ မၼ်းၸဝ်ႈယင်း တေဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇ ႁဵတ်းယႃႉၶႄးယႃႉႁၢၼ်ၼႆၼႆႉ ၵဝ်ၵေႃႈ ဢၢၼ်းၵႂႃႇပဵၼ် ၵူၼ်းလုမ်းလႃးပတိပတ်ႉ၊ ၶႂ်ႈၵိၼ်ၼမ်ႉၵတ်းၵေႃႈ တေတၵ်းလဵင်ႉ၊ ၶႂ်ႈၵိၼ်ၼမ်ႉဢုၼ်ႇၵေႃႈ တေတင်ႈလဵင်ႉ၊ ၶႂ်ႈၵိၼ်မၢၵ်ႇမႆႉမၢၵ်ႇတေႃႇ ဢွၵ်ႇၸႂ်ႁၢင်ႈၵေႃႈ တေႁႃလဵင်ႉ။ ၵဝ်ၵေႃႈ ၶၢမ်ႇယၢပ်ႇၶၢမ်ႇၽိုတ်ႇႁေလႄႈ ၵဝ်မႃးၸူးမၼ်းၸဝ်ႈ ႁႂ်ႈဢွၼ်ၵၼ်ၶဝ်ႈထိူၼ်ႇၵႂႃႇ ႁဵတ်းယႃႉၸေးယႃႉႁၢၼ်း။ ၵဝ်ၼႆႉ တေႁဵတ်းၵူၼ်းၵူႈၵူၼ်းၵၢၼ်းႁေလႄႈ ၵူၼ်းႁႃလဵင်ႉႁႃလူမၼ်းၸဝ်ႈ။ ၵႂႃႇလူး မူႇဝႃႈ ပေႃးမိုင်းလႅင်းၼႆႉ ၵွႆးၵႂႃႇလႆႈ ပိူၼ်ႈထၢမ်ၼမ်ဢမ်ႇလီ။ ၵႂႃႇမိူဝ်ႈၸဝ်ႉၼႆႉ ၵႂႃႇမိူဝ်ႈဝႃး ဢူဝ်ႈ ၶႂ်ႈၵႂႃႇၼႃႇၼႆႉ ၼေႃႈ တီႈၶႃႈၸဝ်ႈ ႁႃႉ ႁႃႉ တီႈၶိုၼ်ႈမႃးၸဝ်ႈဢႃႉ။ ဢေႃႈ ၵူၼ်းၽဝ်ႇၽၵ်းတူတီႈၶႃႈၼေႃႈ။ မႃးယဝ်ႉ ၼႆႉ ဢမၢတ်ႈမႂ်ႇ ဢမၢတ်ႈလိူင်ၼၼ်ႉ ဢၼ်ႁဵတ်းမႂ်ႇၼၼ်ႉ မိူဝ်ႈလဵဝ်ၼႆႉ ၼုင်ႈၸွမ်းသိူဝ်ႈၽိူၵ်ႇၶူဝ်းၶၢဝ်ႁေ ဢဝ်တင်းမၢၵ်ႇၼပ်ႉလူင်ႁွႆႈၶေႃးႁေ လႄႈ မိူဝ်ႈဝႃးၼႆႉ ၸဝ်ႈႁဝ်း ဢၢင်ႈႁဵတ်းယႃႉၸေးယႃႉႁၢၼ်းၼႆလႄႈ မၼ်းၵေႃႈၸူမ်းၼႃႇလႄႈ ၶႂ်ႈၵႂႃႇၸွမ်းၸဝ်ႈႁဝ်းၼႆလႄႈ တၢမ်မိုဝ်းဝတ်ႉဢုပ်ႉဝႆႉၼႆလႄႈ ပွၵ်ႈဝၢႆႇသၢႆၶိုၼ်းမိူဝ်းၼႆလႄႈ ၼႂ်းၼႆႉ မိုင်းပႆႇလႅင်း ပႃးမၢၵ်ႇၼပ်ႉႁေလႄႈ ၼုင်ႈသိူဝ်ႈၽိူၵ်ႇၶူဝ်းၶၢဝ် မႃးပႂ်ႉတီႈၽၵ်းတူၼၼ်ႉ ႁွင်ႉၸဝ်ႈႁဝ်းၵႂႃႇ ႁႂ်ႈၵႂႃႇၸဝ်ႈၸဝ်ႈၶႃႈဝႃႈ ပေႃးၵႂႃႇလႃႈၼႆႉ ၶႃႈဝၢၼ်ႈၵူၼ်းမိူင်းႁၼ်ၼႆႉ မၼ်းဢမ်ႇလီၶႃႈဝႃႈ ၸဝ်ႈႁဝ်း ႁႂ်ႈၵႂႃႇၸဝ်ႈဢိူဝ်ႈၶႃႈဝႃႈ မၼ်းလႆႈၶၢမ်ႈၵႂႃႇ ၸွမ်းၸဝ်ႈႁဝ်း ၶဝ်ႈၼၼ်ႉၼႃႇ မၼ်းလႆႈၶဝ်ႈၸွမ်း ၶဝ်ႈႁူးမႂ်ႇႁိၼ်ၼႆႉ ၶဝ်ႈၸွမ်း ၸဝ်ႈၶႂ်ႈၵိၼ် မၼ်းလႆႈႁႃပၼ်လဵင်ႉ ၶႂ်ႈၵိၼ်ၼမ်ႉၵတ်း မၼ်းလႆႈတဵၵ်း ၶႂ်ႈၵိၼ်ၼမ်ႉဢုၼ်ႇ မၼ်းလႆႈတင်ႈ မၼ်းလႆႈၵေႃႈ ၶၢမ်ႇၶတ်းၸႂ်ၵျူဝ်းၸႂ် လုမ်းလႃးၸဝ်ႈႁဝ်း ၼႂ်းထိူၼ်ႇၼႂ်းၶိူဝ်း ၽိူဝ်ႇမႆႉဝူၼ်ႉ ဝႃႈၸိူင်ႉၼႆလႄႈ မၼ်းၵေႃႈၼုင်ႈသိူဝ်ႈၶူဝ်းၶၢဝ်လႄႈ ပႃးတင်းမၢၵ်ႇၼပ်ႉႁွႆႈၶေႃးလႄႈ မႃးယူႇၵႃႈပၢၵ်ႇၽၵ်းတူႁွင်ႉၸဝ်ႈလႄႈၶႃႈၼေႃႈ။ တႃႇႁွင်ႉၼေႃႈ ဢလူဝ်း ၵမၵ ၵမၵ ဢလူဝ်း ၵျႃႉတႄႉမႃး မၼ်းမႃး ၵျႃႉတႄႉ ၵျႃႉတႄႉမႃး ပေႃးပဵၼ်ၼႆတႄႉ မၼ်းၸႂ်ႈပႃးလူၺ်ႈ မၼ်းၼေႃႈ မေႃႈ ပႃးလူၺ်ႈ ဢမၢတ်ႈသီႇပႃးၼႆႉ မၼ်းဢဝ်ၶၢမ်ႇလုမ်းလႃးၵဝ်တၢၼ်ႇၼၼ်ႉၼႆႉ မၼ်းၽၢၼ်ၵႃႈႁိုဝ် ႁႃမီးၵေႃႈ မၼ်းဢဝ်ၶၢမ်ႇၵႂႃႇၼႆႉ ၵဝ်လႆႈႁဵတ်းၶုၼ်ႁေႃၶမ်းမႃးႁိုဝ်ၼႃႇ ၵဝ်လႆႈပႆႇၸၢင်ႈလႆႈငၢႆႈလူးၼႆႉ ၵဝ်လႆႈမီးမႃးႁိုဝ်ၼႃႇ ၵဝ်လႆႈပႆႇၸၢင်ႈလႆႈလူးၼႆႉ မၼ်းႁႃမီးဝႃႈၸၢင်ႈလႆႈ ႁႃမီးဝႃႈပဵၼ်လႆႈ မီးမၼ်းမီးသၢမ်ၵေႃႉ ယင်းဝႃႈၶၢမ်ႇပဵၼ်လႆႈၼႆႉ ဢဝ်လူး မၼ်းၸႃႉ မၼ်းၸႃႉ ၼႆႉၵေႃႈ ဢၼ်တၢမ်မၼ်းၼႃႇ ဢဝ်မႃးထဝ်ႈဝႆႉၵေႃႉလဵဝ်ၵွၼ်ႇ လီပႅတ်ႈၶဝ်လႄႈ လူဝ်ႇၵႃႈသီႇၽၢႆႇ ပေႃးၶဝ်ယူႇႁိမ်းၵၼ် ၶဝ်ဢုပ်ႇၵၼ်ယူႇလီ မိူဝ်ႈႁၢႆလႄႈ မႃးလိုပ်ႈပိူဝ်ႈ မၢတ်ႈသီႇပႃး ၵႂႃႇယူႇသီႇၽၢႆႇၵၼ်ၼႆႉ ဝႃႈၼႃႇ မၼ်းယွၵ်ႇဢမၢတ်ႈၵႂႃႇလဵဝ်ၼႆႉ ၼႆႉၼေႃႈ မုၼ်ၼႆႉ မၼ်းမုၼ်ၼႆႉ ပေႃးမုၼ်ၶိုၼ်ႈၼႆႉႁိုဝ် မုၼ်ၶိုၼ်ႈ မုၼ်ၶိုၼ်ႈ မုၼ်ၶိုၼ်ႈၼႆႉၼႃႇၼႆႉ မုၼ်ပဵၼ်ၵၢင်ဝၢၼ်ႈၼႆႉႁိုဝ် မုၼ်ဝႃႈပဵၼ်ၶုၼ် ဢမၢတ်ႈႁိုဝ် မုၼ်ဝႃႈပဵၼ် ဢမၢတ်ႈပႃးလဵဝ် ၵႃႈထိုင်ပိၼ်ႇၼႃႇ သူပ်းၼႆႉဢၼ်လဵဝ်ၵေႃႈ မၼ်းၸႂ်ႈၼေႃႈ။ ဝႃႈ သူပ်းလုၵ်ႈသူပ်းမေးၼႆႉ ၼမ်ၵႃႈႁိုဝ်။ ၼိုင်ႈၵေႃႈ တူၼ်ႈတူၼ်ႈၵေႃႈ လူင်းထၢင်ႇၼိုင်ႈ ဢၼ်ဝႃႈ ၸႃႉ တႃႇၼ သီႇလၼႆႉ ၶဝ်ၼႆႉၵေႃႈ ႁေႃးပၼ်ၼႄပူႇလွင်ႈ ပူႇလွင်ႈဝႃႈ မၼ်းယင်းၸႂ်ႈတႄႉ။ ပေႃးဢမ်ႇလႆႈၵိၼ်တြႃး ၸဝ်ႈသြႃႇႁဝ်းၼၼ်ႉ ႁဝ်းယင်းႁူႉ။ ႁေႃးပၼ်ၵူၼ်းလွႆ ၸိူင်ႉၼၼ်ယဝ်ႉလႄႈ ၵူၼ်းလွႆၵေႃႈ ၶဝ်ဝႃႈ ၸႃႉယဝ်ႉ သႃႇထု ဢၼုမေႃးတၼႃႇၼေႃႈ။ တၵႃႇယိင်းၸၢႆးႁဝ်းၶဝ် တၵႃႇပေႃႈႁဝ်းၶဝ် ၵူႈၵေႃႉၵူႈၵူၼ်း မုၵ်ႉၸုမ်းၸၢတ်ႈ သႅင် မၢႆၼိုင်ႈ ယိူင်းပၢင်လူင် ၼင်ႇႁိုဝ်ပေႃးႁူင်ပေႃးႁၢင်ႈ ၵႂႃႇဝၼ်းတႃပၢႆးလိုၼ်းလႄႈ ဢဝ်ၼႆႉ ၵႂႃႇဝၼ်းတႃမိူဝ်းၼႃႈ ပေႃးလႆႈယၢဝ်းယိုၼ်းၶိုၼ်ႈယႂ်ႇမႂ်ႇသုင် ၵႂႃႇဝၼ်းတႃပၢႆးၼႃႈ။ ပႃႇႁိုဝ်ၵႃႈၵၢမ်းလီ ၽီဢၼ်ၽီမဵတ်ႉတႃႇ ၵူၼ်းဢၼ်ၵူၼ်းႁၵ်ႉ မဵတ်ႉတႃႇ တုၵ်ႉၶၶျၢမ်းသႃႇသေလႄႈ ပၢင်ပွႆးတြႃး ႁဝ်းၶႃႈ တၵႃႇဢုပ်ႇဢူဝ်းၵၼ်ၵေႃႈဝႃႈ ပၢင်မဵတ်ႉတႃႇတြႃးၵေႃႈဝႃႈသေလႄႈ သုတ်းယွတ်ႈႁွတ်ႈပၢႆ ထိုင်တီႈဢၼ်သုၶၶျၢမ်းသႃႇ မင်ႇၵလႃႇၵတ်းယဵၼ် ႁႂ်ႈဢၼ်ၶႂ်ႈပဵၼ် ႁႂ်ႈလႆႈပဵၼ်၊ ဢၼ်ၶႂ်ႈဢွင်ႇ ႁႂ်ႈလႆႈဢွင်ႇ၊ ဢၼ်ၶႂ်ႈၸႃႉ ႁႂ်ႈလႆႈၸႃႉ၊ ဢၼ်ၶႂ်ႈပျေႉၸုင်ႇ ႁႂ်ႈပျေႉၸုင်ႇ ႁႂ်ႈၽႂ်မၼ်း ၵႂႃႇဝၼ်းတႃမိူဝ်းၼႃႈ သၵ်းၵမ်းလူၺ်ႈတႃႉ။